ၼေႃႈ။ ဢေႃႈၶႃႈ ၵဵဝ်ႇၵပ်းလွင်ႈတီႈမႃးတွင်ႈတၵ်ႉပီႈၼွင်ႉၶႃႈ ဝၼ်းမိူဝ်ႈၼႆႉၵေႃႈ လွင်ႈၶၢဝ်ႇငၢဝ်းၼႂ်းပိုၼ်ႉတီႈမိူင်းတႆးပွတ်းၸၢၼ်းႁဝ်းၶႃႈ ပွတ်းတွၼ်ႈတၢင်းၵျွၵ်ႉၵူႇ ဢၢင်ႇတေႃး လႄႈတင်း လွႆသီႇလုၵ်ႈ တင်းၵေႃးမူး ႁႃႈသိဝ်ၼႆႉၶႃႈၼေႃႈ။ တၢင်းပွတ်းတွၼ်ႈတၢင်းမိူင်းတႆးပွတ်းၸၢၼ်းႁဝ်းၶႃႈ တၢင်းတူၵ်းတူၼ်ႈတီးၼၼ်ႉၶႃႈၼႃႇ တၢင်းတူၵ်းတၢင်းႁွင်ႇတူၼ်ႈတီးၼၼ်ႉၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉၵေႃႈ တေတၢင်ႇၶၢဝ်ႇတၢင်ႇသင်ၵေႃႈ လႆႈဝူၼ်ႉၼမ်ၸႃႉ ပီႈၼွင်ႉၵူၼ်းမိူင်းတႆးႁဝ်း ၵူၼ်းၸိူဝ်ႉငိုၼ်းၶိူဝ်းတႆးႁဝ်းၶႃႈ။ ၵွပ်ႈသင်ၼႆ တေတၢင်ႇၶၢဝ်ႇမိူဝ်ႈလႂ်ၵေႃႈ ပေႃးတေတၢင်ႇၼႆ လွင်ႈသိုၵ်းတႆးႁဝ်းၶႃႈၵေႃႈ ဝၼ်းလႂ်ဝၼ်းလႂ်ၵေႃႈ မီးလႆႈၶၢဝ်ႇ သိုၵ်းတႆးႁဝ်းၶႃႈ ပိုတ်ႇတိုၵ်းယိုဝ်းၵၼ်ၶိုၼ်း ႁိမ်ၼႃႈတီႈၵၼ် သိမ်းၼႃႈတီႈၵၼ် ယဝ်ႉၵေႃႈ ၶဵင်ႈၶႅင်တေႃႇၵၼ် ႁဵတ်းၼႆ တင်းပီတင်းလိူၼ် တင်းဝၼ်းတင်းဝၼ်းၶႃႈၼေႃႈ။ လီဢၢႆၸႃႉ လီဢၢႆၸိူင်ႉႁိုဝ်လႃႇၼႆ လီဢၢႆပီႈၼွင်ႉယၢၵ်ႈၶႅင်ႇၶဝ် လီဢၢႆပီႈၼွင်ႉၶၢင်ၶဝ် လီဢၢႆပီႈၼွင်ႉယၢင်းၶဝ် လီဢၢႆပီႈၼွင်ႉၸိူဝ်းပိူၼ်ႈတိုၵ်းဢဝ်ဝၢၼ်ႈဢဝ်မိူင်းၶဝ်ၼေႃႈ ပိူၼ်ႈလႆႈသိမ်းတပ်ႉမၢၼ်ႈတီႈၼၼ်ႈတီႈၼႆႈဝႃႈ သိမ်းလႆႈဝဵင်းၼၼ်ႉဝဵင်းၼႆႉ ၼႂ်းမိူင်းပိူၼ်ႈၼေႃႈ။ မိူၼ်ၼင်ႇတၢင်းၶျၢင်းၼႆႉၵေႃႈ တိုၵ်းလႆႈသိမ်းလႆႈဝဵင်းၼၼ်ႉဝဵင်းၼႆႉ တွၼ်ႈတႃႇမိူင်းယၢင်းၶဝ် တွၼ်ႈတႃႇတၢင်းမိူင်းတႆးပွတ်းႁူဝ်ၵဵဝ်ႇၼႆႉၵေႃႈ ၶၢင်ၼႆႉၵေႃႈ တိုၵ်းသိမ်းလႆႈတပ်ႉမၢၼ်ႈတီႈၼၼ်ႈတီႈၼႆႈ ၼႂ်းၼႃႈတီႈၶွင်ၶဝ်။ ပေႃးဝႃႈမႃးတူၺ်းသိုၵ်းတႆးၶႃႈ သွင်မူႇသွင်ၸုမ်းၼႆႉ ၽႂ်ၵေႃႈ ဢၢင်ႈတွၼ်ႈတႃႇၸိူဝ်ႉၸၢတ်ႈတႃႇၸိူဝ်ႉၶိူဝ်းၽႂ်မၼ်း။ ၵူၺ်းၵႃႈ လႆႈယိၼ်းၶၢဝ်ႇမႃး ၵႄႈၵၢင်သိုၵ်းတႆး သဵင်ၵွင်ႈတႅၵ်ႇမႃးလႄႈၵေႃႈ မီးတႄႉႁဝ်းပီႈၼွင်ႉ မၢင်ၵၼ် ႁႅမ်ၵၼ် ႁဵတ်းၼႆတိၵ်းတိၵ်း ၼႆၶႃႈၼႃႇ။ လွင်ႈၼႆႉၼႆႉၼႆႉ ယိၼ်းလီဢၢႆလႄႈ ယိၼ်းမွင်ၸႂ်ၸွမ်းတႄႉတႄႉ ၸိုဝ်ႈသဵင်တႆး ၸိူဝ်ႉငိုၼ်းၶိူဝ်းတႆးႁဝ်း ဝၼ်းမိူဝ်ႈၼႆႉၶႃႈၼႃႇ။ လီဢၢႆပိူၼ်ႈတႄႉတႄႉၶႃႈ ပီႈၼွင်ႉၶဝ် ဝူၼ်ႉတူၺ်းၶႃႈလူး။ ပေႃးတၢင်ႇၶၢဝ်ႇမႃးၼႆၵေႃႈ ၵုမ်ႇလႆႈလၢတ်ႈတႄႉ လွင်ႈတႆးၶႃႈ ၽိတ်းမေႃးၵၼ် ယဝ်ႉၵေႃႈ ႁိမ်ၼႃႈတီႈၵၼ်။ မိူဝ်ႈဝႃးၼႆႉၼႆၸိုင် ၸုမ်းၶူဝ်းလၢႆးၶဝ် ဢဝ်ဢဵၼ်ႁႅင်းတင်းၼမ်တင်းလၢႆသေ ၶဝ်ႈၵႂႃႇလူဝ်ႇတိုၵ်း တပ်ႉပၢင်သဝ်း တပ်ႉသိုၵ်းၸိုင်ႈတႆး SSA ၶႃႈ တင်း လွႆသီႇလုၵ်ႈလႄႈသင် တင်းၵေႃးမူး ႁႃႈသိဝ်လႄႈသင် တၢင်းတူၵ်းတူၼ်ႈတီး ၸဵင်ႇႁွင်ႇၶႃႈၼေႃႈ။ တၢင်းတူၵ်းႁႂ်ႈၸဵင်ႇႁွင်ႇၼၼ်ႉၶႃႈၼေႃႈ။ ၵႂႃႇတၢင်းတွင်ႇၼီႈ တွင်ႇၼီႈၵေႃႈ တၢင်းတႆးႁွင်ႉဝႃႈ လွႆလႅင်ၼၼ်ႉၼေႃႈ။ သဵၼ်ႈတၢင်းဢေးတယႃႇ ၶိုၼ်ႈမႃးတၢင်းဢၢင်ႇတေႃးၼႆႉၶႃႈၼေႃႈ။ ဢၼ်ၼႆႉၵေႃႈ လႆႈပိုတ်ႇတိုၵ်းၵၼ်တင်းဝၼ်း မိူဝ်ႈဝႃးၼႆႉ ၸုမ်းၶူဝ်းလၢႆးၵေႃႈ ပိုတ်ႇပၢင်တိုၵ်း ႁၢင်ႈၼႃႈသိုၵ်းသႂ်ႇ တပ်ႉသိုၵ်းၸိုင်ႈတႆး SSA ၶႃႈ တၢင်းပွတ်းတွၼ်ႈၼၼ်ႉ။ တင်ႈတႄႇဝၼ်းထီႉ 23 မႃးၼႆႉၼႆႉ မိူဝ်ႈဝႃးၼႆႉ ႁၢဝ်ႈႁႅင်းလိူဝ်သေၵူႈဝၼ်းၶႃႈ။ မိူဝ်ႈဝႃးၼႆႉ ယိုဝ်းတင်းဝၼ်းၼႆႉၶႃႈၼေႃႈ။ ဢဝ်ႁႅင်းသိုၵ်းႁူဝ်သိပ်း မၼ်းတႄႇသုတ်းမၼ်း 50 ၶိုၼ်ႈၼိူဝ်ၼႆႉၶႃႈၼေႃႈ။ ၶဝ်ႈၵႂႃႇပိုတ်ႇပၢင်တိုၵ်းၸူး တပ်ႉသိုၵ်းၸိုင်ႈတႆး SSA ၶႃႈ တီႈၼၼ်ႈၼႆႉၶႃႈၼႃႇ။ လွင်ႈၼႆႉၼႆႉၼႆၸိုင် ဢမ်ႇထုၵ်ႇလီပဵၼ် ဢမ်ႇထုၵ်ႇလီမီး ၵွပ်ႈပိူဝ်ႈၸိူင်ႉႁိုဝ်ၼႆၸိုင် ၼႂ်းၼႃႈတီႈၼၼ်ႉ မၼ်းဢမ်ႇၸႂ်ႈၼႃႈတီႈၶူဝ်းလၢႆး ၼေႃႈ၊ မၼ်းဢမ်ႇၸႂ်ႈၼႃႈတီႈၶူဝ်းလၢႆး တၢင်းပွတ်းတွၼ်ႈၼၼ်ႉ။ ယဝ်ႉၵေႃႈ ဝႃႈတၢင်းသိုဝ်ႈမၼ်းၼႆ ၶူဝ်းလၢႆးၵေႃႈ ဢမ်ႇၵိုင်ႇလႆႈႁဵတ်းၸိူင်ႉၼၼ်ၼၼ်ႉ။ ယၢမ်းၽွင်းငဝ်းလၢႆးဝၢၼ်ႈမိူင်း ပဵၼ်ၸိူင်ႉၼႆ တႅၼ်းတီႈၸုမ်းၶူဝ်းလၢႆး လူဝ်ႇလႆႈပွင်ႇၸႂ်ပၼ် လူဝ်ႇလႆႈပွင်ႇၸႂ်ပၼ်ဝႃႈ ယၢမ်းၽွင်းၸိူင်ႉၼင်ႇၼႆၼႆႉ တႆးႁဝ်းၶႃႈ လူဝ်ႇလႆႈႁဵတ်းသင်၊ ႁဝ်းလူဝ်ႇလႆႈမီးယိူင်းဢၢၼ်းၸိူင်ႉႁိုဝ်၊ ႁဝ်းလူဝ်ႇလႆႈႁၢင်ႈႁႅၼ်းသင် ၸႂ်ႈၶႃႈ။ ဢမ်ႇၸႂ်ႈဝၼ်းလႂ်ဝၼ်းလႂ်ၵေႃႈ ၵုမ်ႇမႃးဢဝ်ႁႅင်းႁႄ မႃးတိုၵ်းမႃးယိုဝ်း မႃးၽိုတ်ႉမႃးၸိမ် ႁိမ်ၼႃႈတီႈႁဝ်း ပီႈၼွင်ႉၼင်ႇၵၼ်ၼၼ်ႉၼႆႉ မၼ်းပၼ်ၼေႃႈ ပၼ်လီသင်သေဢိတ်းၶႃႈ။ လွင်ႈၼႆႉၶႂ်ႈလၢတ်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း ၼႃႇ။ တၢင်းပွတ်းတွၼ်ႈၼၼ်ႉၼၼ်ႉၼႆႉ ၶူဝ်းလၢႆးဢမ်ႇႁဵတ်းသင်သေပွၵ်ႈ မိူဝ်ႈတင်းတပ်ႉသိုၵ်းၸိုင်ႈတႆး SSA ၶႃႈ ပႆႇလူင်းၵႂႃႇႁွတ်ႈၽႅဝ်ထိုင်တၢင်းပွတ်းတွၼ်ႈၼၼ်ႉၵေႃႈ ၶူဝ်းလၢႆးဢၼ်မၼ်းဢမ်ႇတွၼ်ႉႁဵတ်းသင် လိူဝ်သေပွႆႇၵူၼ်းၵဵပ်းၶွၼ်ႇၼႆႉ ပေႃးၵဵပ်းၶွၼ်ႇၼိူဝ်သၢႆသဵၼ်ႈတၢင်းတူၼ်ႈတီးလႄႈတင်း မၼ်းတလေးၵၼ်ၼၼ်ႉၵူၺ်း။ ဢမ်ႇမီးလွင်ႈႁၢင်ႈႁႅၼ်းဢဵၼ်ႁႅင်းသိုၵ်းသင်၊ ဢမ်ႇမီးလွင်ႈႁၢင်ႈႁႅၼ်းၼႃႈသိုၵ်းသင်၊ ဢမ်ႇမီးလွင်ႈႁၢင်ႈႁႅၼ်းၵဵပ်းသိုၵ်း ၽွမ်ႁႅင်းသိုၵ်း ပူၵ်းပွင်ၼႂ်းၼႃႈတီႈသင်သေမဵဝ်းၼႆၶႃႈၼေႃႈ။ ၽိူဝ်ႇထိုင်တၢင်းတပ်ႉသိုၵ်းတႆး SSA ၵေႃႈ ႁွတ်ႈၽႅဝ်လူင်းမႃး တၢင်းပွတ်းတွၼ်ႈတၢင်းၼႆႉယဝ်ႉ ၸုမ်းၶူဝ်းလၢႆးၵေႃႈ ထၢင်ႇႁၢင်ႈ ဢဝ်ၶေႃႈဢၢင်ႈၼႆႉသေ ဢဝ်ႁႅင်းသိုၵ်းသူင်ႇၶဝ်ႈတီႈၼၼ်ႈ တွၼ်ႈတႃႇတေၶဝ်ႈၵႂႃႇၵႅတ်ႇၶႄ ႁႄႉၼႃႈပၼ်တိူင်းသိုၵ်းမၢၼ်ႈ တီႈပႃႉထူးၼႆႉသေၵေႃႈ ဢိင်ဢဝ်လွင်ႈတီႈဝႃႈ SSA ပူၼ်ႉမႃးတၢင်းၸၢၼ်း ႁဵတ်းၼႆလႆႈတိၵ်းသေ တီႈတႄႉမၼ်း တီႈၶူဝ်းလၢႆးႁဵတ်းၼႆႉၼႆႉ ဢဝ်ႁူမ်ႇလူမ်ႈၵႅတ်ႇၶႄပၼ်တိူင်းသိုၵ်းမၢၼ်ႈ တီႈတၢင်းပႃႉထူးၵူၺ်းၼႆႉ ဢၼ်ၼႆႉႁႂ်ႈပီႈၼွင်ႉၵူၼ်းမိူင်းတႆးၶႃႈပွင်ႇၸႂ်။ ႁၵ်ႉၸိူဝ်ႉၸၢတ်ႈၼႆႉ ပႆႇႁၵ်ႉၸပ်းၽၢၵ်ႇၼႃႇ၊ ႁၵ်ႉဝၢၼ်ႈမိူင်းၼႆႉ ယႃႇပေႁၵ်ႉဢဝ်ၼႂ်းၵိူင်းတူဝ်ၸဝ်ႈၵဝ်ႇၵူၺ်း၊ ႁႂ်ႈဝူၼ်ႉၵိူင်းပိူၼ်ႈၵိူင်းႁဝ်း၊ ၵိူင်းပိူၼ်ႈယိူင်းဢၢၼ်းတႃႇသင်ၸိူဝ်ႉၸၢတ်ႈ၊ ၵိူင်းႁဝ်းယိူင်းဢၢၼ်းသင်တႃႇၸိူဝ်ႉၶိူဝ်းၼႆ ႁဝ်းလူဝ်ႇလႆႈလဵပ်ႈႁဵၼ်းၵိူင်းတင်းသွင်ပႃႈသွင်ၽၢႆႇ ပီႈၼွင်ႉၵူၼ်းမိူင်းတႆးဝၼ်းမိူဝ်ႈၼႆႉၼႃႇ။ မိူဝ်ႈဝႃးၼႆႉ လႆႈဝႃႈပဵၼ်ပၢင်တိုၵ်းယႂ်ႇလူင်ၼႂ်းၵႄႈၵၢင်သိုၵ်းတႆးၶႃႈ သွင်မူႇသွင်ၸုမ်းထႅင်ႈယဝ်ႉ။ ၵူႈဝၼ်းတႄႉၵေႃႈ တေပဵၼ်ၽၢႆႇတၢင်းၸုမ်းၶူဝ်းလၢႆးၶဝ် မႃးၵၢၼ်းယိုဝ်း မႃးမူၵ်းယိုဝ်း မႃးသွတ်ႇမၢၵ်ႇ ဢဝ်တရူၼ်းမႃးပွႆႇမၢၵ်ႇသႂ်ႇၵူၺ်းၼႆၶႃႈၼေႃႈ။ ၵူၺ်းၵႃႈ မိူဝ်ႈဝႃးၼႆႉ ၶဝ်ႁၢင်ႈၼႃႈသိုၵ်းသေ ပိုတ်ႇၼႃႈသိုၵ်းၸူးတပ်ႉသိုၵ်းၸိုင်ႈတႆးႁဝ်းၵမ်းသိုဝ်ႈယဝ်ႉၼႆၶႃႈၼေႃႈ။ ၼႆၶႃႈ ပီႈၼွင်ႉၵူၼ်းမိူင်းတႆး တင်ႈတႄႇဝၼ်းထီႉ 23 မႃး တင်ႈတႄႇမိူဝ်ႈယိၼ်းၶၢဝ်ႇငၢဝ်းလိုဝ်းလင်မႃး ၵႄႈၵၢင်သိုၵ်းတႆးႁဝ်း SSA တင်းၵႄႈၵၢင်သိုၵ်းလွႆၶဝ် မီးလွင်ႈၶဵင်ႈၶႅင်ၵၢၼ်သိုၵ်းတေႃႇၵၼ်တင်း မိူင်းၵုတ်ႈမိူင်းမိတ်ႈ တင်ႈတႄႇၼၼ်ႉမႃးၵေႃႈ ၸုမ်းၶူဝ်းလၢႆးၵေႃႈ ပိုတ်ႇပၢင်တိုၵ်းၸူးတပ်ႉသိုၵ်းၸိုင်ႈတႆးႁဝ်းၶႃႈ ၵူႈဝၼ်းၵူႈဝၼ်း တေႃႇထိုင်မႃးမိူဝ်ႈဝႃး ၼႂ်းၼႆႉတႄႉ ၶဝ်ပႆႇလႆႈႁပ်ႉႁူႉၸွမ်းသင် ၼႂ်းၼႆႉတႄႉၵေႃႈ ၶၢဝ်ႇငၢဝ်းပဵၼ်ၸိူင်ႉႁိုဝ် ႁူႉၶႃႈ ၼႂ်းပိုၼ်ႉတီႈတႄႉၼႃႇ။ ႁဝ်းတေႁဵတ်းၸိူင်ႉႁိုဝ်လီ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼႃႇ။ ပေႃးႁဝ်းဝႃႈ သူႁၵ်ႉမိူင်းတႆးတႄႉတႄႉၼႆ သူတေပၼ်ႁႅင်းႁႂ်ႈၶူဝ်းလၢႆးၼႆႉ မႃးၵဝ်းၵၼ် ႁဵတ်းၼႆတိၵ်းၼႆၸိုင် တၢင်းၽၢႆႇၶူဝ်းလၢႆးၵေႃႈ မၼ်းဢမ်ႇၸၢင်ႈႁဵတ်းသင်၊ တၢင်းၽၢႆႇတပ်ႉသိုၵ်းၸိုင်ႈတႆး SSA ၶႃႈၵေႃႈ တေဢမ်ႇၸၢင်ႈႁဵတ်းသင်။ ၵွပ်ႈသင်ၼႆ ၵၢၼ်ႁဝ်းၶႃႈ ပီႈၼွင်ႉ ၼမ်မႃးၼမ်ၼမ် ႁဝ်းၶႃႈသမ်ႉဢမ်ႇႁဵတ်း၊ ႁဝ်းၶႃႈၵုမ်ႇမႃးဢဝ်ၵၢၼ်ပိူၼ်ႈ တေႁဵတ်းပၼ်ပိူၼ်ႈၼႆၼႆႉ ၽွၼ်းလီမၼ်း ၼမ်ႉမျၢတ်ႈၼမ်ႉတွၼ်းမၼ်းၼႆႉ တူၵ်းၵႂႃႇတီႈပိူၼ်ႈၵူၺ်းၶႃႈ ပီႈၼွင်ႉၵူၼ်းမိူင်းတႆးၶႃႈၼႃႇ။ ဢၼ်ၼႆႉ ႁႂ်ႈပီႈၼွင်ႉၵူၼ်းမိူင်းတႆးၶႃႈ ၸွႆႈၵၼ်ဝူၼ်ႉ ၸွႆႈၵၼ်ထတ်းထွင်ဢိတ်းၼိုင်ႈၶႃႈၼေႃႈ။ လွင်ႈလႆႈႁဵတ်းလႆႈသၢင်ႈ ၶွင်ၸဝ်ႈယွတ်ႈသိုၵ်းၼႆႉၼႆႉ မၼ်းၸႂ်ႈယဝ်ႉ ပီႈၼွင်ႉၵူၼ်းမိူင်းတႆးၶႃႈ။ ဝႃႈတၢင်းသိုဝ်ႈမၼ်းၼႆႉ ပီႈၼွင်ႉႁဝ်းၶႃႈၵေႃႈ မေႃဢၢၼ်ႇလိၵ်ႈဢၢၼ်ႇလၢႆးၵၼ် ၶွင်မၼ်း။ သူၸဝ်ႈၵေႃႈ ဢၢၼ်ႇတူၺ်းၼႂ်းၶေႃႈတူၵ်းလူင်း NCA ၼၼ်ႉၼႆႉ ၸဝ်ႈယွတ်ႈသိုၵ်းတူၵ်းလူင်းတင်းမၼ်းၼၼ်ႉ ၼႂ်းၶေႃႈတူၵ်းလူင်းလႄႈ ပိူင်ၶွင် NCA ၼၼ်ႉ တေလႆႈႁဵတ်းသင်လၢႆလၢႆၼၼ်ႉ သူၵေႃႈလဵပ်ႈႁဵၼ်းတူၺ်းလႄႈ ဢၢၼ်ႇတူၺ်း။ သူတေႁူႉၵူၺ်းဝႃႈ ၸဝ်ႈယွတ်ႈသိုၵ်းၼၼ်ႉ မၼ်းႁဵတ်းတႃႇၸိူဝ်ႉၸၢတ်ႈတႄႉႁႃႉ၊ မၼ်းတူၵ်းလွၵ်းမၼ်ႈ ၵဵဝ်ႇၵပ်းလွင်ႈ NCA သေ ဢမ်ႇၸၢင်ႈထွၼ်တူဝ်ဢွၵ်ႇၶိုၼ်းလႆႈယဝ်ႉႁႃႉ။ ဢၼ်တီႈၶဝ်တႆးဝၢၼ်ႈမိူင်းၼႆႉ ၶေႃယၢမ်ႈလႆႈထတ်းသၢင်သေ သၢင်ႈလၢင်းပၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးၶႃႈ မႃးတႃႇသေႇ ၵဵဝ်ႇၵပ်းလွင်ႈဝႃႈ ၸဝ်ႈယွတ်ႈသိုၵ်းၼႆႉ မၼ်းလႆႈလူင်းလၢႆးမိုဝ်းၵႂႃႇၼႂ်း NCA ၼႆႉ တူၵ်းလွၵ်းၽႅၼ်ၵၢၼ်မၼ်းၵႂႃႇယဝ်ႉ။ ၵွပ်ႈပိူဝ်ႈဝႃႈ ၼႂ်းၶေႃႈတူၵ်းလူင်း NCA ၼၼ်ႉ မၼ်းတေမီးဝႆႉ DDR SSR ၼၼ်ႉၼႆႉ ၵႂၢမ်းမၢႆမၼ်းပွင်ႇဝႃႈၸိူင်ႉႁိုဝ်ၼႆ တႆးဝၢၼ်ႈမိူင်းၼႆႉ ၶေႃၵေႃႈယၢမ်ႈလၢတ်ႈၼႄတႃႇသေႇ။ ၵမ်းလိုၼ်းသုတ်းမႃး ၸုမ်းၸဝ်ႈယွတ်ႈသိုၵ်းၼၼ်ႉ လႆႈယွမ်းႁပ်ႉ ပၵ်းပိူင်ၼႂ်း NCA ၶေႃႈတူၵ်းလူင်း NCA သေ တေလႆႈယဵၼ်းပဵၼ် ၸုမ်းသိုၵ်းတီႈ BGF ၼေႃႈ၊ ဢမ်ႇၸႂ်ႈ PDF ၼႃႇ၊ BGF ၼေႃႈ၊ ပဵၼ်တပ်ႉသိုၵ်းၵႅတ်ႇၶႄ ၼႃႈလိၼ် ၸွမ်းမၢၼ်ႈၵၼ်ၼၼ်ႉၵူၺ်းၼေႃႈ။ ၶေႃႈတူၵ်းလူင်းၼၼ်ႉၵေႃႈ ၵမ်းလိုၼ်းသုတ်းမႃး တေလႆႈလေႃးလႄးၵၼ်တင်းသိုၵ်းမၢၼ်ႈသေ ယူႇသၢင်ႈထၢင်ႇသဝ်း တပ်ႉသိုၵ်း သိုၵ်းတႆး ၸုမ်းၶူဝ်းလၢႆးမီးၵၼ်လႄႈၵေႃႈ တင်းမၢၼ်ႈတိုၼ်းလႆႈ ၽႃၵၼ်ၽိူဝ်းၵၼ်ၼႆႉ ယူႇၸွမ်းၵၼ်ၼႆႉ။ ဢၼ်ၼႆႉ ၶေႃႈတူၵ်းလူင်း NCA မီးဝႆႉၸိူင်ႉၼၼ်။ ဝၢႆးသေၼၼ်ႉၵေႃႈ ႁဝ်းၶႃႈလႆႈႁၼ် ၶေႃႈၸႅင်ႈလႅင်းလႄႈ ၶေႃႈပဵၼ်တႄႉမၼ်း ဢၼ်လႂ်လၢၼ်ႇသင် ဝၢႆးသေလူင်းလၢႆးမိုဝ်း NCA ၵေႃႈ ၸဝ်ႈသိုၵ်းၽိတ်ႈမွၵ်ႇ သိုၵ်းမၢၼ်ႈၶိုၼ်ႈမႃးတီႈလွႆတႆးလႅင်းသေ မႃးပၼ်သၽေႃးတြႃး ၶေႃႈပူင်ဢေႃးဝႃႇတ ဢၼ်တီႈလၢတ်ႈဝႃႈ ပေႃးဝႃႈၶႂ်ႈဢုပ်ႇလွင်ႈငမ်းယဵၼ် ၶႂ်ႈၵတ်းယဵၼ်ၵေႃႈ ႁႂ်ႈဢဝ်ၵွင်ႈၵၢင်ႇၼၼ်ႉ ၶျႃႉဝႆႉသေ ဢုပ်ႇၵၼ်ၼႆ။ ဢၼ်ၼႆႉၵေႃႈ မိူဝ်ႈပၢၼ်ဢွင်ႇသၢၼ်းသုၵျီႇၵေႃႈ သိုၵ်းမၢၼ်ႈၵေႃႈဝႃႈၸိူင်ႉၼႆ၊ ပၢၼ်တဵင်းၸဵင်ႇၵေႃႈ သိုၵ်းမၢၼ်ႈဝႃႈၸိူင်ႉၼႆ၊ ပၢၼ်မိၼ်းဢွင်ႇလၢႆႇၵေႃႈ သိုၵ်းမၢၼ်ႈၵေႃႈဝႃႈၸိူင်ႉၼႆ။ ဢၼ်ၼႆႉ ပီႈၼွင်ႉၵူၼ်းမိူင်းတႆးၶႃႈ ဢမ်ႇႁူႉဢမ်ႇႁၼ်တႄႉၶႃႈ၊ ဢမ်ႇၼၼ်ၵေႃႈ ပီႈၼွင်ႉၵူၼ်းမိူင်းတႆးၶႃႈၼၼ်ႉ ဢမ်ႇလဵပ်ႈႁဵၼ်းသင်သေ လပ်းႁူလပ်းတႃသေ ပၼ်ႁႅင်းၸဝ်ႈသိုၵ်းၵူၺ်းႁႃႉ။ ၼႆႉႁဝ်းၶႃႈလႆႈဝူၼ်ႉၶႃႈၼႃႈ။ ယႃႇပေလပ်းႁူလပ်းတႃသေ ပၼ်ႁႅင်းၶႃႈ။ ႁၵ်ႉၼႆႉ ႁၵ်ႉလႄႈ ဢမ်ႇပဵၼ်သင်။ ၵူၺ်းၵႃႈ ပေႁၵ်ႉၸပ်းၽၢၵ်ႇ ပေႁၵ်ႉတႃမွတ်ႇတႃလပ်း ပေႁၵ်ႉပေလွၵ်ႇပႅတ်ႈလၢႆၶႃႈ။ ပေႃးႁၵ်ႉလႄႈ ႁၵ်ႉၸိူဝ်ႉၸၢတ်ႈၼႆႉၼႃႈ ႁႂ်ႈဢဝ်တၢင်းႁူႉသေႁၵ်ႉၶႃႈ။ ၵၢၼ်ၸိူဝ်ႉၸၢတ်ႈၼႆႉၼႃႈ ပေႃးၶႃႈမီးတၢင်းႁူႉသေႁၵ်ႉၼၼ်ႉၼႆႉ မၼ်းၸၢင်ႈပၼ်ၽွၼ်းၸႃႉတေႃႇၸိူဝ်ႉၸၢတ်ႈႁဝ်းၶိုၼ်း ၸိူဝ်ႉၶိူဝ်းဝၢၼ်ႈမိူင်းႁဝ်းၶိုၼ်း။ ႁၵ်ႉလွင်ႈသုၼ်ႇတူဝ်ၼႆႉၼႆႉ မၼ်းယိင်ႈယႂ်ႇပဵင်းတၢၼ်ႇ ႁၵ်ႉၸိူဝ်ႉၸၢတ်ႈၶႃႈၼႃႈ။ ၵွပ်ႈပိူဝ်ႈႁဝ်းယိူင်းဢၢၼ်းတႃႇၸိူဝ်ႉၸၢတ်ႈၶႃႈၼႃႈ ၸႂ်ႈၶႃႈ ပီႈၼွင်ႉၵူၼ်းမိူင်းတႆးၶႃႈၼႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ လၢႆးႁဵတ်းလၢႆးသၢင်ႈၶွင်ၸုမ်းၸဝ်ႈသိုၵ်းၶဝ်ၼၼ်ႉၼႆႉ ဢမ်ႇၸႂ်ႈဝႃႈယိူင်းဢၢၼ်းလီတွၼ်ႈတႃႇတႆးၼႃႈ။ ဝၼ်းလႂ် ၵုမ်ႇလႆႈယိၼ်းဝႃႈ ႁဝ်းဢၢၼ်းဢဝ်ၶိုၼ်းၼႃႈတီႈမၢႆ 6 မၢႆ 7 ႁဝ်းၶိုၼ်းတိၵ်းတိၵ်းႁဵတ်းၼႆ။ ၼႃႈတီႈမၢႆ 6 ၶွင်ၸဝ်ႈသိုၵ်းၶဝ်သမ်ႉ တင်ႈတႄႇပၢင်ၽူၼ်းၼေႃႈ တင်ႈတႄႇသဵၼ်ႈတၢင်းၵႃးမိူင်းၼွင် လူင်းၵႂႃႇမိူဝ်းတၢင်းလၢႆးၶႃႈ တၢင်းဢွၵ်ႇသဵၼ်ႈတၢင်းၵႃးၼႆႉ ပဵၼ်ၼႃႈတီႈမၢႆ 6 ၶွင်ၶဝ်။ ပေႃးၼႃႈတီႈမၢႆ 7 သမ်ႉၼႆႉ တင်ႈတႄႇဝၢၼ်ႈၵိူတ်ႇမိူင်းၼွၼ်းၸဝ်ႈသိုၵ်း တီႈဝႃႈၼမ်ႉႁႆႈပၢင်တွင်းၼၼ်ႉ ပၢင်ႁႆႈၼမ်ႉတွင်းၼၼ်ႉ ၶိုၼ်ႈမိူဝ်းၵႂႃႇတၢင်းလွႆႁူၼ်း တေႃႇပေႃးႁွတ်ႈထိုင်ၵႂႃႇတၢင်းမိူင်းၼိမ် ႁၢမ်းငၢႆး ၸိူဝ်းၼၼ်ႉပဵၼ်ၼႃႈတီႈမၢႆ 7 ၶွင်ၸုမ်းၸဝ်ႈသိုၵ်းၶဝ်။ ၶဝ်ၶတ်းၸႂ်ၶိုၼ်း ၶႂ်ႈလႆႈၶိုၼ်းတီႈၼႆႈတိၵ်းတိၵ်းၶႃႈၼေႃႈ။ ယွၼ်ႉသင်လႄႈ တေမႃးႁိမ်တီႈၼႆႈၵူၺ်း၊ ပေႃးဝႃႈၶႂ်ႈလႆႈၶိုၼ်းၼႃႈတီႈၵဝ်ႇဝႄႈ ၵုမ်ႇလၢတ်ႈၼႃႈတီႈၵဝ်ႇၵၼ်တႄႉၼႆႉ တင်းတပ်ႉသိုၵ်းၸိုင်ႈတႆး SSA ဢၼ်မၼ်းၼၼ်ႉၼႆႉ ဢၢၼ်ႇတူၺ်းပိုၼ်းၵၼ်ၶၢင်ႈၽင်မၼ်းၶႃႈ။ ပိုၼ်းၶွင်တပ်ႉသိုၵ်းၸိုင်ႈတႆး SSA ၼႆႉၼႆႉ ၵေႃႇတင်ႈပဵၼ်မႃး လႅၼ်လိၼ်တႆးထႆး ၼေႃႈ ဢဝ်မႃးတၢင်းပဵင်းလူင် တၢင်းတႃႈတွၼ်း တၢင်းၼွင်ဢုၵ်ႉၼႆႉ ပဵၼ်သဵၼ်ႈတၢင်း တပ်ႉသိုၵ်းၸိုင်ႈတႆး SSA ႁဝ်းၶႃႈ။ ယဝ်ႉၵေႃႈ တၢင်းၶႃႈႁၢၼ် ႁူဝ်မိူင်း မိူင်းမႂ်ႇ ၸိူဝ်းၼႆႉ ပဵၼ်ၼႃႈတီႈၵဝ်ႇၶွင် တပ်ႉသိုၵ်းၸိုင်ႈတႆး SSA ႁဝ်းၶႃႈ ၵမ်းသိုဝ်ႈယဝ်ႉ။ ပေႃးလၢတ်ႈၶိုၼ်းၼႃႈတီႈၵဝ်ႇၼႆၸိုင် မိူင်းပၼ်ႇၼႆႉ ပႃးယူႇၶိုင်ႈၼိုင်ႈၼေႃႈ။ မိူင်းပၼ်ႇၶဝ် သၼ်လွႆၵုင်းမၢဝ်းၶဝ် ပၢင်တႃႈဝီႉၶဝ် ၸိူဝ်းၼႆႉ မွၵ်ႇမၢႆႇၼေႃႈ မွၵ်ႇမၢႆႇ လၢၼ်ႉၶိူဝ်း ဝၢၼ်ႈႁၢတ်ႇၼႃးၵူင်း ၸိူဝ်းၼႆႉ ပဵၼ်ၼႃႈတီႈၵဝ်ႇၶွင် SSA။ ပေႃးဝႃႈႁဝ်းၶႃႈလၢတ်ႈၼႃႈတီႈၵဝ်ႇတေႃႇၵၼ်တိၵ်းတိၵ်းၼႆၸိုင် ႁဝ်းႁႃးပီႈၼွင်ႉသမ်ႉ ၵုမ်ႇမႃးဝူၼ်ႉလွင်ႈၼႃႈတီႈၵဝ်ႇ ႁင်းၵၼ်တိၵ်းတိၵ်းၼႆ တေႁႂ်ႈၶိုၼ်ႈၵႂႃႇတၢင်းၼႃႈလႆႈၶႃႈလႃႇ။ ၸႂ်ႈၶႃႈ။ ဝၼ်းမိူဝ်ႈၼႆႉ သူၸဝ်ႈတူၺ်းၶႃႈလႄႈ တင်းတပ်ႉသိုၵ်းတႆး SSA ဢမ်ႇတွၼ်ႉၵႂႃႇတူၵ်းယွၼ်းၶိုၼ်းၼႃႈတီႈၵဝ်ႇၶဝ်ၸဝ်ႈသေပွၵ်ႈ။ ၼႃႈတီႈၵဝ်ႇၸုမ်းၸဵတ်းၵေႃႈ ပဵၼ်ၼႃႈတီႈၵဝ်ႇၶွင် SSA မိူၼ်ၵၼ်။ ၸုမ်းၸဵတ်းၵေႃႈ ပဵၼ်ပျီႇတူႉၸိတ်ႉ လုၵ်ႉတီႈ SSA သေ ပဵၼ်ၵႂႃႇပျီႇတူႉၸိတ်ႉၵူၺ်း ၵႃႈတီႈၸိူဝ်းၼႆႉ ၼႆၶႃႈၼေႃႈ။ ပေႃးဝႃႈလၢတ်ႈၼႃႈတီႈၵဝ်ႇၼႆၸိုင် တပ်ႉသိုၵ်းၸိုင်ႈတႆး SSA ၼႃႈတီႈၵဝ်ႇ ႁွတ်ႈၽႅဝ်ၵႂႃႇတၢင်းတႃႈတွၼ်း လႅၼ်လိၼ်တႆးထႆး ႁွတ်ႈၶွပ်ႇၽႅဝ်တၢင်းႁူဝ်မိူင်းၶဝ်ၸိူဝ်းၼႆႉ ၼႃႈတီႈၵဝ်ႇၶွင် SSA ယႃႇပေလပ်းႁူလပ်းတႃသေ ယုမ်ႇၸဝ်ႈယွတ်ႈသိုၵ်းတိၵ်းတိၵ်း။ ၸဝ်ႈယွတ်ႈသိုၵ်းဢၼ်ဝႃႈၼၼ်ႉ ပေႃးသူၸဝ်ႈလဵပ်ႈႁဵၼ်းတူၺ်းလီလီၸိုင် ပိုၼ်းၶွင်မၼ်းၸဝ်ႈ ပဵၼ်မႃးၸိူင်ႉႁိုဝ်ၼႆ သူၸဝ်ႈလူဝ်ႇလႆႈလဵပ်ႈႁဵၼ်း။ ႁၵ်ႉၵူၼ်းၼႆႉ ဢမ်ႇဝႃႈႁၵ်ႉဢီႈသင် လူဝ်ႇမီးတၢင်းႁူႉသေႁၵ်ႉၶႃႈ ပီႈၼွင်ႉၵူၼ်းမိူင်းတႆးၶႃႈၼႃႈ။ မိူၼ်ၼင်ႇ တီႈမႃးႁိမ်ၼႃႈတီႈၼၼ်ႉၼႃႇ ႁိမ်ၼႃႈတီႈၼၼ်ႉ တေႁိမ်ႁဵတ်းသင်ၶႃႈၼႃႇ ၶႃႈဢမ်ႇပွင်ႇၸႂ်။ ပေႃးတႃႇၼႂ်းၼႃႈတီႈ ဢၼ်တီႈၶိူဝ်းပိူၼ်ႈတိုၵ်းဢဝ် သိမ်းဢဝ်သမ်ႉ ဢမ်ႇၵႂႃႇႁိမ် ဢမ်ႇၵႂႃႇဢဝ်ၶိုၼ်း။ ပေႃးဝႃႈႁဝ်းၼင်ႇၵၼ်သမ်ႉ မႃးႁိမ်ၼႃႈတီႈ ဢၼ်ၼၼ်ႉ ၼႃႈတီႈၵဝ်ႇၵေႃႈ ၼႃႈတီႈၵဝ်ႇမႂ်း မၼ်းၼႆႉ ပွင်ႇလွင်ႈသင်ၶႃႈ ပီႈၼွင်ႉၵူၼ်းမိူင်းတႆးၶႃႈ ၼႃႈ။ ဢၼ်ၼႆႉ ပီႈၼွင်ႉၵူၼ်းမိူင်းတႆးၵေႃႈ ဢွၼ်ၵၼ်ဝူၼ်ႉတူၺ်းလီလီၼႃႈ။ ၵွပ်ႈပိူဝ်ႈ ၸုမ်းၶူဝ်းလၢႆးၼႆႉ ပဵၼ်ၸုမ်းတီႈငိုဝ်ႈငဝ်ႈ ပဵၼ်ၸုမ်းတီႈဢမ်ႇမီးပၢႆးပိင်ႇၺႃႇသင် ထုၵ်ႇၺႃးပိူၼ်ႈၸုင်ၸၼ် မိူၼ်မူမိူၼ်ၵႂၢႆး ပိူၼ်ႈၸႂ်ႉၶဝ်ႁဵတ်းၵၢၼ်ပၼ်ပိူၼ်ႈၵူၺ်း။ မိူဝ်ႈဝႃးၼႆႉၵေႃႈ မီးပႃးၶၢဝ်ႇဢၼ်တီႈဢမ်ႇလီဢမ်ႇလၵ်းသင်သေ ၼႂ်းၶၢဝ်ႇတၢင်းမိူင်းတႆးပွတ်းဢွၵ်ႇၶူင်းၼေႃႈ တၢင်းမိူင်းပူႇဝၢၼ်ႇ ၼႃႈတီႈၵုမ်းၵမ် ၸုမ်းၶူဝ်းလၢႆး ၸဝ်ႈၼႃႈတီႈၽူႈၵုမ်းထိင်း ၸိုဝ်ႈႁွင်ႉဝႃႈ ၸဝ်ႈၸမ်ႇၽႃႉ ၼႃႈတီႈမၢႆ 11 ဢၼ်ယူႇတၢင်းမိူင်းပူး ၸႄႈဝဵင်းမိူင်းပဵင်းၼၼ်ႉ လႆႈမီးၵၢၼ်ၵၢၼ်ႉၸၼ်လူလႆ ၼၢင်းယိင်း ဢသၢၵ်ႈ 44 ၵေႃႉၼိုင်ႈၼေႃႈ ၵၢၼ်ႉၸၼ်လူလႆသေ ယိုဝ်းတၢႆပႅတ်ႈ ဢၼ်မီးတီႈႁိမ်းတပ်ႉပၢင်သဝ်းၶွင်ၸုမ်းၶူဝ်းလၢႆး ယူႇသၢင်ႈထၢင်ႇသဝ်းဝႆႉ တီႈတၢင်းမိူင်းပူးဝၢၼ်ႇၼႆႉၼႆ။ ဢၼ်ၼႆႉၵေႃႈ ပီႈၼွင်ႉၵူၼ်းမိူင်းၼႂ်းပိုၼ်ႉတီႈ လႆႈမီးလွင်ႈလိူတ်ႇမႆႈၸိူင်ႉၼႆ။ တင်ႈတႄႇမိူဝ်ႈၸုမ်းၶူဝ်းလၢႆး မႃးယူႇသၢင်ႈထၢင်ႇသဝ်း တၢင်းမိူင်းပူးဝၢၼ်ႇၼႆႉ ႁဵတ်းႁႂ်ႈၸုမ်းပျီႇတူႉၸိတ်ႉလႃးႁူႇၶဝ် ပေႉၵိၼ်ၵူၼ်းမိူင်းတႆးၵေႃႈ ၶူဝ်းလၢႆးဢမ်ႇဢွၵ်ႇမႃးၵႅတ်ႇၶႄႁႄႉၵင်ႈပၼ်သင်သေမဵဝ်းၼႆၶႃႈၼေႃႈ။ ဝၼ်းမိူဝ်ႈၼႆႉ ပီႈၼွင်ႉတႆးတၢင်းပွတ်းတွၼ်ႈၼၼ်ႉၵေႃႈ ဢွၼ်ၵၼ်ပႆတင်းၼမ်တင်းလၢႆ တၢင်းဢွၵ်ႇၶူင်းၶႃႈၼႃႈ။ ယဝ်ႉၵေႃႈ ၵဵပ်းၶွၼ်ႇႁၢဝ်ႈႁႅင်း ယဝ်ႉၵေႃႈ ဢမ်ႇတူၺ်းထိုင်ပေႃႈမႄႈၵူၼ်းမိူင်းသင် ၵႂႃႇမႃးပၢႆၵေႃႈ ၵူၼ်းဝၢၼ်ႈၵူၼ်းမိူင်းၵေႃႈ ထုၵ်ႇၺႃးပျီႇတူႉၸိတ်ႉၶဝ် ၸႅတ်ႈထၢမ်ႁၢဝ်ႈႁႅင်း ၵႂႃႇမႃးယၢပ်ႇၼႆၶႃႈၼေႃႈ။ ယဝ်ႉၵေႃႈ ၸုမ်းၶူဝ်းလၢႆးၵေႃႈ မီးႁိမ်းႁွမ်းၼၼ်ႉၵူၺ်းၵေႃႈ ဢမ်ႇမႃးပၼ်တၢင်းတီႈၸႂ်ယႂ်ႇပိုင်ႈဢိင်သင် ပေႃႈမႄႈၵူၼ်းမိူင်း။ ပေႃႈမႄႈၵူၼ်းမိူင်းၵေႃႈ မီးတၢင်းလိူတ်ႇမႆႈ တင်းၼမ်တင်းလၢႆ တၢင်းပွတ်းတွၼ်ႈ တၢင်းဢွၵ်ႇၶူင်းၼေႃႈ မိူင်းပူးဝၢၼ်ႇ ၸႄႈဝဵင်းမိူင်းပဵင်းၼႆၶႃႈ ပီႈၼွင်ႉၵူၼ်းမိူင်းတႆးၶႃႈ။ လွင်ႈၸိူဝ်းၼႆႉၼႆႉ သူၸဝ်ႈဢမ်ႇတွၼ်ႉလႆႈယိၼ်းၶၢဝ်ႇၸွင်ႇၸႂ်ႈ၊ လွင်ႈဢၼ်ဢမ်ႇလီၶူဝ်းလၢႆးၼႆႉ သူဢမ်ႇတွၼ်ႉလႆႈယိၼ်းၶၢဝ်ႇၶူဝ်းလၢႆးသေပွၵ်ႈၸႂ်ႈ။ ၵွပ်ႈပိူဝ်ႈဝႃႈ လွင်ႈဢၼ်ဢမ်ႇလီၼႂ်းၶူဝ်းလၢႆးၼႆႉ ဢမ်ႇမီးၽႂ်ႁတ်းလၢတ်ႈ ဢမ်ႇမီးၽႂ်ႁတ်းတၢင်ႇၶၢဝ်ႇ မၼ်းပဵၼ်ၸိူင်ႉၼႆ။ တီႈတႄႉမၼ်း လွင်ႈယွၵ်ႇလွင်ႈၵႅၵ်ႉ ၼႂ်းၸုမ်းၶူဝ်းလၢႆးမၼ်းၼမ်ၼႃႇ။ ႁဵတ်းသင်လႄႈ တႆးမၼ်းၵေႃႈ သမ်ႉဢမ်ႇဢွၵ်ႇမႃးတၢင်ႇၼႃႇ။ ၵွပ်ႈပိူဝ်ႈၵဝ်ၶႃႈၶႂ်ႈႁၼ်လွင်ႈၽွမ်ႉႁူမ်ႈတႆးႁဝ်း လွင်ႈလဵၵ်ႉလွင်ႈၼွႆႉၵဝ်ၶႃႈ ဢမ်ႇၶႂ်ႈမၼ်းပဵၼ်လွင်ႈယႂ်ႇ တုမ်ႉတိူဝ်ႉထိုင်လွင်ႈၵၢၼ်ၽွမ်ႉႁူမ်ႈ တုမ်ႉတိူဝ်ႉထိုင်လွင်ႈၵၢၼ်ၸိူဝ်ႉၸၢတ်ႈၵၢၼ်ၸိူဝ်ႉၶိူဝ်းႁဝ်းၼႆ ၵဝ်ၶႃႈၵေႃႈ ဢမ်ႇပေႃးၶႂ်ႈၵႃႈႁိုဝ်။ ၵဝ်ၶႃႈတေလၢတ်ႈတီႈၸိုဝ်ႈတီႈၸႂ်မၼ်း တီႈဢၼ်မၼ်ႈဢၼ်မႅၼ်ႈမၼ်း မၢင်မဵဝ်းမၼ်းမၼ်ႈမႅၼ်ႈသေတႃႉၵေႃႈ ပေႃးဝႃႈမၼ်းတုမ်ႉတိူဝ်ႉၸိုဝ်ႈသဵင်တပ်ႉသိုၵ်းၸိုင်ႈတႆး ၸုမ်းၶူဝ်းလၢႆးၼႆၸိုင် ၵဝ်ၶႃႈၵေႃႈဢမ်ႇၶႂ်ႈလၢတ်ႈ။ တႄႇဝႃႈ ၵူႈဝၼ်းၵူႈဝၼ်းၼၼ်ႉၼႆႉ ၵူၼ်းဢၼ်တီႈဢွၵ်ႇမႃးလၢတ်ႈလၢႆႉသူတ်းသေသင် လၢတ်ႈၶၢဝ်ႇတၢင်ႇၶၢဝ်ႇသင်ၼႆႉ ဝၼ်းဝၼ်းၼႆႉ တႆးၼႆႉ ၵုမ်ႇဢွၼ်ၵၼ်သဵင်ႈၼႂ်းတပ်ႉသိုၵ်းတႆး SSA တင်းဝၼ်းတင်းဝၼ်းၵူၺ်း။ ၶဝ်ၸိူဝ်းၼႆႉ ၶဝ်ဢမ်ႇမေႃႁၵ်ႉၸိူဝ်ႉၶိူဝ်းတႆးၶႃႈ။ ၶဝ်ၸိူဝ်းၼႆႉ ၺၢၼ်ႇပိင်ႇၺႃႇၶဝ်ၼႆႉ ၼမ်ၼႃႇသေမႃ တႅမ်ႇလိူဝ်သေ ဝူဝ်းသေၵႂၢႆး။ မဵဝ်းႁၵ်ႉၸိူဝ်ႉၸၢတ်ႈ ႁၵ်ႉၸိူဝ်ႉၶိူဝ်းၼႆႉ မၢင်မဵဝ်းမဵဝ်းၼႆႉ မၼ်းၵိုင်ႇလီလၢတ်ႈ ဢမ်ႇၵိုင်ႇလၢတ်ႈ ၶဝ်ဢမ်ႇမေႃၸႅၵ်ႇၽႄ။ တၢင်းငိူဝ်ႈၼႆႉ ပေႃးဢမ်ႇလႆႈယွၼ်းၽႂ်ၼႃႇ ၵူၼ်းတႆးၵမ်ႈၽွင်ႈၼႆႉၼႃႇ။ ႁဝ်းၶႃႈတူၺ်းၶႃႈ ဝၼ်းမိူဝ်ႈၼႆႉ လွင်ႈသူးယုင်ႈဢုၼ်ႇၵဝ်ႇ ၼႂ်းမိူင်းတႆးၶႃႈ ႁဝ်းၶႃႈ ၺႃးၵၼ်တင်းသွင်ပႃႈသွင်ၽၢႆႇ။ ၸုမ်းၶူဝ်းလၢႆးၵေႃႈ တင်းမိူင်းတႆးပွတ်းၸၢၼ်းၵေႃႈ ၶဝ်ၵေႃႈဢမ်ႇၵုမ်းထိင်းသင်လႆႈ။ သီႇသႅင်ႇ ပၢင်လွင်း ႁူဝ်ပူင်း မိူင်းပၢႆး ၽၢႆႇၶုၼ် ၸိူဝ်းၼႆႉ ၵူၼ်းဝၢၼ်ႈၵူၼ်းမိူင်း လႆႈပၢႆႈလႆႈၼီ လႆႈတၢႆၵၼ် ၵူႈဝၼ်းၵူႈဝၼ်း။ ၸူၼ်ၵေႃႈလိူင်ႇ ၵူၼ်းႁၢႆႉၵေႃႈလိူင်ႇ။ ၸိူဝ်းၼႃႈတီႈၶဝ်ၵေႃႈ လွင်ႈၵၢၼ်ၸၼ်ႇလူႇလႆႈ ၼၢင်းယိင်းႁႅမ်တၢႆပႅတ်ႈ ၸိူဝ်းၵေႃႈမီး တင်းၼမ်တင်းလၢႆ။ လွင်ႈတတ်းမႆႉ ယႃႉမႆႉ ယႃႉပႃႇယႃႉထိူၼ်ႇၵေႃႈမီး။ ယဝ်ႉၵေႃႈ လွင်ႈလဵင်ႉၶႄႇ ၸႃႉၽႅၼ်ႉဝႆႉၵေႃႈမီး တင်းၼမ်တင်းလၢႆ။ မိူၼ်ၼင်ႇ တၢင်းသၢႆမိူင်းပၼ်ႇၶဝ် တၢင်းဢွၵ်ႇၶူင်းၵေႃႈမီးၶႃႈၼေႃႈ။ ၼႃႈတီႈၶူဝ်းလၢႆးၼႆႉ ၶႄႇၸႃႉၽႅၼ်ႉၵေႃႈၼမ်။ မိူၼ်ၼင်ႇ တၢင်းၼမ်ႉၸၢင် သိုၵ်းမၢၼ်ႈ ဢၼ်တီႈၶဝ်လိုဝ်းလင်ဝႃႈ သိုၵ်းမၢၼ်ႈဢဝ်ၸႃႉၽႅၼ်ႉၵေႃႈဝႆႉၼႂ်းၼႃႈတီႈၶူဝ်းလၢႆး မီးယူႇ မွၵ်ႈပဵၼ် 4700 ၵေႃႉ ႁၢႆဝႆႉယူႇတၢင်းၼမ်ႉၸၢင်ၼႆႉ ၼႆႉၵေႃႈ ၼႃႈတီႈၶူဝ်းလၢႆး။ ၸိူဝ်းၼႆႉၼႆႉၼႆႉ ႁဵတ်းသင်လႄႈၼႆႉ ဢၢႆႈတႆးမူၼ်းၶေႃ ဢမ်ႇဢွၵ်ႇမႃးလၢတ်ႈလွင်ႈႁဵတ်း တင်းဝၼ်းတင်းဝႃး ၵေႃႈဝႃႈ ၵဝ်ၶႃႈဢမ်ႇမီးယိူင်းဢၢၼ်း ႁႂ်ႈၸုမ်းၶူဝ်းလၢႆးၼႆႉ ႁႂ်ႈလႆႈလူႉၸိုဝ်ႈသဵင် လူႉလႅဝ်ၵႂႃႇ ဢမ်ႇၶႂ်ႈယႃႉၸိုဝ်ႈသဵင်သိုၵ်းတႆးၶူဝ်းလၢႆးသင်။ ပေႃးလၢတ်ႈၵႂႃႇၼၼ်ႉ ၽွၼ်းလီၽွၼ်းၸႃႉမၼ်း တေႃႇၼႃႈတႆးလႄႈသင်ၼႆ မၼ်းလႆႈသင်ၵႃႈ လၢတ်ႈၵႂႃႇၵေႃႈ ပဵၼ်လွင်ႈတႄႉမၼ်းသေတႃႉၵေႃႈ လၢတ်ႈၵႂႃႇၵေႃႈ မၼ်းတုမ်ႉတိူဝ်ႉပႃးၸိုဝ်ႈသဵင်တႆးႁဝ်းၼႃႇ။ ၶႃႈၵေႃႈႁၼ်ထိုင်ဝႃႈ ၶူဝ်းလၢႆးၵေႃႈ လူဝ်ႇလဵင်ႉသိုၵ်း လူဝ်ႇပူၵ်းပွင်တပ်ႉသိုၵ်း ၵွပ်ႈၼႆ လွင်ႈႁႃငိုၼ်းၼႆႉ ႁႃလႆႈပဵၼ်သင်။ ၵူၺ်းၵႃႈဝႃႈ ႁႂ်ႈဝူၼ်ႉထိုင်ထီႉၼိုင်ႈၼႆႉ ၵၢၼ်ႁဝ်းပဵၼ်ၵၢၼ်ဢီႈသင် ယိူင်းဢၢၼ်းႁဝ်းပဵၼ်ဢီႈသင် ၵၼ်ၵေႃႈပေႃးယဝ်ႉၼႆ ယိူင်းဢၢၼ်းၶႃႈလႄႈ ၶႂ်ႈပဵၼ်ၸိူင်ႉၼၼ်။ ၵူၺ်းဝႃႈ ဝၼ်းဝၼ်းၵူႈဝၼ်းၼႆႉ ၵူၼ်းပၼ်ႁႅင်းၸုမ်းၶူဝ်းလၢႆး မႃးၶွၵ်ႈမႃးၶႄႇ တၢင်းၽိတ်းတပ်ႉသိုၵ်းၸိုင်ႈတႆး SSA ပွတ်းႁွင်ႇ တင်းဝၼ်းတင်းဝၼ်း ဢမ်ႇၸႂ်ႈၵေႃႈ မၢပ်ႇမၢတ်ႈၽင်းပဵၼ်တိၵ်းတိၵ်း တင်းလႄႈ ႁၼ်ဝႃႈ တပ်ႉသိုၵ်းၸိုင်ႈတႆး SSA ၶႃႈ ဢွၵ်ႇမႃးလဵၼ်ႈဢဵၼ်ႁႅင်း လႅၼ်ႈၸွမ်းတၢင်းၼႂ်းၵၢင်ဝဵင်း မိူဝ်ႈဝၼ်းႁၢႆးၵူၺ်း သူပွၼ်ႉၵၼ်ၵေႃႈ သႄႉဝႃႈ ၶီႈၶႃႈဝႃႉ ဝႃႈၶီႈၶႃႈလွႆ ၶီႈၶႃႈမၢၼ်ႈၼႃႇ သူသမ်ႉပေႃးသႄႉယဝ်ႉ။ ဢၼ်သူလႅၼ်ႈယူႇ ၽိုၵ်းၵၢၼ်သိုၵ်းၼၼ်ႉ ၵဝ်ၶႃႈဢမ်ႇတွၼ်ႉၵႂႃႇသႄႉၵႂႃႇၼႄးသူသေပွၵ်ႈၼႃႇ။ ဢၼ်သူတၢင်ႇလွင်ႈႁႅင်းသိုၵ်းၶူဝ်းလၢႆး ၵႃႈၼၼ်ႉၵႃႈၼႆႉဢႃႈ ၼႄၽၢင်ႁၢင်ႈသိုဝ်ႈ ၵဝ်ၶႃႈဢမ်ႇတွၼ်ႉၵႂႃႇသႄႉသူဝႃႈ သူပဵၼ်ၸုမ်းၶီႈၶႃႈမၢၼ်ႈ ၸိူင်ႉၼႆ ၵဝ်ၶႃႈဢမ်ႇတွၼ်ႉၵႂႃႇသႄႉၼႄး။ သင်ၵဝ်ၶႃႈတၢင်ႇၵေႃႈ ဢၼ်တီႈမၼ်းပႃးမၢၼ်ႈ ယူႇၼိူဝ်ၶဵင်ႇသုင်သေ ပၼ်သၽေႃးတြႃး ၵဝ်ၶႃႈတၢင်ႇဢၼ်ၼၼ်ႉၵူၺ်း။ ပေႃးတေႁႂ်ႈၵေႃႈ ၶႅပ်းဝီႇတီႇဢူဝ်ႇသူ တင်းၼမ်တင်းလၢႆသေ မႃးတၢင်ႇဝႃႈ ၸုမ်းၶူဝ်းလၢႆးပဵၼ်ၶီႈၶႃႈၼၼ်ႉၶီႈၶႃႈၼႆႉ ၵဝ်ၶႃႈဢမ်ႇတွၼ်ႉဝႃႈသေပွၵ်ႈၶႃႈ။ ၼႄႉ မဵဝ်းဝႃႈ ၵၢၼ်ႁၵ်ႉၸိူဝ်ႉၸၢတ်ႈ ႁၵ်ႉၸိူဝ်ႉၶိူဝ်းၼႆႉ မၼ်းမီးတီႈဝႃႈ လႄႈၵေႃႈ မၼ်းၵေႃႈမီးတီႈဝႄႈၶႃႈ။ ဢမ်ႇၸႂ်ႈဢဝ်တၢင်းငိူဝ်ႈငႃႈသေႁၵ်ႉၶႃႈ ၵၢၼ်ၸိူဝ်ႉၸၢတ်ႈ ၵၢၼ်ၸိူဝ်ႉၶိူဝ်းၼႆႉ ဢမ်ႇၸႂ်ႈဢဝ်တၢင်းတိုၵ်ႉတၢင်းတၢၼ်ႇသေႁၵ်ႉၶႃႈ၊ ဢဝ်တၢင်းႁူႉတၢင်းမေႃလႄႈႁၵ်ႉၶႃႈ၊ ႁၵ်ႉၸိူဝ်ႉၸၢတ်ႈ ႁၵ်ႉၸိူဝ်ႉၶိူဝ်းၼႆႉ။ ယဝ်ႉၵေႃႈ မေႃႁူႉဝႃႈ ဢၼ်လႂ်ၽိတ်း ဢၼ်လႂ်ထုၵ်ႇ မေႃၸႅၵ်ႇမေႃၽႄ ဢၼ်ၽိတ်းဢၼ်ထုၵ်ႇသေ ႁၵ်ႉၶဝ် ႁၵ်ႉၸိူဝ်ႉၸၢတ်ႈၼႆႉ ဢမ်ႇၸႂ်ႈႁၵ်ႉတႃဝွတ်ႇ ႁၵ်ႉတႃလပ်း ႁၵ်ႉပိင်ႇၺႃႇ တိုၼ်ႈတိုၼ်ႈၶိုၼ်ၶိုၼ် ၸိူင်ႉသူၼၼ်ႉၼႆႉ ဢမ်ႇၸႂ်ႈၶႃႈ ႁၵ်ႉၸိူဝ်ႉၸၢတ်ႈၼႆႉၼႃႇ။ သူၸဝ်ႈၵေႃႈ ႁႃတူၺ်းလႃႈ။ ပေႃးဝႃႈႁၼ်ၼႃႇ တႆးဢွၼ်ႇမိူင်းၼႆႉ ၶဝ်တၢင်ႇၸုမ်းၶူဝ်းလၢႆး ဢၼ်တီႈၶူဝ်းလၢႆးၼႄဢဵၼ်ႁႅင်းသိုၵ်းသေ ၽၢင်ႁၢင်ႈသေ ဢၢႆႈတႆးဢွၼ်ႇလၢတ်ႈဝႃႈ ပဵၼ်ၶီႈၶႃႈၼၼ်ႉ ၶီႈၶႃႈၼႆႉ ၸုမ်းၼၼ်ႉၸုမ်းၼႆႉၼႆ ၵဝ်ၶႃႈဢမ်ႇတွၼ်ႉဝႃႈသေပွၵ်ႈ။ မီးတႄႉၸုမ်းၸိူဝ်းပၼ်ႁႅင်း ၸုမ်းၶူဝ်းလၢႆးၵေႃႈ လၢတ်ႈႁႃတႃႇသေႇ သႄႉၼႄးတၢင်းပွတ်းႁွင်ႇ ၵူႈဝၼ်းၵူႈဝၼ်း။ သူပဵၼ်မဵဝ်းဝႃႈ သူပဵၼ်တႆးမဵဝ်း ပေႃးသူဢမ်ႇလႆႈယူႇမိူင်းတႆး သူယႃႇမႃးသုၵ်ႉသၵ်ႉၸွမ်းလွင်ႈမိူင်းတႆး ၵဝ်ၶႃႈဝႃႈသူတႃႇသေႇ ၼႃႇ။ မိူင်းၼႆႉၼၼ်ႉ ဢမ်ႇၸႂ်ႈမိူင်းၶွင်သူယဝ်ႉ၊ သူဢွၵ်ႇဝၢၼ်ႈဢွၵ်ႇမိူင်း ယၢၼ်ဝၢၼ်ႈယၢၼ်မိူင်းၵႂႃႇယဝ်ႉ။ ၼႆႉပဵၼ်မိူင်းၶွင်ႁဝ်း မၼ်းၵဵဝ်ႇတင်းသူ။ ၵွပ်ႈၼၼ် သူဢိုတ်းသူပ်း သူၵိၼ်ၶဝ်ႈ သူဢိမ်ႇၼႆၵေႃႈ ပေႃးဝၼ်းတၢႆသူၵူၺ်းလႃႈ။ ပေမႃးႁႃယုင်ႈၸွမ်းၵၢၼ်ဝၢၼ်ႈၵၢၼ်မိူင်းတႆးႁဝ်းၼႃႇ။ ပေမႃးယုင်ႈၸွမ်းၵၢၼ်မိူင်းတႆး သူပ်းသူၼၼ်ႉၵေႃႈ မၼ်းလၢတ်ႈတွၼ်ႈတႃႇတႆးသင် ယႃႇပေမႃးလၢတ်ႈယဝ်ႉၼေႃႈ။ ၶဝ်ၶႂ်ႈလၢတ်ႈၼႄပၼ်ဝႃႈ ဝၼ်းမိူဝ်ႈၼႆႉ သူၸဝ်ႈဝူၼ်ႉတူၺ်းၶႃႈလူး။ ၽူႈၶဵၼ်တႆးၼႆႉ သမ်ႉပေႃးၸွတ်ႇတူဝ်ဝႆႉ ၵူႈဢွင်ႈၵူႈတီႈ ၵူႈပိုၼ်ႉတီႈၵူႈတၢင်းၼႆႉ ၸုမ်းၶူဝ်းလၢႆးၵေႃႈ သမ်ႉတေမႃးၵဝ်းႁဝ်းၶႃႈ ၼင်ႇၵၼ်ၼေႃႈ တိၵ်းတိၵ်း တင်းဝၼ်းတင်းဝၼ်းၼႆႉ။ ၵူၼ်းပၼ်ႁႅင်းၶူဝ်းလၢႆးၵဝ်ၶႃႈ ၶႂ်ႈယွၼ်းၵိၼ် ၶႂ်ႈယွၼ်းႁေႃးဝႃႈ ႁႂ်ႈသူၸူးၵွႆၸူးမူၺ်ႉ ၺႃးပၢင်တိုၵ်းၼိုင်ႈပၢင်ၼႆႉ ႁႂ်ႈသူၺႃးသီႇႁႃႈပၢင် ၵဝ်ၶႃႈၶႂ်ႈၵိၼ်ၶႂ်ႈမူၺ်ႉသူၸိူင်ႉၼႆၵူၺ်းဝႃႈၼႃႇ။ ပေႃးဢမ်ႇမေႃပွင်ႇၸႂ်ဝႃႈ ဢၼ်ၽိတ်းဢၼ်ထုၵ်ႇ သူလပ်းႁူလပ်းတႃပၼ်ႁႅင်းၼၼ်ႉၼႆႉ သူပၼ်ႁႅင်းၼၼ်ႉ ၶူဝ်းလၢႆးၵႂႃႇတိုၵ်းမၢၼ်ႈၼႃႇ တိုၵ်းၽႂ်။ သူပၼ်ႁႅင်းၼၼ်ႉ ၶူဝ်းလၢႆးၵႂႃႇၶႂၵ်ႈၼႃႈတီႈ ၵႂႃႇၶႂၵ်ႈၼႃႈတီႈပိူၼ်ႈ ၼႃႈတီႈႁဝ်းၼင်ႇၵၼ်ၼႃႇ။ ပေႃးဝႃႈသူဝႃႈ ပေႃးပဵၼ်ဝႃႉ ပေႃးပဵၼ်ဝႃႉၼႆ တၢင်းဢွၵ်ႇၶူင်းၼႆႉ ဝႃႉၼႃႈတီႈသူၵႂၢင်ႈပႆၼႆႉ ႁဵတ်းသင် သူဢမ်ႇတၵ်ႉသဵင်သင် သူဢမ်ႇမေႃမႄးသင် သူဢမ်ႇႁဵတ်းသင်သေမဵဝ်း တီႈဝႃႉတၢင်းဢွၵ်ႇၶူင်းၼႃႇႁႃႉ။ တၢင်းတူၵ်းၶူင်းၼႆႉ လၢတ်ႈတီႈတိုၵ်းမၼ်းပဵၼ်ဝႃႉသေ တၢင်းဢွၵ်ႇတႆးၵေႃႈ မီးၸွမ်းယူႇ။ တႄႇတၢင်းဢွၵ်ႇၶူင်းၼၼ်ႉ မီးသိုၵ်းတႆးၸုမ်းလဵဝ် ယူႇၸွမ်းပီႈၼွင်ႉဝႃႉၽွင်ႈ။ ႁဵတ်းသင်သူဢမ်ႇတိုၵ်းဝႃႉၼၼ်ႉ ပေႃးသူၶႂ်ႈၼႄဝႃႉတိၵ်းတိၵ်း သူၵေႃႈဢမ်ႇႁတ်းတိုၵ်းဝႃႉ။ ဢဝ်မႃးတၢင်းတူၵ်းၶူင်းၼႆႉ ဢဝ်ၸိုဝ်ႈဝႃႉ ၸဝ်ႈၵိၼ်ၸိုဝ်ႈဝႃႉၵေႃႈ သၢင်ႈလွင်ႈတႅၵ်ႇယၢၵ်ႈၼႂ်းၵႄႈၵၢင်တႆး တင်းဝၼ်းတင်းဝၼ်းၼႆႉ ၸၢတ်ႈၼႃႈမႃး ႁႂ်ႈသူပဵၼ်ၵူၼ်းၽၢၼ်ၸိူဝ်ႉၽၢၼ်ၶိူဝ်းၼေႃႈ ႁႂ်ႈၽၢၼ်ဝၢၼ်ႈၽၢၼ်မိူင်း။ ၸၢတ်ႈၼႆႉၵေႃႈ ႁႂ်ႈသူၺႃးလႃႈ လွင်ႈၸိူဝ်းၼႆႉၼႆႉ လွင်ႈဢမ်ႇၸိုဝ်ႈဢမ်ႇၸႂ်ႈၼႆႉ။ ဝၼ်းလႂ်ဝၼ်းလႂ်ၵေႃႈ ႁဵတ်းၼႆတႃႇသေႇ။ သူပဵၼ်တႆးမဵဝ်းႁိုဝ် သူတႆးၸိူင်ႉႁိုဝ်ၼႃႇ တႆးၸိူင်ႉသူၼႆႉ တႆးပႅတ်ႈလွၵ်ႇ တႆးပႅတ်ႈလၢႆၵေႃႈယူႇ။ ၶဝ်ၽင်းၶဝ်ပွမ် ၶဝ်တႄႉၶဝ်တူႉၵေႃႈ ဢမ်ႇမေႃထတ်းထွင်၊ ဢၼ်ၽိတ်းဢၼ်ထုၵ်ႇၵေႃႈ ဢမ်ႇမေႃၸႅၵ်ႇၽႄ ၸႅၵ်ႇၽိတ်း ၸႅၵ်ႇၽိတ်းၼႄထုၵ်ႇၼႆၵေႃႈ ဢမ်ႇမေႃၸႅၵ်ႇ။ ႁဝ်းပဵၼ်ၵူၼ်းမႃးၼႆႉ မေႃဢေႃၼႆႉ မၼ်းပဵၼ် ပိူၼ်ႈဝႃႈ ၸၼ်ႉထၢၼ်ႈၵူၼ်းၼႆႉ မၼ်းသုင်ယဝ်ႉၼႃႇ။ ၼႂ်းၵႃႈသတ်း တၵႃႉသတ်းဝႃႈ သတ်းဢၼ်မီးတိၼ်သွင်ၶွၼ် မိူၼ်ၵူၼ်းၼႆႉ လၵ်းလႅမ်သေသတ်းတင်းသဵင်ႈယဝ်ႉ။ ယႃႇပေပဵၼ်သတ်းတီႈလၵ်းလႅမ်သေ မႃးယူႇၼႂ်းၶၢပ်ႈတူဝ်သတ်းလၵ်းလႅမ်သေ ဢဝ်တၢင်းငိုဝ်ႈသတ်းၸၼ်ႉတႅမ်ႇမႃးၸႂ်ႉတိၵ်းတိၵ်း တႆးႁဝ်းၶႃႈ ၵူႈၵေႃႉၼႃႇ။ လွင်ႈပၢင်တိုၵ်းတၢင်းတူၵ်းတူၼ်ႈတီးၼႆႉ ၶူဝ်းလၢႆးၶဝ် ပိုတ်ႇပၢင်တိုၵ်းမႃး တင်ႈတႄႇဝၼ်းထီႉ 23 မိူဝ်ႈယၢမ်းၽွင်းၶၢဝ်ႇငၢဝ်းလိုဝ်းလင် တပ်ႉသိုၵ်းၸိုင်ႈတႆး SSA ၶဝ်လႄႈတင်း ၸုမ်းလွႆၶဝ် တေပဵၼ်ပၢင်တိုၵ်းၵၼ်ၼၼ်ႉ ၸုမ်းၶူဝ်းလၢႆးၵေႃႈ မႃးၸွႆႈပေႃႈၶဝ် မႃးၸွႆႈမႄႈၶဝ် ၵမ်းလဵဝ်ဢႃႈ မႃးၶိုင်ႁၢင်ႈၶိုင်ပွင် မႃးယႃႉ မႃးသူၼ်း မႃးတဝ် မႃးၵဝ်း မႃးပွႆႇမၢၵ်ႇ မႃးႁၢင်ႈမၢၵ်ႇ တင်းဝၼ်းတင်းဝၼ်း တင်ႈတႄႇမီးၶၢဝ်ႇလိုဝ်းလင်ဝႃႈ သိုၵ်းတႆးႁဝ်းၶႃႈ SSA တေသင်ႇသွၼ်ၸုမ်းသိုၵ်းလွႆၶဝ်ယဝ်ႉၼႆၸိုင် ၸုမ်းၶူဝ်းလၢႆးလွႆသွင်ၼၢင်းၵေႃႈ မႃးၵဝ်းတၢင်းပွတ်းၸၢၼ်းၵမ်းလဵဝ်။ မွၵ်ႈၼႆႉၵေႃႈ သူဢမ်ႇမေႃဝူၼ်ႉပွင်ႇႁႃႉ ပီႈၼွင်ႉၵူၼ်းၶိူဝ်းတႆးႁဝ်း သူၵိၼ်ၶဝ်ႈၼႆႉ သူၵိၼ်တႃႇလၵ်းႁႃႉ တႃႇငိူဝ်ႈႁႃႉ ၼႃႇ။ ႁဵတ်းၼႆမႃး ၵူႈပၢတ်ႈၵူႈပၢတ်ႈၼႆႉ သူတွမ်ႉပေႃးပႆႇမွင်ႇပွင်ႇၸႂ်ၵွၼ်ႇႁႃႉ။ လွင်ႈဝႃႈလႃႈ ၺွပ်းၵူၼ်းမိူင်း ၺွပ်းၵူၼ်းမိူင်း ပေႃးဢမ်ႇၽိတ်းတေၺွပ်းႁႃႉ ၺွပ်းၵူၼ်းမိူင်း ၺွပ်းတင်းဝၼ်းတင်းဝၼ်းႁႃႉ ၺွပ်းႁႅမ်တၢႆၵူႈႁိူၼ်းႁႃႉ။ ႁဵတ်းသင်သမ်ႉလိူၵ်ႈၺွပ်းတင်းဝၼ်း ၺွပ်းၵေႃႉသွင်ၵေႃႉဢိတ်းၶႃႈလႃႇႁႃႉ ႁၢမ်ႈဢဝ်တၢႆတင်းသဵင်ႈလႃႇ ပေႃးၼၼ် ပေႃးပေႉၵိၼ်ၵူၼ်းမိူင်းတႄႉ။ ပေႃးဢမ်ႇၸိုဝ်ႈဢမ်ႇၸႂ်ႈၼႆၵေႃႈ ၶႃႈၶႂ်ႈလၢတ်ႈပၼ်ဝႃႈ ယႃႇပေလၢတ်ႈပေဝႃႈတိၵ်းတိၵ်း။ သူပဵၼ်ၵူၼ်းတီႈဝႆႈၽြႃးတြႃးၼေႃႈ သူၶၢမ်ႇသိၼ်ႁႃႈယဝ်ႉ ၶၢမ်ႇသိၼ်ပႅတ်ႇ ၶၢမ်ႇသိၼ် 10 ယဝ်ႉ။ ႁဵတ်းသင်လႄႈ သူဢမ်ႇယူႇၸွမ်းသိၼ်ၸွမ်းထမ်း။ ၵွပ်ႈပိူဝ်ႈဝႃႈ ၸိုဝ်ႈၵေႃႈလၢတ်ႈ ပေႃးဢမ်ႇၸိုဝ်ႈယႃႇလၢတ်ႈလူး။ ႁဝ်းပဵၼ်ၵူၼ်းပုတ်ႉထ ၸဝ်ႈၶိူဝ်းပုတ်ႉထ ဢၼ်မီးၸိုဝ်ႈသဵင်လိုဝ်းလင်လွင်ႈတႆးၼႆႉ ႁဵတ်းပွႆးၼပ်ႉယမ်ပုတ်ႉထသႃႇသၼႃႇ ၽြႃးပဵၼ်ၸဝ်ႈၼႃႇ ယုမ်ႇယမ်ၽြႃးပဵၼ်ၸဝ်ႈၼႃႇ။ ႁဵတ်းသင်လႄႈ သူသမ်ႉဢမ်ႇယုမ်ႇယမ်သိၼ် ဢၼ်တီႈၽြႃးပဵၼ်ၸဝ်ႈႁေႃးပၼ်ႁဝ်းၶႃႈဝႆႉ ပၼ်ႁဝ်းၶႃႈဝႆႉ ႁဵတ်းသင်သူသမ်ႉဢမ်ႇယုမ်ႇယမ်သိၼ်ႁႃႈ သိၼ်ပႅတ်ႇ သိၼ် 10 ၼႆႉ ၵွပ်ႈပိူဝ်ႈသင်။ ၵွပ်ႈၼၼ် ၶဝ်ၸင်ႇၵွႆႈဝႃႈၼႃႇ တႆးၼႆႉ တႆးငိူဝ်ႈ တႆးငွင်ႇ တႆးယွင်ႇ တႆးငဝ်ႈၼႆႉ မၼ်းၼမ်။ သမ်ႉမႃးဝႆႈၽြႃး ၼပ်ႉယမ်ၽြႃး ၵူၺ်းၵႃႈ ဢမ်ႇဢဝ်ၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈသေပွၵ်ႈ။ လၢတ်ႈၵေႃႈလၢတ်ႈမၼေႃးလၢႆလၢႆ ဢေႃးၵႃႇသ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇၵေႃႈ သူၵေႃႈဢမ်ႇဢဝ်သႂ်ႇဢူၵ်းသႂ်ႇၸႂ်သူ။ မိူဝ်ႈၼႆႉ ဝၼ်းလိူၼ် 5 မူၼ်းၼႆႉ ဝၼ်းၼႆႉ သူတေၵႂႃႇၶိုၼ်ႈၵျွင်း ၵႂႃႇၶၢမ်ႇသိၼ်ႁႃႈထႅင်ႈဢႃႈ တေၵႂႃႇထွမ်ႇတြႃးထႅင်ႈဢႃႈ။ တြႃးၵေႃႈ သႂ်ႇဢူၵ်းသူ ဢူၵ်းသူ မၼ်းယွမ်းႁပ်ႉၼႆ ဢူၵ်းသူ မၼ်းငိူဝ်ႈၼႃႇ။ မုၼ်ၸဝ်ႈၶဝ် ၸဝ်ႈသၢင်ႇၶဝ် ၸဝ်ႈၸၢင်းၶဝ် ၸဝ်ႈသြႃႇၶဝ် ၸဝ်ႈၶူးၶဝ် ပိူၼ်ႈသႂ်ႇပၼ် သိၼ်ႁႃႈသဵၼ်ႈၼႆႉ ဢူၵ်းသူၵေႃႈ သူႁပ်ႉလႆႈႁပ်ႉယူႇ ၵူၺ်းၵႃႈ သူဢမ်ႇႁဵတ်းၸွမ်း။ သူၶိုၼ်ႈၵႂႃႇၵၼ်ႇတေႃး ၸဝ်ႈသြႃႇ ၸဝ်ႈၶူး ၸဝ်ႈၸၢင်းၶဝ်ၵေႃႈ ဢေႃးၵႃႇသ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼေႃႈ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၸွင်ႇသူသႂ်ႇၼႂ်းဢူၵ်းၼႂ်းၸႂ် ၸွင်ႇသူႁူႉတီႈပွင်ႇမၼ်းၶႃႈ။ သူဢမ်ႇသႂ်ႇဢူၵ်းသႂ်ႇၸႂ်သင်ၶႃႈ။ ၵွပ်ႈၼၼ် ၸင်ႇဝႃႈ ႁဝ်းဢွၼ်ၵၼ်တူၵ်းတႅမ်ႇၼႆႉ ၵွပ်ႈပိူဝ်ႈႁဝ်းႁဵတ်းသင်သေ ႁဝ်းဢမ်ႇမီးၵတိသဵတ်ႈၸႃႇတေႃႇဢၼ်ၼၼ်ႉ။ ႁဝ်းၼပ်ႉယမ်ပုတ်ႉထၽြႃးပဵၼ်ၸဝ်ႈ ႁဝ်းဢမ်ႇမီးၵတိသဵတ်ႈၸႃႇတေႃႇပုတ်ႉထၽြႃးပဵၼ်ၸဝ်ႈ။ ႁဝ်းဝႃႈႁဝ်းဢဝ်ဝၢၼ်ႈဢဝ်မိူင်းႁဝ်းၵူၺ်း ႁဝ်းဢမ်ႇမီးၵတိသဵတ်ႈၸႃႇတေႃႇဝၢၼ်ႈမိူင်းႁဝ်း။ ႁဝ်းဝႃႈႁၵ်ႉၸိူဝ်ႉၶိူဝ်းၵူၺ်း ႁဝ်းဢမ်ႇႁၵ်ႉ ႁဝ်းဢမ်ႇမီးၵတိသဵတ်ႈၸႃႇတေႃႇၸိူဝ်ႉၶိူဝ်းႁဝ်း။ ၵွပ်ႈၼၼ် ဢီႈသင်သေဝႃႈ သိၼ်ၵႃႈၶႂ်ႈမၼ်ႈၼႃႇ ပေႃးဝႃႈၵတိသဵတ်ႈၸႃႇဢမ်ႇမၼ်ႈၼႆ ဢမ်ႇမီးသင်တေႁွတ်ႈထိုင်ၼႂ်းယိူင်းဢၢၼ်းယိူင်းမၢႆၵႃႈ ၵူၼ်းၶိူဝ်းတႆးႁဝ်းၶႃႈၼႃႇ။ တူၺ်းလႄႈ ပီႈၼွင်ႉတႆး တႅၼ်းတီႈလူႇၼႆႉ ၵတ်းယဵၼ်ၶျၢမ်းသႃႇ သိူဝ်းသႃႇ လီၵျႃႉ။ သင်ဝႃႈႁဝ်းၶႃႈ ႁဵတ်းၸွမ်းၼင်ႇ သိၼ်မၼ်ႈမၼ်ႈ သိၼ်မႅၼ်ႈမႅၼ်ႈ မိူၼ်ၼင်ႇတီႈႁဝ်းၶႃႈ ထွမ်ႇတြႃး ႁဝ်းၶိုၼ်ႈၵျွင်း ၶိုၼ်ႈၵၢၼ်ႇၶိုၼ်ႈၵျွင်း ၵမ်းၼိုင်ႈၵူၺ်းၵေႃႈ မွၵ်ႈ 9 မူင်း 10 မူင်းၵေႃႈ ၸဝ်ႈသြႃႇၶဝ် ၸဝ်ႈၶူးၶဝ် ၸဝ်ႈၸၢင်းၶဝ် တေပၼ်သိၼ်ႁႃႈႁဝ်းၶႃႈထႅင်ႈယဝ်ႉ၊ တေလႆႈႁပ်ႉသိၼ်ႁႃႈထႅင်ႈယဝ်ႉ။ ႁႃႉ ပေႃးၵူႈသိၼ် ၵူႈသိၼ်ၼႆႉ သိၼ်ႁႃႈ သိၼ်ပႅတ်ႇၼႆႉ ယဝ်ႉ သူၵေႃႈဝႆႉၵႃႈလႂ်။ လွင်ႈဢၼ်ဢမ်ႇၸိုဝ်ႈဢမ်ႇၸႂ်ႈၼႆႉ သင်သူပေႃးဢမ်ႇမေႃၸႅၵ်ႇၽႄ သူၸင်ႇပေႉမႃးငိူဝ်ႈ ယဝ်ႉၵေႃႈ လွင်ႈဢၼ်ဢမ်ႇၸိုဝ်ႈဢမ်ႇၸႂ်ႈၵေႃႈ သူမႃးလၢတ်ႈဢဝ်တိၵ်းတိၵ်းၼၼ်ႉၼႃႇ သူၸင်ႇပေႉမႃးငိူဝ်ႈ ၵူၼ်းၸိူဝ်းဢၼ်ယူႇမိူင်းထႆးၵမ်ႈၽွင်ႈၼႆႉ ၸိူဝ်းပႅတ်ႇဝၢၼ်ႈပႅတ်ႇမိူင်းၸိူဝ်းၼၼ်ႉၼႃႇ ပႃႇၼႃႇတိပႃႇတႃႇဝႃႈ သုရမေႇရယဝႃႈ ဢတိၼ်ႇၼတႃႇၼဝႃႈ ၵႃႇမေႇသုမိတ်ႉသႃႇသရႃႇဝႃႈ ၶေႃႈၵႂၢမ်းတီႈၶၢမ်ႇသိၼ်ႁႃႈၼႆႉ မုသႃႇဝႃႇတႃႇၸိူဝ်းၼႆႉ သူၶၢမ်ႇမႃးယဝ်ႉၼႆ သူႁဵတ်းၸွမ်းၵူႈၶေႃႈႁႃႉ သူဢမ်ႇႁဵတ်းၸွမ်းသေၶေႃႈ။ ၵွပ်ႈၼၼ် တႆးၼႆႉ ပဵၼ်တႆးဢၼ်တီႈၽိတ်းသဵတ်ႈၸႃႇ ၽိတ်းသိၼ်လၢႆလၢႆဢႃႉ ၵူၼ်းမီးဝူတ်ႈမီးတၢမ်ႇလၢႆလၢႆဢႃႉ ဢမ်ႇၸႂ်ႈၵမ်ႈၼမ် ဢမ်ႇၸႂ်ႈၵူၼ်းလီၶႃႈ။ ၵမ်ႈၼမ်ပဵၼ်ၵူၼ်းၽိတ်းသိၼ်ၽိတ်းထမ်း ပဵၼ်ၵူၼ်းၽိတ်းၵတိသဵတ်ႈၸႃႇလၢႆဢႃႉ။ ႁၵ်ႉမိူင်းတႆးၵေႃႈ ဢမ်ႇမီးၵတိသဵတ်ႈတေႃႇမိူင်းတႆး၊ ႁၵ်ႉၸိူဝ်ႉၸၢတ်ႈၵေႃႈ ဢမ်ႇမီးၵတိသဵတ်ႈတေႃႇၸိူဝ်ႉၸၢတ်ႈ၊ ႁၵ်ႉၸိူဝ်ႉၸၢတ်ႈၵေႃႈ ဢမ်ႇမီးတၢင်းႁူႉတေႃႇၼႃႈၸိူဝ်ႉၸၢတ်ႈ၊ ႁၵ်ႉၸိူဝ်ႉၶိူဝ်းၵေႃႈ ဢမ်ႇႁူႉၸၵ်းတီႈပွင်ႇၸိူဝ်ႉၶိူဝ်းၶႃႈ တႆးႁဝ်းၼႆႉ။ ၵွပ်ႈၼၼ်ၼႃႇ ႁဝ်းၶႃႈပၼ်ႇတူင်ႇၸိူဝ်းၼႆႉၼႆႉ ၵွပ်ႈပိူဝ်ႈႁဝ်းၶႃႈ မီးတၢင်းႁၵ်ႉၵေႃႈ ဢမ်ႇမီးတၢင်းႁူႉ။ မဵဝ်းႁၵ်ႉသင်သေမႃး ႁၵ်ႉၵူၼ်းၵေႃႈယဝ်ႉ ႁၵ်ႉလုၵ်ႈလၢင်းၵေႃႈယဝ်ႉ ႁဝ်းႁၵ်ႉလူၵ်ႈႁၵ်ႉလႂ် ဢမ်ႇႁၵ်ႉပႃးတၢင်းႁူႉၼႆ လုၵ်ႈလၢင်းၵေႃႈ ဢမ်ႇမီးတၢင်းႁူႉသင် မီးဢၵျူဝ်းသင်ၶႃႈ။ တေလၢတ်ႈၼႄသူၸဝ်ႈဝႆႉၼႃႇ။ ၵွပ်ႈၼၼ် ဝၼ်းမိူဝ်ႈၼႆႉ တႆးႁဝ်းၶႃႈၼႆႉ ပဵၼ်ႁဵတ်းၼႆမႃး ၸၼ်ႉတႅမ်ႇၸိူင်ႉၼႆ ၵွပ်ႈပိူဝ်ႈဝႃႈ ႁဝ်းပဵၼ်ၵူၼ်းတီႈ ဢမ်ႇမီးၵတိသဵတ်ႈၸႃႇ ဢမ်ႇမီးသိၼ်သင် ႁပ်ႉသိၼ်မႃး ဢမ်ႇပႆႇပူၼ်ႉဝၼ်း သမ်ႉပေႃးၽိတ်းသိၼ်ယဝ်ႉ။ ၵတိသဵတ်ႈၸႃႇ တေႃႇၸိူဝ်ႉၸၢတ်ႈ တေႃႇတပ်ႉသိုၵ်း တေႃႇဝၢၼ်ႈမိူင်း တေႃႇၸိူဝ်ႉၶိူဝ်းၵေႃႈ ႁဝ်းတမ်ႇမီး မီးၶႃႈ။ ယဝ်ႉၵေႃႈ ဢမ်ႇမေႃၸႅၵ်ႇၽႄ ဢၼ်ၽိတ်းဢၼ်ထုၵ်ႇ ဢမ်ႇမေႃၸႅၵ်ႇၽႄ။ သမ်ႉမႃးတႆးၼႆႉ မီးပိင်ႇၺႃႇသုင်ဢႃႈ ဢၼ်ၽိတ်းဢၼ်ထုၵ်ႇၵေႃႈ ပႆႇမေႃၸႅၵ်ႇၽႄထႅင်ႈသေၵွၼ်ႇ။ ငႅၼ်းတႅမ်ႇမွၵ်ႈႁိုဝ် ငႅၼ်းတႅမ်ႇမွၵ်ႈႁိုဝ် တႆးႁဝ်းၼႆႉ မၼ်းငႅၼ်းတႅမ်ႇမွၵ်ႈႁိုဝ် ပီႈၼွင်ႉၵူၼ်းၶိူဝ်းတႆးႁဝ်း။ ၵဝ်ၶႃႈမႃးလၢတ်ႈၼႆႉ သူၸဝ်ႈဝႃႈ ဢၢႆႈတႆးၼႆႉ မၼ်းသႄႉတႆးယႃႉတႆး ပေႃးၵူၼ်းငိူဝ်ႈၼႆ တေလၢတ်ႈဝႃႈ ၵဝ်ၶႃႈသႄႉတႆးယႃႉတႆးဢိူဝ်ႈ။ ၵူၺ်းၵႃႈ ၵဝ်ၶႃႈလၢတ်ႈၼႆႉ သူၸဝ်ႈထွမ်ႇတူၺ်း ၸွမ်းလွၼ်ႉမွၼ်းၼမ်ႉၵွမ်ႈလီလီၶႃႈ သူတေပွင်ႇၸႂ်ငၢႆႈငၢႆႈၵူၺ်းၼႃႇ။ မၼ်းငၢႆႈလိူဝ်သေ ၵဝ်ၶႃႈလၢတ်ႈၼႆႉ မၼ်းမီးၵႃႈလႂ်ၶႃႈၼႃႇ။ ဝၼ်းမိူဝ်ႈၼႆႉ တီႈတႆးၶႃႈ တူၵ်းယၢၵ်ႈတူၵ်းၽၢၼ် ဢမ်ႇႁူႉတၢင်းၶိုၼ်ႈယႂ်ႇမႂ်ႇသုင်ၼၼ်ႉ ယွၼ်ႉပိူဝ်ႈဝႃႈ ႁဝ်းၶႃႈၼႆႉ ဢမ်ႇမီး ႁဝ်းၶႃႈႁဵတ်းတၢင်း ႁဵတ်းသေ ႁဵတ်းဢဝ်တၢင်းၽိတ်း ဢမ်ႇၸႂ်ႈႁဝ်းၶႃႈႁဵတ်းဢဝ်တၢင်းလီ။ သိၼ်ႁႃႈသဵၼ်ႈ ႁဝ်းၶႃႈဢမ်ႇၵႂႃႇၶၢမ်ႇၵေႃႈ ဢမ်ႇပဵၼ်သင်၊ တႄႇဝႃႈ ႁဝ်းၵႂႃႇၶၢမ်ႇမႃး ႁဝ်းဢမ်ႇႁဵတ်းၸွမ်း ႁဝ်းၽိတ်းသိၼ်ဢႃႈ။ ၽဝႁဝ်းၵေႃႈ တူၵ်းတႅမ်ႇမႃး ႁဝ်းၽိတ်းယဝ်ႉလူး၊ ႁဵတ်းသင်ၵေႃႈ ဢမ်ႇဢွင်ႇဢဝ်ဢႃႈ။ ႁဝ်းႁၵ်ႉၸိူဝ်ႉၸၢတ်ႈ ၵူၺ်းၵႃႈ ႁဝ်းၶႃႈဢမ်ႇတွၼ်ႉမီး ၵတိသဵတ်ႈၸႃႇ တေႃႇၸိူဝ်ႉၸၢတ်ႈသေပွၵ်ႈ။ ၼႆႉၵေႃႈ ပွင်ႇဝႃႈ ၽိတ်းတေႃႇၸိူဝ်ႉၸၢတ်ႈဢႃႈ။ ၵွပ်ႈၼၼ် တွၼ်ႈတႃႇႁဝ်းတေပႃးဢဝ်ၸိူဝ်ႉၸၢတ်ႈႁဝ်း ၶိုၼ်ႈယႂ်ႇမႂ်ႇသုင်ၼၼ်ႉ ႁဝ်းၵေႃႉၼိုင်ႈ ပႃးတၢင်းၽိတ်းၸွမ်းမႃး တွၼ်ႈတႃႇၸိူဝ်ႉၸၢတ်ႈတေၶိုၼ်ႈယႂ်ႇမႂ်ႇသုင် ႁဝ်းဢမ်ႇပႃးလႆႈဢႃႈ၊ ႁဝ်းဢမ်ႇႁဵတ်းလႆႈဢႃႈ။ ၵွပ်ႈပိူဝ်ႈ ႁဝ်းတမ်ႇမီးၵတိသဵတ်ႈၸႃႇ တေႃႇၸိူဝ်ႉၸၢတ်ႈႁဝ်း။ ႁဝ်းပဵၼ်ၶိူဝ်းတႆး ႁဝ်းႁၵ်ႉၶိူဝ်းတႆး၊ ၵူၺ်းၵႃႈ ႁဝ်းၽွၵ်ႈၵတိသဵတ်ႈၸႃႇ တေႃႇၶိူဝ်းတႆးႁဝ်း၊ ၵတိသဵတ်ႈၸႃႇ တေႃႇၸိူဝ်ႉၶိူဝ်းၸိူင်ႉၼႆ လုၵ်ႈလၢင်းႁဝ်း ယိၼ်းပဵၼ်ၶိူဝ်းပိူၼ်ႈၵႂႃႇ၊ လုၵ်ႈလၢင်းႁဝ်း ဢမ်ႇမေႃလိၵ်ႈတႆး၊ လုၵ်ႈလၢင်းႁဝ်း ဢမ်ႇမေႃႁၵ်ႉၸိူဝ်ႉၶိူဝ်းတႆး။ ၼႆႉပွင်ႇဝႃႈ ႁဝ်းဢမ်ႇႁၵ်ႉၸိူဝ်ႉၶိူဝ်းတႆး လူၺ်ႈမီးတၢင်းႁူႉ။ ႁဝ်းၵိူတ်ႇမႃးပဵၼ်တႆး ၵေႃႈၶဝ်ႈၸိုဝ်ႈပဵၼ်တႆးၵူၺ်း၊ မိူၼ်ၼင်ႇဝႃႈ ၶဝ်ႈၸိုဝ်ႈပဵၼ်ၽၵ်းၵိူဝ်ၵူၺ်း၊ မၼ်းၸဵမ်မိူၼ်ၵိူဝ် ၼႆၵူၺ်း။ ၼႆႉ မိူၼ်ၼင်ႇ မိူၼ်သူဝႃႈ ႁၵ်ႉၸိူဝ်ႉၶိူဝ်းတႆး၊ ႁၵ်ႉၸိူဝ်ႉၶိူဝ်းတႆးၼႆႉ တွၼ်ႈတႃႇၸိူဝ်ႉၶိူဝ်းတႆး သူႁဵတ်းသင်ပၼ်ယဝ်ႉ။ ဢမ်ႇၸႂ်ႈၸိူဝ်ႉၶိူဝ်းတႆးၼႆႉ တေလႆႈႁဵတ်းပွႆးတီႈၵူၺ်း ဢမ်ႇၸႂ်ႈ။ ႁဵတ်းပွႆးၼႆႉ မၼ်းၸႂ်ႈတေယုၵ်ႉယွင်ႈဢႃႈ ယုၵ်ႉယွင်ႈ ယုၵ်ႉၼမ်ႉၵတ်ႉတႆး ဢမ်ႇၸႂ်ႈ ႁဵတ်းပွႆးၼႆႉ။ ႁၵ်ႉၸိူဝ်ႉၶိူဝ်းတႆးၼႆႉ လူဝ်ႇမေႃထိင်းၸိူဝ်ႉၶိူဝ်း၊ ႁၵ်ႉၸိူဝ်ႉၸၢတ်ႈတႆး လူဝ်ႇမေႃထိင်းၸိူဝ်ႉၸၢတ်ႈ။ ၸိူဝ်ႉၸၢတ်ႈသမ်ႉ ဢမ်ႇၸႂ်ႈမီးတႆးၶိူဝ်းလဵဝ်၊ မဵဝ်းၸိူဝ်ႉၸၢတ်ႈဢမ်ႇၼၼ်။ ၼႂ်းမိူင်းၸိုင်ႈတႆးၼႆႉ မၼ်းတေမီးလၢႆၸိူဝ်ႉၶိူဝ်းလႃႇ ၸင်ႇၵွႆႈပဵၼ်မႃးၸိူဝ်ႉၸၢတ်ႈ။ ၶၢင် ၼႂ်းမိူင်းတႆးၼႆႉ တေမီးပဢူဝ်း မီးဝႃႉ မီးပလွင် မီးၸၢဝ်းၶိူဝ်းၵူႈၸၢဝ်းၶိူဝ်း ၼႂ်းမိူင်းၸိုင်ႈတႆးၼႆႉ ႁဝ်းပဵၼ်ၸိူဝ်ႉၸၢတ်ႈလဵဝ်ၵၼ်။ ၼႆႉဝႃႈၸိူဝ်ႉၸၢတ်ႈ ဝႃႈၸိူဝ်ႉၶိူဝ်းၼႆႉ ၼႂ်းမိူင်းၸိုင်ႈတႆးၼႆႉ ၸိူဝ်ႉၶိူဝ်းတႆးႁဝ်းမီးၵႃႈလႂ်။ ဢၼ်တီႈပဵၼ်ၶိူဝ်းတႆးလႄႈ ၵွမ်ႈတႆးၵူၺ်း ၼႆႉဝႃႈၶိူဝ်းတႆး။ ဝႃႈၸိူဝ်ႉၸၢတ်ႈတႆးၼႆႉၼႃႇ မၼ်းပႃးၵူႈၸၢဝ်းၶိူဝ်း ၼႂ်းမိူင်းၽႅၼ်ႇလိၼ်ၸိုင်ႈတႆး ႁဝ်းဝႃႈၸိူဝ်ႉၸၢတ်ႈ။ မွၵ်ႈၼႆႉၵူၺ်း တႆးႁဝ်းၶႃႈ တေပႆႇႁူႉတီႈပွင်ႇမၼ်းၵွၼ်ႇ ဢၼ်ဝႃႈႁၵ်ႉၸိူဝ်ႉၸၢတ်ႈၼႆႉ။ ၵေႃႈၼႆႉ သမ်ႉလၢတ်ႈၵႂၢမ်းဝႃႈ ႁၵ်ႉၸိူဝ်ႉၸၢတ်ႈၵူၺ်း ၶိုၼ်းၵႂႃႇၸႅၵ်ႇၽႄၸၢဝ်းၶိူဝ်းၼၼ်ႉ ၸၢဝ်းၶိူဝ်းၼႆႉ။ သူပဵၼ်ဝႃႉ သူပဵၼ်လွႆဢႃႈ သူပဵၼ်ၼၼ်ႉ သူပဵၼ်ၼႆႉၼႃႇ။ ႁဝ်းၵႂႃႇၸႅၵ်ႇၽႄပႅတ်ႈၸိူဝ်ႉၶိူဝ်းၼၼ်ႉ မၼ်းတေၵႂႃႇပဵၼ်ၸိူဝ်ႉၸၢတ်ႈလႆႈၸိူင်ႉႁိုဝ်။ ပေႃးဝႃႈႁဝ်းဝႃႈ ၸိူဝ်ႉၶိူဝ်းတႆးလႆႈ ၸိူဝ်ႉၶိူဝ်းတႆး ပဵၼ်ၸိူဝ်ႉၶိူဝ်းပ ၸိူဝ်ႉၶိူဝ်းတႆးၼႆႉ ၸိူဝ်ႉၶိူဝ်းပဢူဝ်းၼႆႉ ၸိူဝ်ႉၶိူဝ်းၶၢင်ၼႆႉ ၸိူဝ်ႉၶိူဝ်းယၢင်းၼႆႉ ၸိူဝ်ႉၶိူဝ်းဝႃႉၼႆႉ ၸိူဝ်ႉၶိူဝ်းပလွင်ၼႆႉ ၼႆႉဝႃႈၸိူဝ်ႉၶိူဝ်း ၼႆႉၶႃႈၼႃႇ။ ၵွပ်ႈၼၼ် တႆးႁဝ်းၶႃႈၼႆႉ ႁၵ်ႉၸိူဝ်ႉၸၢတ်ႈၵူၺ်းၵႃႈ ဢမ်ႇႁူႉၸၵ်းတီႈပွင်ႇၸိူဝ်ႉၸၢတ်ႈပွင်ႇ မၼ်းပဵၼ်ၸိူင်ႉႁိုဝ်။ ႁၵ်ႉၸိူဝ်ႉၶိူဝ်းၵူၺ်းၵႃႈ ဢမ်ႇႁူႉၸၵ်းတီႈပွင်ႇ ၸိူဝ်ႉၶိူဝ်းပဵၼ်ၸိူင်ႉႁိုဝ်။ တူၺ်းႁႃႉ ၵူၼ်းယူႇမိူင်းထႆး ၵမ်ႈၼမ်ၼႆႉဝႃႈ ႁၵ်ႉၸိူဝ်ႉၶိူဝ်း လုၵ်ႈလၢင်းၶဝ် ယိၼ်းပဵၼ်ၵူၼ်းထႆး ၶဝ်တေဢမ်ႇမေႃထိင်းႁႂ်ႈလုၵ်ႈလၢင်းၶဝ် မေႃၵႂၢမ်းတႆး လႄႈပဵၼ်တႆးၶိုၼ်းၼၼ်ႉ ၶဝ်ဢမ်ႇမေႃထိင်း။ ယႃႇဝႃႈတေထိင်းႁႂ်ႈလုၵ်ႈလၢင်းၶဝ်ပဵၼ်ၵူၼ်းတႆးလႃႈ၊ တေႃႈၼင်ႇၵႂႃႇပဵၼ်ၽၢတ်ႉသပွတ်ႉယူႇမိူင်းထႆးၵူၺ်း ၶဝ်သမ်ႉပေႃးဢမ်ႇလၢတ်ႈၵႂၢမ်းတႆးယဝ်ႉ၊ လၢတ်ႈၵႂၢမ်းထႆးသေလုၵ်ႈၶဝ် လၢတ်ႈၵႂၢမ်းမိူင်းသေလုၵ်ႈၶဝ်ယဝ်ႉ။ ၼႆႉၼႃႇ ႁၵ်ႉၸိူဝ်ႉၶိူဝ်းၸိူင်ႉႁိုဝ် မဵဝ်းႁၵ်ႉၸိူဝ်ႉၶိူဝ်းၼႆႉ လုၵ်ႈလၢင်းႁဝ်းယူႇမိူင်းထႆးၼႆႉ ၼင်ႇၶဝ်လႆႈမေႃလိၵ်ႈတႆး ႁဝ်းလူဝ်ႇလႆႈၶွၼ်ႈတုမ်ၵၼ် တင်ႈမူႇတင်ႈၸုမ်းမႃးၼႆႉ ဢမ်ႇၸႂ်ႈတႃႇတေႁဵတ်းပွႆး။ ႁဝ်းလူဝ်ႇတင်ႈမူႇတင်ႈၸုမ်းမႃး တွၼ်ႈတႃႇတေပူၵ်းတင်ႈလႆႈႁူင်းႁဵၼ်းတႆးႁဝ်း။ ႁဝ်းလူဝ်ႇတင်ႈမူႇတင်ႈၸုမ်း တႃႇပူၵ်းတင်ႈမႃး ႁူင်းႁဵၼ်းၼေႃႇတႅၼ်းၶိူဝ်းတႆးႁဝ်း ဢၼ်မီးၼႂ်းမိူင်းထႆးၼၼ်ႉ ႁႂ်ႈပေႃးပဵၼ်ၼေႃႇတႅၼ်းၶိူဝ်း သိုပ်ႇၸႂ်ၸိူဝ်ႉၶိူဝ်းတႆးႁဝ်းၵႂႃႇတၢင်းၼႃႈထႅင်ႈ။ ႁႂ်ႈပေႃးဢွၵ်ႇမႃး ၼေႃႇတႅၼ်းၶိူဝ်း တီႈမီးၺၢၼ်ႇပိင်ႇၺႃႇ လၵ်းလႅမ် တွၼ်ႈတႃႇၶိူဝ်းတႆးႁဝ်း ၼႂ်းမိူင်းထႆးလႄႈ ၼႆႉဢမ်ႇမီးသေဢၼ် ဢမ်ႇမီးသေၸုမ်း။ တႆးယူႇမိူင်းထႆးၼႆႉ ႁၵ်ႉၶိူဝ်းတႆးၵေႃႈ ၶဝ်ဝႃႈ ဢမ်ႇလႆႈႁၵ်ႉၶိူဝ်းတႆးလူၺ်ႈပႃးတၢင်းႁူႉ၊ ႁၵ်ႉလႆႈႁၵ်ႉဢိူဝ်ႈ။ ၵူၺ်းၵႃႈဝႃႈ ဢမ်ႇဢဝ်တၢင်းႁူႉသေႁၵ်ႉ။ တႆးႁၵ်ႉတႆးၼႆႉ ဢွၼ်ႁဵတ်းပွႆး ဢွၼ်ၵွတ်ႇ ဢွၼ်ၵၼ်ၽၢၼ်ၵူၺ်း၊ ဢွၼ်ၵၼ်ပႆတၢင်းၽိတ်းၵူၺ်း၊ ဢွၼ်ၵၼ်ပႆတၢင်းၽိတ်းၵူၺ်း။ သုတ်းတီႈဝႃႈ ႁဝ်းဝႃႈ ၼပ်ႉယမ်ပုတ်ႉထၽြႃးပဵၼ်ၸဝ်ႈ မၼ်းတေၵႂႃႇၵႆၼေႃႈ၊ ဢၼ်ၵဝ်ၶႃႈလၢတ်ႈသုတ်းၼႃႇ။ ၼပ်ႉယမ်ပုတ်ႉထၽြႃးပဵၼ်ၸဝ်ႈဢႃႈ၊ ႁဝ်းၶႃႈယုမ်ႇယမ်ပုတ်ႉထၽြႃးပဵၼ်ၸဝ်ႈ။ သုတ်းတီႈဝႃႈ ပုတ်ႉထၽြႃးပဵၼ်ၸဝ်ႈ သမ်ႉပေႃးၸုၼ်ႉပွႆႇပႅတ်ႈၵူႈမဵဝ်းသေ ၵႂႃႇၶဝ်ႈထိူၼ်ႇသေ ၸုၼ်ႉပွႆႇပႅတ်ႈတင်းသဵင်ႈယဝ်ႉ၊ တၢင်းႁၵ်ႉတၢင်းပႅင်း ၶူဝ်းၶွင်ငိုၼ်းၶမ်းသင် ပွႆႇၵူႈမဵဝ်းယဝ်ႉ။ တႄႇတႆးသမ်ႉ ဢွၼ်ၵၼ်ၵႂႃႇႁဵတ်းၵျွင်းလီပၼ်ၼႃႇ လူႇၵျွင်းၶမ်းဢႃႈ လူႇဢၼ်ၼၼ်ႉပၼ်ၼႃႇ ႁဵတ်းဢၼ်ၼၼ်ႉပၼ်ၼႃႇ။ သုတ်းတီႈဝႃႈ ၽြႃးပဵၼ်ၸဝ်ႈ သမ်ႉပေႃးတီႈဝႃႈ ဢမ်ႇဢဝ်သင်ယဝ်ႉ၊ ၵဝ်ၶႃႈဢမ်ႇဢဝ်သင်ယဝ်ႉ၊ ၵဝ်ၸဝ်ႈဢမ်ႇဢဝ်သင်ယဝ်ႉ။ ၼႆၶႃႈ တႆးႁဝ်းၼႆႉ ႁၵ်ႉပုတ်ႉထၵူၺ်းၵေႃႈ ဢမ်ႇႁူႉၸၵ်းတီႈပွင်ႇဝႃႈပုတ်ႉထ၊ ႁၵ်ႉၸိူဝ်ႉၶိူဝ်းၵူၺ်းၵေႃႈ ဢမ်ႇႁူႉၸၵ်းတီႈပွင်ႇဝႃႈၸိူဝ်ႉၶိူဝ်း၊ ႁၵ်ႉၸိူဝ်ႉၸၢတ်ႈၵူၺ်းၵေႃႈ ဢမ်ႇႁူႉၸၵ်းတီႈပွင်ႇၸိူဝ်ႉၸၢတ်ႈ၊ ႁၵ်ႉတပ်ႉသိုၵ်းၵူၺ်းၵေႃႈ ဢမ်ႇႁူႉၸၵ်းတီႈပွင်ႇဝႃႈတပ်ႉသိုၵ်း။ ၼႆႉ တႆးႁဝ်းၼႆႉ ႁဵတ်းသင်ဢမ်ႇႁူႉတီႈပွင်ႇသေမဵဝ်း၊ ဢမ်ႇႁူႉတီႈပွင်ႇသေမဵဝ်း။ ႁဝ်းႁၵ်ႉပုတ်ႉထၽြႃးပဵၼ်ၸဝ်ႈ ၵူၺ်းၵႃႈ သမ်ႉဢဝ်ငိုၼ်းဢဝ်ၶမ်းၵႂႃႇထိုမ်ႈပၼ် ထိုမ်ႈပၼ်ၽြႃးပဵၼ်ၸဝ်ႈတီႈ မိူၼ်တင်းၶႃႈယၢပ်ႇသႃႇသၼႃႇပုတ်ႉထၽြႃးပဵၼ်ၸဝ်ႈဝႆႉၶဝ်။ ၸိူဝ်းၽြႃးပဵၼ်ၸဝ်ႈ ႁေႃလၢင်ယဝ်ႉလၢင်လူင် ငိုၼ်းၶမ်းၶမ်း မီးၵူႈသၢမ်သႅၼ်ပိူင် မၼ်းၸဝ်ႈသမ်ႉၶႂ်ႈလႆႈသင် သမ်ႉၸုၼ်ႉပႅတ်ႈတင်းသဵင်ႈတင်းမူတ်းယဝ်ႉ။ ၶဝ်သမ်ႉတိုၵ်ႉဢဝ်ၵႂႃႇၼိုင်ႈပၼ် ၼိုင်ႈပၼ်ၼႆ။ တူၵ်းလူင်းႁဝ်းၶႃႈ ႁဵတ်းၸွမ်းသဵၼ်ႈတၢင်းၽြႃးပဵၼ်ၸဝ်ႈဝႃႈ ႁဝ်းၶႃႈပဵၼ်တေႇဝတၢတ်ႈသေ ယႃႉၽြႃးပဵၼ်ၸဝ်ႈၶႃႈ။ ၼႆႉၵေႃႈ ႁဝ်းၶႃႈၽိတ်းဝႆႉ။ ၵွပ်ႈၼၼ် တႆးႁဝ်းၼႆႉ မၼ်းယွၼ်ႉတေၶိုၼ်ႈယႂ်ႇႁဵတ်းၼႆၵေႃႈလႆႈ။ ပေႃးဝႃႈႁဝ်းၼပ်ႉယမ်ၽြႃးပဵၼ်ၸဝ်ႈ ႁဝ်းလူဝ်ႇႁဵတ်းၸွမ်းၼင်ႇဝိၼႄး ၶေႃႈသင်ႇသွၼ်ၽြႃးပဵၼ်ၸဝ်ႈ တဵမ်တဵမ်ထူၼ်ႈထူၼ်ႈ။ ပေႃးဝႃႈႁၵ်ႉၸိူဝ်ႉၸၢတ်ႈ ႁၵ်ႉၸိူဝ်ႉၸၢတ်ႈၸိုင်ႈတႆး ႁဝ်းလူဝ်ႇႁူႉၸၵ်းတီႈပွင်ႇဝႃႈ ၸိူဝ်ႉၸၢတ်ႈမီးသင်လၢႆလၢႆ ၸင်ႇႁွင်ႉဝႃႈၸိူဝ်ႉၸၢတ်ႈ။ ပေႃးဝႃႈႁၵ်ႉၸိူဝ်ႉၶိူဝ်းၼႆ ၸိူဝ်ႉၶိူဝ်းၼႆႉ မၼ်းပွင်ႇဝႃႈၸိူင်ႉႁိုဝ် မီးသင်ၸိူင်ႉႁိုဝ် ၸိူဝ်ႉၶိူဝ်းၼၼ်ႉပဵၼ်ၸိူင်ႉႁိုဝ် ႁဝ်းလူဝ်ႇႁူႉၸၵ်းတီႈပွင်ႇမၼ်း။ ဢမ်ႇၸႂ်ႈႁၵ်ႉတႃမွတ်ႇ ႁၵ်ႉတႃလပ်း ႁၵ်ႉဢမ်ႇမီးတၢင်းႁူႉ ၸိူင်ႉႁဝ်းႁၵ်ႉမူတ်းၼႆၼႆႉ ႁဝ်းဢမ်ႇမီးဝၼ်းတေဢွင်ႇမၢၼ်ၶႃႈ ၶိူဝ်းတႆးႁဝ်းၶႃႈ ဢမ်ႇမီးဝၼ်းတေဢွင်ႇမၢၼ်ၼႃႇ။ သူဝူၼ်ႉတူၺ်းၶႃႈ ႁဝ်းပႆတၢင်းၽိတ်းမႃးလၢႆမဵဝ်း ႁဝ်းပႆတၢင်းၽိတ်းမႃးၼမ်ၼႃႇ။ တွၼ်ႈတႃႇၵၢၼ်လုၵ်ႉၽိုၼ်ႉဢဝ်ၶိုၼ်းမိူင်းၸိုင်ႈတႆးၵေႃႈ သိုၵ်းတႆးၶဝ်ႁဵတ်းၽိတ်း ႁဵတ်းၽိတ်းၸိူင်ႉႁိုဝ်။ ၵဝ်ၶႃႈတေဢမ်ႇလၢတ်ႈဝႃႈ တပ်ႉသိုၵ်းတႆး SSA၊ ၵဝ်ၶႃႈတေလၢတ်ႈ ၸုမ်းၶူဝ်းလၢႆးႁဵတ်းၽိတ်းမႃးၼႆႉ သၢမ်ပွၵ်ႈယဝ်ႉၶႃႈ။ သၢမ်ပွၵ်ႈယဝ်ႉ ၸုမ်းၶူဝ်းလၢႆးႁဵတ်းၽိတ်းမႃးၼႃႇ။ ၵဝ်ၶႃႈတေဢမ်ႇလၢတ်ႈပၼ်ၸဝ်ႈၵွၼ်းၸိူင်း ပၢၼ်ၶုၼ်သႃႇ၊ ၵဝ်ၶႃႈတေဢမ်ႇလၢတ်ႈ၊ ၵဝ်ၶႃႈတေလၢတ်ႈပၼ်ၸဝ်ႈယွတ်ႈသိုၵ်းဝႆႉ။ ပၼ်ၸဝ်ႈယွတ်ႈသိုၵ်းၼႆႉ ဢဵၼ်ႁႅင်းယႂ်ႇၼမ်၊ ၵူၼ်းတင်းၼမ်ပၼ်ႁႅင်း၊ သင်ႇၶႃႇလႄႈ ၵူၼ်းမိူင်းပၼ်ႁႅင်း တင်းၼမ်တင်းလၢႆ။ ၵူၺ်းၵႃႈ ၸဝ်ႈယွတ်ႈသိုၵ်း ဢမ်ႇဢဝ်လႆႈသင်သေမဵဝ်း၊ ဢမ်ႇႁဵတ်းသင်ပၼ်တႃႇၵူၼ်းမိူင်းတႆးလႆႈသေမဵဝ်း။ တိုဝ်ႉတၢင်းလီလိူဝ်သေ ၸဝ်ႈယွတ်ႈသိုၵ်းၼႆႉ မၼ်းဢမ်ႇမီးသင်ထႅင်ႈဢႃႈ။ ၽူႈဢွၼ်ႁူဝ်တႆးၼႆႉ တိုဝ်ႉတၢင်းလီ ၵူၼ်းၵမ်ႉထႅမ်ၼမ်၊ ၵူၺ်းၵႃႈ ၸဝ်ႈယွတ်ႈသိုၵ်း ဢမ်ႇႁဵတ်းသင်လႆႈသေမဵဝ်း၊ လိူဝ်သေၽိတ်းတႆးတေႃႇတႆးၵၼ်ၼၼ်ႉၵူၺ်း လႄႈ ၸဝ်ႈယွတ်ႈသိုၵ်းႁဵတ်းလႆႈၼၼ်ႉ။ ၼႃႈတီႈ တီႈတၢင်ႇၸၢဝ်းၶိူဝ်း ဢမ်ႇႁတ်းၵႂႃႇတိုၵ်း၊ ႁတ်းၽိုတ်ႉႁတ်းၸိမ် ႁိမ်ၼႃႈတီႈတႆးၼင်ႇၵၼ်ၵူၺ်း။ ၼႆႉလႆႈၸဝ်ႈယွတ်ႈသိုၵ်းၼႃႇ။ သူလဵပ်ႈႁဵၼ်းတူၺ်းၶႃႈ။ ၼႃႈတီႈၵဝ်ႇႁဝ်းလူး ပေႃးထွင်ႇၼႃႈတီႈၵဝ်ႇႁဝ်းလူး၊ ပေႃးဝႃႈၼႃႈတီႈၵဝ်ႇၼႆ မိူင်းၸိုင်ႈတႆးၼႆႉ ပဵၼ်ၼႃႈတီႈၵဝ်ႇသိုၵ်းတႆးတင်းသဵင်ႈဢႃႈ။ သမ်ႉတေမႃးႁိမ်ၵၼ်ၼႆႉ ယင်းတေမီးသိုၵ်းတႆးၼင်ႇၵၼ် ၵႂႃႇႁိမ်တီႈၼႂ်းမိုဝ်းပိူၼ်ႈလႄႈ။ ႁဝ်းတိုၵ်းၼႆႉ ႁဝ်းတိုၵ်းၼႂ်းမိုဝ်းပိူၼ်ႈ ဢမ်ႇၸႂ်ႈတိုၵ်းၼႂ်းမိုဝ်းႁဝ်းၼင်ႇၵၼ်ၼေႃႈ။ ၸႂ်ႈဢႃႈ။ ဢၼ်ၼႆႉ ၵူၼ်းပၼ်ႁႅင်းၶူဝ်းလၢႆးၵေႃႈ ပႆတၢင်းၽိတ်း၊ ၵူၼ်းပၼ်ႁႅင်းၶူဝ်းလၢႆးၵေႃႈ ငိူဝ်ႈ ဢမ်ႇႁူႉၸၵ်းတီႈပွင်ႇဝႃႈ တိုၵ်းသိမ်းဢဝ်ၶိုၼ်းဝၢၼ်ႈမိူင်းၼႆႉ ၵူၼ်းပၼ်ႁႅင်းၶူဝ်းလၢႆးၵေႃႈ ဢမ်ႇႁူႉတီႈပွင်ႇမၼ်း ငိူဝ်ႈ ႁၵ်ႉၸိူဝ်ႉၸၢတ်ႈ ႁၵ်ႉတႃမွတ်ႇ ႁၵ်ႉတႃလပ်း။ ၵူၼ်းပၼ်ႁႅင်းၶူဝ်းလၢႆးလႄႈ တင်းၸုမ်းၶူဝ်းလၢႆးၼႆႉ ငိူဝ်ႈတႄႉတႄႉဢႃႈ။ ၸဝ်ႈသိုၵ်းၵေႃႈငိူဝ်ႈဢႃႈ။ ပေႃးဝႃႈမၼ်းငိူဝ်ႈၵေႃႈ မၼ်းၵိၼ်ၸၢင်ႈပၼ်ပိူၼ်ႈၵူၺ်းဢႃႈ ၸဝ်ႈသိုၵ်းၼႆႉ။ မၼ်းၵိၼ်ၸၢင်ႈႁဵတ်းၵၢၼ်တႃႇတႆးၶႃႈ ၸဝ်ႈသိုၵ်းၼႆႉ ႁဵတ်းၵၢၼ်တႃႇပိူၼ်ႈၵူၺ်း။ လဵပ်ႈႁဵၼ်းတူၺ်းလီ ပီႈၼွင်ႉၵူၼ်းမိူင်းတႆးဢႃႈ။ တိုဝ်ႉတၢင်းလီလိူဝ်သေ ၸဝ်ႈသိုၵ်းၼႆႉ ၽူႈဢွၼ်ႁူဝ်တႆးၼႆႉ ပႆႇမီးၽႂ်ယၢမ်ႈလႆႈမႃး။ ၼွၵ်ႈမိူင်းပိူၼ်ႈၵမ်ႉထႅမ် ၼႂ်းမိူင်းတႆးၵမ်ႉထႅမ် ၸၢဝ်းၶိူဝ်းၵမ်ႈၽွင်ႈတင်းၵမ်ႉထႅမ် ၸဝ်ႈသိုၵ်း။ ၵူၺ်းၵႃႈဝႃႈ ဢၼ်ၸဝ်ႈသိုၵ်းႁဵတ်းပၼ် ပဵၼ်ၼမ်ႉပဵၼ်တူဝ် တွၼ်ႈတႃႇၸိူဝ်ႉငိုၼ်းၶိူဝ်းတႆး မိူင်းတႆးၼၼ်ႉ မီးသင် ဢမ်ႇမီးသင်သေမဵဝ်း။ ၼႃႈတီႈလႂ်ၵေႃႈ ဢမ်ႇႁၼ်သိမ်းလႆႈသေတီႈ၊ ၵုမ်ႇမႃးၽိတ်းမႃးၸိမ် မႃးႁိမ်ၼႃႈတီႈသိုၵ်းတႆးၼင်ႇၵၼ်ၵူၺ်း။ ၼႃႈတီႈၶူဝ်းလၢႆးၼႆႉ ပိူၼ်ႈဢဝ်ၵႂႃႇၵေႃႈတင်းၼမ်၊ ၵူၺ်းၵႃႈဝႃႈ ဢမ်ႇၵႂႃႇႁိမ် ဢမ်ႇၵႂႃႇဢဝ်ၶိုၼ်း၊ ၵူၺ်းၵႃႈ သမ်ႉတေမႃးႁိမ်ၶိုၼ်း ၼႃႈတီႈတႆးတေႃႇတႆးၵူၺ်း။ ဢၼ်တီႈတႆးဢဝ်ဝႆႉတႄႉ တေမႃးႁိမ်တီႈၼႆႈၵေႃႈ ၵူၺ်းဝႃႈ တီႈပိူၼ်ႈႁိမ်တႄႉ ဢမ်ႇႁတ်းဢဝ်ၶိုၼ်း ဢမ်ႇႁတ်းတၵ်ႉသဵင်။ မွၵ်ႈၼႆႉၵူၺ်းၵေႃႈ ၵူၼ်းႁၵ်ႉၸိူဝ်ႉၶိူဝ်းတႆး သူဢဝ်တၢင်းဝူၼ်ႉသင်သေႁၵ်ႉၶႃႈ ႁႃႉ။ မွၵ်ႈၼႆႉၵူၺ်းၵေႃႈ သူၸဝ်ႈတမ်ႉပႆႇမီးတၢင်းလၵ်းလႅမ်သေ ဝူၼ်ႉဢွၵ်ႇပွင်ႇၸႂ်လႆႈၵွၼ်ႇၶႃႈ။ ပေႃးဝႃႈၵဝ်ၶႃႈဝႃႈသူငိူဝ်ႈ သူၸမ်ၽိတ်းၸႂ် သူၸမ်ၽိတ်းၸႂ် ၵဝ်ၶႃႈဝႃႈတႃႇသေႇၼႃႇ။ ၸဝ်ႈယွတ်ႈသိုၵ်းၼႆႉ မၼ်းၵိၼ်ၸၢင်ႈႁဵတ်းၵၢၼ်ပၼ်မၢၼ်ႈ ဢိင်ၸိုဝ်ႈတႆးႁေ ယႃႉၸိုဝ်ႈတႆးၵူၺ်း ၵဝ်ၶႃႈဝႃႈသူတႃႇသေႇ သူဢမ်ႇလဵပ်ႈႁဵၼ်း။ သူႁၵ်ႉၸဝ်ႈယွတ်ႈသိုၵ်းၼႆႉ ႁၵ်ႉပေႃးတၢၼ်ႇပၼ်ၸဝ်ႈယွတ်ႈသိုၵ်း ၼွၼ်းၸွမ်းသူဝႃႈ။ တၢင်းႁၵ်ႉၼႆႉ လူဝ်ႇလႆႈပႃးတၢင်းႁူႉ ပီႈၼွင်ႉၵူၼ်းမိူင်းတႆး။ ႁၵ်ႉလုၵ်ႈႁၵ်ႉမေးၵေႃႈ လူဝ်ႇလႆႈပႃးတၢင်းႁူႉသေႁၵ်ႉ၊ ႁၵ်ႉတႆးၵေႃႉတႆးသႄႈၵေႃႈ လူဝ်ႇလႆႈပႃးတၢင်းႁူႉသေႁၵ်ႉၼႃႇ၊ ႁၵ်ႉၸိူဝ်ႉၶိူဝ်းၵေႃႈ လူဝ်ႇလႆႈပႃးတၢင်းႁူႉသေႁၵ်ႉ။ ဢီႈသင်သေမႃး ပေႃးဢမ်ႇမီးတၢင်းႁူႉလႄႈ ပေႃးဢမ်ႇမီးသတိသေႁၵ်ႉၼႆ မၼ်းၽိတ်းလွၼ်ႉလွၼ်ႉယဝ်ႉ ပီႈၼွင်ႉၵူၼ်းမိူင်းႁဝ်းၼႃႇ။ မိူၼ်ၼင်ႇသူၸဝ်ႈႁၵ်ႉပုတ်ႉထၼႃႇ ႁၵ်ႉပုတ်ႉထသႃႇသၼႃႇ ၽြႃးပဵၼ်ၸဝ်ႈ သူၵေႃႈဢဝ်တၢင်းႁၵ်ႉသေ ႁၵ်ႉမႄႈလိူဝ်ၵူၺ်း၊ ႁၵ်ႉတႃႇလပ်းတႃႇမွတ်ႇ ႁၵ်ႉတႃႇတၢၼ် ႁၵ်ႉႁဵတ်းသင်ၵေႃႈ ဢမ်ႇလႆႈတီႈပွင်ႇတီႈလီမၼ်း၊ ႁၵ်ႉလႆႈဝူၼ်ႉလႆႈတၢမ်ႇၵူၺ်းၶႃႈ ပီႈၼွင်ႉၵူၼ်းမိူင်းတႆးႁဝ်းၼႃႇ။ တူၺ်းလီၶႃႈ ဝၼ်းမိူဝ်ႈၼႆႉ တႆးႁဝ်းၶႃႈ ႁဵတ်းၽိတ်းမႃးတင်းၼမ်တင်းလၢႆ။ ၸဝ်ႈယွတ်ႈသိုၵ်း လူင်းလၢႆးမိုဝ်း NCA ၼႂ်းၶေႃႈတူၵ်းလူင်း NCA သူၵေႃႈဢမ်ႇဢွၼ်ၵၼ်ဢၢၼ်ႇတူၺ်းဝႃႈ မၼ်းမီးသင်လၢႆလၢႆ။ ပေႃးဝႃႈလူင်းလၢႆးမိုဝ်း NCA ယဝ်ႉ ၸုမ်းၸဝ်ႈယွတ်ႈသိုၵ်းၼႆႉ တေလႆႈယဵၼ်းပဵၼ်တပ်ႉသိုၵ်းၸိူင်ႉႁိုဝ် တေႁဵတ်းၸိူင်ႉႁိုဝ် သူၵေႃႈဢမ်ႇယွမ်းဢၢၼ်ႇ သမ်ႉမႃးႁၵ်ႉၸုမ်းၸဝ်ႈယွတ်ႈသိုၵ်းၶဝ်။ ပေႃးသူႁၵ်ႉၼႆၸိုင် ၸဝ်ႈယွတ်ႈသိုၵ်းၶဝ်ႁဵတ်းသင်ဢမ်ႇမႅၼ်ႈ ဢမ်ႇၶဝ်ႈတၢင်းၵၢၼ်ၼႆ သူလူဝ်ႇဢွၼ်ၵၼ်ပၼ်ၾၢင်ႉလႆႈ ဢွၼ်ၵၼ်မူၼ်ႉမႄး။ ၼႆႉသူဢမ်ႇမူၼ်ႉမႄးၸုမ်းၸဝ်ႈယွတ်ႈသိုၵ်းသေပွၵ်ႈ။ ဝၼ်းမိူဝ်ႈၼႆႉ ၸဝ်ႈယွတ်ႈသိုၵ်းၼၼ်ႉ မၼ်းၶဝ်ႈမႃးၼႂ်း ဢေႃးလွၵ်း NCA ၼၼ်ႉ မၼ်းၵႂႃႇလိုၵ်ႉၼႃႇယဝ်ႉ၊ မၼ်းထွႆထွၼ်ဢမ်ႇလႆႈယဝ်ႉ၊ မၼ်းယဵၼ်းပဵၼ်ၵႂႃႇ BGF ယဝ်ႉ၊ မၼ်းဢမ်ႇၸႂ်ႈဝႃႈ တွၼ်ႈတႃႇမိူင်းတႆးယဝ်ႉ ၸုမ်းၸဝ်ႈယွတ်ႈသိုၵ်းၶဝ်ၼၼ်ႉ။ ပေႃးဝႃႈၸဝ်ႈယွတ်ႈသိုၵ်း ဢၼ်ဢဝ်မိူင်းတႆးတႄႉတႄႉ မၼ်းမီးႁႅင်းၼႆ မၼ်းတေပႆႇၵႂႃႇၵဝ်းတၢင်းလႂ်ၶႃႈ။ မၼ်းတေၶတ်းၸႂ်သၢင်ႈၼိူဝ်ႉသၢင်ႈတူဝ် သၢင်ႈဢဵၼ်ႁႅင်းမၼ်း ဢွၼ်တၢင်းမၢႆၼိုင်ႈၶႃႈ။ ၼႃႈတီႈမၼ်းၼၼ်ႉ မၼ်းတေၶတ်းၸႂ်ပူၵ်းပွင်ပၼ်ၵူၼ်းမိူင်း ႁႂ်ႈပေႃးလႆႈမီးလွင်ႈမိုတ်ႈၵိုဝ်းၸမ်ၸႂ်ၵၼ်တင်းၵူၼ်းသိုၵ်းလႄႈၵူၼ်းမိူင်းၼႆႉ ႁႂ်ႈပေႃးလႆႈပဵၼ်ၵူၼ်းဢၼ်လဵဝ်ၵၼ် မၼ်းတေၶတ်းၸႂ်ပဵၼ်ၸိူင်ႉၼၼ်ၶႃႈၼႃႇ။ မၼ်းၸဝ်ႈတေၶတ်းၸႂ်ပူၵ်းပွင်ဢဵၼ်ႁႅင်းသိုၵ်း ၼႂ်းပိုၼ်ႉတီႈမၼ်းၼၼ်ႉ ႁႂ်ႈပေႃးလႆႈၵႅၼ်ႇၶႅင်မီးႁႅင်း ပူၵ်းပွင် ၶိုၼ်ႈယႂ်ႇမႂ်ႇသုင် ၼႂ်းၼႃႈတီႈမၼ်းတင်း မၼ်းၸင်ႇတေၵႂႃႇတၢင်းၼွၵ်ႈၶႃႈ။ ၵူၺ်းၵႃႈဝႃႈ လၢႆးၸဝ်ႈသိုၵ်းၼႆႉ မၼ်းပူၵ်းပွင်သင် ၼႂ်းၼႃႈတီႈတူဝ်ၵဝ်ႇ တႄႇဝႃႈ မၼ်းတေဢဝ်တၢင်းၽိတ်းၵႂႃႇသႂ်ႇပၼ်ပိူၼ်ႈတိၵ်းတိၵ်း၊ သေၵေႃႈ ဢဝ်သိုၵ်းမႃးၼႆႉ ႁူဝ်မီးႁၢင်မီးၵႂႃႇတိၵ်းတိၵ်း။ ပေႃးပိူၼ်ႈလမ်းတိုၵ်းလမ်းယိုဝ်းမႃး ပၢႆႈၽူင်ႉပၢႆႈၽႅင်ႉ တႅၼ်းတီႈမၼ်းလူဝ်ႇလႆႈယုၵ်ႉၸၼ်ႉထၢၼ်ႈသိုၵ်းၶွင်ၸုမ်းမၼ်းၸဝ်ႈၼႆႉ ၶိုၼ်ႈမႃးပဵၼ် ၸိုဝ်ႈႁွင်ႉဝႃႈ တပ်ႉသိုၵ်းၸိုင်ႈတႆးၼၼ်ႉ ႁႂ်ႈၵိုင်ႇတၢၼ်ႇႁွင်ႉဝႃႈ ၸိုဝ်ႈတပ်ႉသိုၵ်းၸိုင်ႈတႆးလႆႈယဝ်ႉ။ တႄႇဝႃႈ လုၵ်ႉတီႈတပ်ႉသိုၵ်းယူႇၼႂ်းထိူၼ်ႇသေ ၶၢဝ်းတၢင်း 10 ပီ 20 ပီမႃး ၸိုဝ်ႈသဵင်လိုဝ်းလင် ပဵၼ်ၵႂႃႇတပ်ႉသိုၵ်းလုၵ်ႉၽိုၼ်ႉၸိုင်ႈတႆး ဢၼ်ႁွင်ႉဝႃႈ ၶွင်ႇသီႇၶိုၼ်းၸိုင်ႈတႆးၼၼ်ႉ ၸိုဝ်ႈသဵင်လိုဝ်းလင်မႃး လုၵ်ႉတီႈတပ်ႉသိုၵ်းထိူၼ်ႇ သိုၵ်းထိူၼ်ႇၼႆႉ ယဵၼ်းပဵၼ်မႃးတပ်ႉသိုၵ်းၸိုင်ႈတႆးၼၼ်ႉ ၸၼ်ႉထၢၼ်ႈသမ်ႉပေႃးၶိုၼ်ႈသုင်မႃးယဝ်ႉ။ မိူဝ်ႈလဵဝ်သမ်ႉမႃးပူတ်းၸၼ်ႉတူဝ်ၵဝ်ႇၵႂႃႇ ယဵၼ်းပဵၼ်ၸုမ်းသိုၵ်းထိူၼ်ႇၶိုၼ်းၼႆႉၼႆ သူၸဝ်ႈၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ်ပၼ်ႁႅင်းၼႆႉ သူၸဝ်ႈဢမ်ႇတွၼ်ႉဝူၼ်ႉမႅၼ်ႈသေတႃႉ ဝႃႈၸဝ်ႈသိုၵ်းပႆတၢင်းၽိတ်းၼၼ်ႉ။ မိူဝ်ႈလဵဝ်ၼႆႉ ၸဝ်ႈသိုၵ်းပႆတၢင်းၽိတ်းယဝ်ႉ။ ပေႃးဝႃႈမၼ်းဢမ်ႇပႆတၢင်းၽိတ်းၼႆ ၸၼ်ႉထၢၼ်ႈတပ်ႉသိုၵ်းမၼ်းၸဝ်ႈၼႆႉ ဢမ်ႇၵိုင်ႇလီမႃးပဵၼ်ၸၼ်ႉထၢၼ်ႈႁၢင်ႈမၢၵ်ႇၵၢင်ႇမၢၵ်ႇ၊ ဢမ်ႇၵိုင်ႇလီမႃးပဵၼ်ၸၼ်ႉထၢၼ်ႈတပ်ႉသိုၵ်းတီႈမႃးႁိမ်ၼႃႈတီႈထွင်ႈထွင်ႈထႅင်ႈ ၸွမ်းမၼ်းပၼ်တၢင်းယၢပ်ႇၽိုတ်ႇၵူၼ်းမိူင်းသင်ၶဝ်လူး။ မဵဝ်းတီႈပၼ်တၢင်းယၢပ်ႇၽိုတ်ႇၵူၼ်းမိူင်းၼႆႉ မီးသိုၵ်းထိူၼ်ႇၵူၺ်းၶႃႈၼႃႇ။ သိုၵ်းထိူၼ်ႇၼႆႉၵႂႃႇယိုဝ်းဢမ်ႇပေႉလႅၼ်ႈပၢႆႈၼႆႉ ၵူၼ်းဝၢၼ်ႈၵူၼ်းမိူင်းၵေႃႈ ၺႃးတၢမ်ႇ ၸွမ်းၵႄႈၸွမ်းၵၢင်မၼ်းၼႆႉ ႁွင်ႉဝႃႈလၢႆးသိုၵ်းထိူၼ်ႇၼႃႇ။ လၵ်ႉႁၢင်ႈမၢၵ်ႇၵၢင်ႇမၢၵ်ႇ သွၼ်ႉမၢၵ်ႇသႂ်ႇပိူၼ်ႈၼႆႉ ႁွင်ႉဝႃႈလၢႆးသိုၵ်းထိူၼ်ႇ။ လၵ်ႉၵႂႃႇယိုဝ်းတပ်ႉပိူၼ်ႈလႅၼ်ႈပၢႆႈၼႆႉ ႁွင်ႉဝႃႈလၢႆးသိုၵ်းထိူၼ်ႇၶႃႈ။ ဝႃႈတၢင်းသိုဝ်ႈမၼ်း ၸၼ်ႉထၢၼ်ႈၸဝ်ႈသိုၵ်းၼႆႉ ၸၼ်ႉထၢၼ်ႈမၼ်း ၸိုဝ်ႈသဵင်မၼ်းသုင်ယဝ်ႉ ဢမ်ႇၵိုင်ႇတၢၼ်ႇၵႂႃႇပဵၼ်ၸၼ်ႉထၢၼ်ႈၸၼ်ႉတႅမ်ႇၸိူင်ႉၼႆၶိုၼ်း။ ၵွပ်ႈပိူဝ်ႈဝႃႈ တၢင်ႇၸိုဝ်ႈဝႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး ဢမ်ႇၼၼ် ထႆးႁွင်ႉဝႃႈ သၽႃးၽိူဝ်ႇၵွပ်ႇၵူႈရတ်ႉသၢၼ် ႁိုဝ်ဝႃႈ RCSS ဢၼ်ဝႃႈၼၼ်ႉ ၸိုဝ်ႈသဵင်သမ်ႉပေႃးလိုဝ်းလင် ယုၵ်ႉၸၼ်ႉထၢၼ်ႈသမ်ႉပေႃးသုင်မႃးမွၵ်ႈၼႆႉယဝ်ႉ။ လုၵ်ႉတီႈသိုၵ်းထိူၼ်ႇၼႆႉ ယဵၼ်းမႃးပဵၼ်ၸၼ်ႉၸိူဝ်ႉၸၢတ်ႈယဝ်ႉ။ သမ်ႉပွႆႇပႅတ်ႈၸၼ်ႉၸိူဝ်ႉၸၢတ်ႈသေ ၵႂႃႇယူႇၶိုၼ်းပဵၼ်ၸၼ်ႉသိုၵ်းထိူၼ်ႇၼၼ်ႉၼႆၸိုင် ၼႆႉသူတိုၵ်ႉဢွၼ်ၵၼ်ပၼ်ႁႅင်းလၢႆးသၢင်ႈၶွင်ၸဝ်ႈသိုၵ်းၶဝ်ၼႆႉ ၵဝ်ၶႃႈဢမ်ႇပၼ်ႁႅင်းယဝ်ႉ။ ၶူဝ်လၢႆဢၼ်ဝႃႈၼၼ်ႉ ပေႃးပိူၼ်ႈၶိုၼ်ႈႁိူၼ်းၼႆ ပိူၼ်ႈႁူႉတႄႉတေၶိုၼ်ႈၵႂႃႇတီႈ တေႃႇပေႃးႁွတ်ႈၽႅဝ်ႁူဝ်ၶူဝ်လၢႆ ၸင်ႇမၼ်းတေၽႅဝ်ၼိူဝ်ႁိူၼ်းလႆႈ။ ဢၼ်ၼႆႉ ပေႃးလူဝ်ႇလႆႈၽႅဝ်ၼိူဝ်ႁိူၼ်းၼႆ သမ်ႉလူင်းၵႂႃႇယူႇတိၼ်ၶူဝ်လၢႆၶိုၼ်း ယူႇတီႈၶူင်ႇမႃၶိုၼ်းၼႆ ၶူင်ႇမႃၼွၼ်းတၢင်းတႂ်ႈၶိုၼ်းၼႆ မၼ်းဢမ်ႇၸႂ်ႈတေၶိုၼ်ႈၼိူဝ်ႁိူၼ်းၶႃႈ လၢႆးၸဝ်ႈသိုၵ်းၼႃႇ မၼ်းလူင်းၵႂႃႇတီႈၸၼ်ႉၶူင်ႇမႃၵေႃႈ မၼ်းဢမ်ႇၸႂ်ႈၶိုၼ်ႈၼိူဝ်ၶူဝ်လၢႆၶဝ် မၼ်းၼႆႉ ယဝ်ႉၵေႃႈ တေလူင်းဢၼ်ၸၼ်ႉတပ်ႉလီၼႃႇ ဝၼ်းမိူဝ်ႈၼႆႉ ၸုမ်းၸဝ်ႈသိုၵ်းၶဝ် မွၵ်ႈၼႆႉၵေႃႈ ၵူၼ်းၸိူဝ်ႉငိုၼ်းၶိူဝ်းတႆးႁဝ်း သူပေႃးဢမ်ႇမေႃလဵပ်ႈႁဵၼ်းထတ်းသၢင်သင်ၶႃႈႁႃႉ။ ဢမ်ႇမေႃထတ်းသၢင်လဵပ်ႈႁဵၼ်းသင်သေၶႃႈ။ ၸုမ်းၶူဝ်းလၢႆးၸိူဝ်းႁပ်ႉၵၢၼ်ၼႂ်းၶူဝ်းလၢႆးၵေႃႈ သူဢမ်ႇမေႃလဵပ်ႈႁဵၼ်းသင်ၶႃႈႁႃႉ။ မဵဝ်းၸၼ်ႉထၢၼ်ႈၼႆႉ ပိူၼ်ႈသွၼ်လိၵ်ႈၶႃႈယဝ်ႉ၊ ၶိုၼ်ႈၶူဝ်လၢႆးၶႃႈယဝ်ႉ၊ ၵႂႃႇသဵၼ်ႈတၢင်းၶႃႈယဝ်ႉ၊ ပိူၼ်ႈႁူႉတေၵႂႃႇတၢင်းၼႃႈ တီႈမၼ်းလီလၢႆလၢႆ ပီႈၼွင်ႉၵူၼ်းမိူင်းတႆးဢိူၺ်းၼႃႇ။ ၵူၺ်းၵႃႈဝႃႈ ၼႆႉသမ်ႉ ဢမ်ႇၵႂႃႇတၢင်းၼႃႈၶႃႈလူး၊ ၵႂႃႇတၢင်းလင် ထွႆလင်ၶဝ်ႈႁူးတီႈၵူၺ်းၶႃႈလူးၼႆႉ။ ယဝ်ႉၵေႃႈ မဵဝ်းဢမ်ႇတွၼ်ႉလႆႈၶဝ်ႈဝဵင်း ဢမ်ႇယၢမ်ႈလႆႈၶဝ်ႈဝဵင်း ၸုမ်းၶူဝ်းလၢႆးၶဝ် ၶဝ်ဢမ်ႇတွၼ်ႉယၢမ်ႈႁၼ်ၶူဝ်းလၢႆးၼႆႉ ႁတ်းၶဝ်ႈဝဵင်းသေပွၵ်ႈၼႃႇၼေႃႈ။ မွင်းဝႃႈ ၶဝ်ႁၼ်ဝႃႈ တပ်ႉသိုၵ်းၸိုင်ႈတႆး SSA ၶဝ်ႈဝဵင်းဢွၵ်ႇဝဵင်းၼႆၸိုင် ၶဝ်တေဢွၼ်ၵၼ်ၵဝ်ႇၼႄတၢင်းၽိတ်းဝႃႈ သိုၵ်းတႆး SSA ၼႆႉ ငုပ်ႉငီႉတင်းမၢၼ်ႈၼႆ ၶဝ်ႈဝဵင်းၵႃႈၼၼ်ႉၵႃႈၼႆႉဢႃႈ လူဝ်ႇလႆႈမီးႁႅင်းသိုၵ်းၵူၺ်းသေဝႃႈ ဢမ်ႇလူဝ်ႇငုပ်ႉငီႉၽႂ်။ ပေႃးမီးႁႅင်းသိုၵ်းၼႆၵေႃႈ ၽႅဝ်ၼေႇပျီႇတေႃႇၵေႃႈလႆႈ တူၺ်းဢဝ်မၢၼ်ႈ တူၺ်းဢဝ်ၶႅင်ႈၶဝ် ၶၢင်ၶဝ်လူး။ ၶဝ်မီးႁႅင်းသိုၵ်း ၶဝ်ၽႅဝ်မၼ်းတလေးၵေႃႈလႆႈ ၶဝ်သိမ်းပဵၼ်ဝဵင်းပဵၼ်ဝဵင်းၵေႃႈလႆႈ ဢမ်ႇလူဝ်ႇယွၼ်းဢၶႂၢင်ႉမၢၼ်ႈဢဝ်ၼၼ်ႉ။ သူပႆႇႁူႉတီႈပွင်ႇမၼ်းယဝ်ႉ မဵဝ်းတိုၵ်းဝႃႈၼႃႇ မိူင်းၼၼ်ႉ ၸႂ်ႈယွၼ်းဢၶႂၢင်ႉမၢၼ်ႈႁႂ်ႈတိုၵ်းဢဝ်ၼႃႇ။ ဢမ်ႇၼၼ်ၵေႃႈ ၸုမ်းသူၸဝ်ႈသိုၵ်းၼႆႉ ယွၼ်းဢၶႂၢင်ႉမၢၼ်ႈသေ ၸင်ႇလႆႈတိုၵ်းဢႃႈ။ ပေႃးဝႃႈမၢၼ်ႈပၼ်တိုၵ်းၵေႃႈ သူဢမ်ႇႁတ်းတိုၵ်းဢႃႈ။ ၼႂ်းမိူင်းတႆးၼႆႉ ပေႃးဝႃႈမၢၼ်ႈပၼ်ၵႂႃႇၵေႃႈ သူဢမ်ႇႁတ်းၵႂႃႇဢႃႈ။ သမ်ႉဝႃႈပဵၼ်မိူင်းတႆး သမ်ႉပဵၼ်တပ်ႉသိုၵ်းၸိုင်ႈတႆး တေလႆႈယွၼ်းဢၶႂၢင်ႉမၢၼ်ႈၵူႈတီႈဢႃႈ။ မၢင်တီႈၵေႃႈ ပေႃးမၢၼ်ႈၼမ်ၵေႃႈ ယွၼ်းၶႂၢင်ႉ မၢင်တီႈ ပေႃးမၢၼ်ႈဢေႇၵေႃႈ ဢမ်ႇလူဝ်ႇယွၼ်းၶႂၢင်ႉၼၼ်ႉၶႃႈၼႃႇ။ ငဝ်းလၢႆးသိုၵ်း ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဢၼ်မၼ်းၼၼ်ႉ သူသမ်ႉဢီႈသင်ၵေႃႈ ယွၼ်းၶႂၢင်ႉမၢၼ်ႈ ယွၼ်းၶႂၢင်ႉလႄႈ ပေႃႈသူတိၵ်းတိၵ်းၶႃႈ။ ၼႆႉၵေႃႈ ၶဝ်ဝႃႈၼၼ် တႆးႁဝ်းၼႆႉ မၼ်းၽိတ်းၼမ်ၼႃႇ ၽိတ်းထႅင်ႈမဵဝ်းလႂ်။ ၵဝ်ၶႃႈလၢတ်ႈလွင်ႈၼႆႉ လွင်ႈတီႈၼပ်ႉယမ်ပုတ်ႉထ ႁဝ်းဝႃႈႁဝ်းၼပ်ႉယမ်ယူႇသေ ပုတ်ႉထၽြႃးပဵၼ်ၸဝ်ႈ ၵူၺ်းၵႃႈဝႃႈ ဝၼ်းသိၼ်ၼႆႉ ႁဝ်းၶႃႈၵမ်ႈၼမ် ႁဝ်းဢမ်ႇတွၼ်ႉယုတ်း ဝၼ်းၽိတ်ႈဝၼ်းသိၼ်ၼႆႉ ႁဝ်းဢမ်ႇတွၼ်ႉယုတ်းၵၢၼ်ယုတ်းငၢၼ်း ဢဝ်ၵုင်ႇဢဝ်မုၼ်ၽြႃးပဵၼ်ၸဝ်ႈသေပွၵ်ႈ။ ၵူၺ်းၵႃႈ ႁဝ်းသမ်ႉၵႂႃႇယုတ်းဝၼ်းသဝ်ဝၼ်းတိတ်ႉ ဢၼ်ပဵၼ်ၶရိတ်ႉသတႅၼ်ႇၶဝ် ပိူၼ်ႈဢွၼ်ႁဵတ်းမႃး။ ပေႃးဝၼ်းသဝ်ဝၼ်းတိတ်ႉ ႁဝ်းၵေႃႈလိုဝ်ႈၵၢၼ်လိုဝ်ႈငၢၼ်းဢႃႈ။ ၵွပ်ႈသင် ၼႆႉ ပိူၼ်ႈႁဵတ်းၵၼ်ၼႃႇ ၵမ်ႈၼမ်ပဵၼ်ၸဝ်ႈၶိူဝ်းၶရိတ်ႉသတႅၼ်ႇ ပိူၼ်ႈႁဵတ်းၵၼ်။ ၵူၼ်းၼပ်ႉယမ်ၶရိတ်ႉသတႅၼ်ႇ ပိူၼ်ႈၵိုတ်းလိုဝ်ႈၵၢၼ်လိုဝ်ႈငၢၼ်းၼႃႇ ဝၼ်းတႄႇသုတ်းမၼ်း ဝၼ်းဢႃးတိတ်ႉ တိုၼ်းလႆႈလိုဝ်ႈ တေၵႂႃႇဝႆႈၽြႃး။ ၵူၼ်းတီႈၼပ်ႉယမ်ၶရိတ်ႉသတႅၼ်ႇၼႆႉ ႁဵတ်းသင်ၼႆ ၶဝ်ၶိုၼ်ႈယႂ်ႇမႂ်ႇသုင်ၼႃႇ ၶဝ်မီးၵတိသၸ်ႉၸႃႇတေႃႇၽြႃးၶဝ်။ ၽြႃးၶဝ်မျၢတ်ႈမျၢတ်ႈ မၼ်းယူႇတီႈၵူၼ်းမျၢတ်ႈမျၢတ်ႈမျၢတ်ႈ မၼ်းယူႇတီႈၵူၼ်းႁဝ်းမီးၵတိသၸ်ႉၸႃႇတေႃႇတီႈႁဝ်းႁဵတ်းၵႃႈႁိုဝ်။ တူၺ်းၵူၼ်းတီႈၼပ်ႉယမ်ၶရိတ်ႉသတႅၼ်ႇၶဝ်ၼႆႉသင် ၼႃႈၵၢၼ်တၢင်းငၢၼ်းၶဝ်လႄႈသင် တႅင်ႇၼိူဝ်ႉတႅင်ႇတူဝ်လႄႈသင် ၼႃႈတႃၶဝ်လႄႈသင် ၶဝ်ပဵၼ်ၵူၼ်းမိူၼ်ၼင်ႇဝႃႈ ၽိူၵ်ႇသိၼ်ႈၶဝ်သႂ်ဝႆႉ။ ႁဵတ်းသင် ၵူၼ်းၸဝ်ႈၶိူဝ်းပုတ်ႉထသမ်ႉလႃႇ ဢမ်ႇပေႃးၽိူၵ်ႇသိၼ်ႈၶဝ်သႂ် ၶိုဝ်း ၵွပ်ႈပိူဝ်ႈသင် ႁဝ်းသမ်ႉၼပ်ႉယမ်ပုတ်ႉထၽြႃးပဵၼ်ၸဝ်ႈ ႁဝ်းတေလႆႈဢဝ်ဝၼ်းသိၼ်လႄႈဝၼ်းၽိတ်ႈၼႆႉ ပဵၼ်လွင်ႈယႂ်ႇ ပဵၼ်ဝၼ်းလိုဝ်ႈၵၢၼ်လိုဝ်ႈငၢၼ်းၼေႃႈ။ တိုၵ်ႉတီႈဝၼ်းသိၼ် ဝၼ်းၽိတ်ႈဢမ်ႇလိုဝ်ႈလႆႈ ဝၼ်းသိၼ်လူင်တေလႆႈလိုဝ်ႈ 7 ၶမ်ႈဢမ်ႇလိုဝ်ႈ မႄႈလင် 8 ၶမ်ႈတေလႆႈလိုဝ်ႈၵၢၼ် ၼေႃႈ။ ပေႃးဝႃႈလိူၼ်မူၼ်း မိူၼ်ၼင်ႇမိူဝ်ႈၼႆႉ 15 ၶမ်ႈလိူၼ်မူၼ်းၼေႃႈ ဝၼ်းၽိတ်ႈမိူဝ်ႈဝႃးၶမ်ႈ လိုဝ်ႈၵၢၼ်ပဵၼ်သင်ၵေႃႈ ဝၼ်းလိူၼ်မူၼ်းတေလိုဝ်ႈၵၢၼ်ၵူႈၵေႃႉ တေဢမ်ႇလႆႈႁဵတ်းသင်။ ဝၼ်းသိၼ်ၼႆႉ ဝၼ်းၼႆႉ ႁဝ်းလူဝ်ႇၵမ်သိၼ် ၼႆႉ ပေႃးဝႃႈၵူၼ်းမီးၵတိသၸ်ႉၸႃႇ မီးသိၼ်လႄႈ ၼပ်ႉယမ်ပုတ်ႉထၽြႃးပဵၼ်ၸဝ်ႈတႄႉတႄႉ ပေႃးပဵၼ်ဝၼ်းသိၼ်ၶွင်ၽြႃးပဵၼ်ၸဝ်ႈၼႆႉ ႁဝ်းတေဢမ်ႇႁဵတ်းသင်သေမဵဝ်း ႁဝ်းတေလႆႈၵမ်သိၼ် ၼႆႉ ၵူၼ်းတေလႆႈမီးၵတိသၸ်ႉၸႃႇၸိူင်ႉၼႆ။ ၵူၺ်းၵႃႈတႆးႁဝ်းဢမ်ႇၸႂ်ႈ ဢမ်ႇၸႂ်ႈၶႃႈ။ ၼပ်ႉယမ်ပုတ်ႉထ ၵူၺ်းၵႃႈဢမ်ႇႁဵတ်းၸွမ်းပိူင်ပုတ်ႉထ ၼႃႇ ၼပ်ႉယမ်ပုတ်ႉထ ၵူၺ်းၵႃႈဢမ်ႇႁဵတ်းၸွမ်းပိူင်ပုတ်ႉထ တႆးၼၼ်ႉၶႃႈၼႃႇ။ ပဵၼ်ၸိူင်ႉၼၼ်ၶႃႈ တႆးၶႃႈၼႃႇ။ ၼပ်ႉယမ်ပုတ်ႉထ ၵူၺ်းၵႃႈဢမ်ႇႁဵတ်းၸွမ်းပိူင်ပုတ်ႉထ ၼႆႉပဵၼ်ဢၵျၢင်ႉယၢမ်ႈၶွင်တႆးႁဝ်း။ ၸင်ႇဝႃႈႁဝ်းၶႃႈဢမ်ႇၶိုၼ်ႈယႂ်ႇမႂ်ႇသုင်သေပွၵ်ႈ ၵွပ်ႈပိူဝ်ႈႁဝ်းဢမ်ႇတွၼ်ႉမီးၵတိသၸ်ႉၸႃႇတေႃႇၸိူဝ်ႉၶိူဝ်းႁဝ်းၸိူဝ်ႉၸၢဝ်းသေပွၵ်ႈ။ ႁဝ်းဢမ်ႇတွၼ်ႉၶိုၼ်ႈယႂ်ႇမႂ်ႇသုင်ပွၵ်ႈ ႁဝ်းၼပ်ႉယမ်ပုတ်ႉထ ႁဝ်းဢမ်ႇတွၼ်ႉႁဵတ်းၸွမ်းသိၼ်တီႈပုတ်ႉထၽြႃးပဵၼ်ၸဝ်ႈပၼ်ႁဝ်းၶႃႈသေပွၵ်ႈ။ ႁဵတ်းတေႃႇပေႃးတၢႆၵေႃႈ သူဢမ်ႇၵႂႃႇမိူင်းၽီ သူၵႂႃႇငရၢႆးၵူၺ်းဢႃႈ။ တႆးႁဝ်းတိုၼ်းတေၵႂႃႇငရၢႆးၵူၺ်း ၵမ်ႈၼမ် တိုၼ်းတေဢမ်ႇၵႂႃႇပုၵ်ႉ တိုၼ်းတေဢမ်ႇၵႂႃႇမိူင်းၼိပ်ႉပၢၼ်ႇ တိုၼ်းတေဢမ်ႇၵႂႃႇလႆႈၵေႃႈပဵၼ်ၵူၼ်းလီထႅင်ႈ ၸၢတ်ႈၼႃႈၸၢတ်ႈလိုၼ်းမႃး တိုၼ်းၵႂႃႇမိူင်းငရၢႆးၵူၺ်း။ ႁဝ်းႁဵတ်းဢဝ်ႁင်းၵူၺ်းတၢင်းၽိတ်းႁဝ်း ဢမ်ႇၸႂ်ႈပိူၼ်ႈမႃးႁဵတ်းပၼ်ႁဝ်း။ ႁၵ်ႉၸိူဝ်ႉၸၢတ်ႈ သမ်ႉၵွင်ႈလင်ပႅတ်ႈၸိူဝ်ႉၸၢတ်ႈ၊ ႁၵ်ႉမိူင်းတႆး သမ်ႉပွႆႇၽႃႈပႅတ်ႈမိူင်းတႆး၊ ႁၵ်ႉၸိူဝ်ႉၶိူဝ်း သမ်ႉမႃးၵွင်ႈလင်ပႅတ်ႈၸိူဝ်ႉၶိူဝ်းတူဝ်ၵဝ်ႇ၊ ႁၵ်ႉၸိူဝ်ႉၶိူဝ်း သမ်ႉဢွၼ်ပိူၼ်ႈပႄႉၵိၼ်ၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇ။ ၵွပ်ႈၼၼ် တႆးၶဝ်ၼႆႉ ႁဵတ်းသင်ၵေႃႈၽိတ်းၵူႈမဵဝ်းဝၼ်းမိူဝ်ႈၼႆႉ ၼႆႉ ၶဝ်လႆႈၶႂ်ႈလၢတ်ႈၸိူင်ႉၼႆၼေႃႈ။ ဝၼ်းမိူဝ်ႈၼႆႉ ၸုမ်းၶူဝ်းလၢႆးၶဝ် ၵဝ်းတင်းမိူင်းတႆးပွတ်းၸၢၼ်း ၵဝ်းလႆႈၼႆႉ ယဝ်ႉၵေႃႈ ၵူၼ်းတႆးၵေႃႈ ၵမ်ႈၼမ်ၵေႃႈ ဢမ်ႇပွင်ႇၸႂ် ဢမ်ႇပွင်ႇၸႂ် တိုၵ်ႉပၼ်ႁႅင်း ၶူဝ်းလၢႆးႁဝ်းလီ ၶူဝ်းလၢႆးႁဝ်းလီ။ ပေႃးဝႃႈမၼ်းလီတႄႉ ပေႃးဝႃႈမၼ်းလီတႄႉ မၼ်းၵႂႃႇယႂ်ႇၼႆယဝ်ႉ မၼ်းၵႂႃႇၵႆၼႆယဝ်ႉ ၸုမ်းၶူဝ်းလၢႆးၼႆႉ။ ၵူၼ်းဝၢၼ်ႈၵူၼ်းမိူင်း ပိူၼ်ႈပၼ်ႁႅင်းၶဝ် တင်းၼမ်တင်းလၢႆ ယဝ်ႉ ၶဝ်ႁဵတ်းသင်ပၼ်ႁဝ်းၶႃႈလႆႈ၊ ၶဝ်ႁဵတ်းသင်ပၼ်ႁဝ်းၶႃႈလႆႈ ၸုမ်းၶူဝ်းလၢႆး။ သူလၢတ်ႈမႃးတူၺ်းၶႃႈ၊ ၸုမ်းၶူဝ်းလၢႆး ႁဵတ်းသင်ပၼ်ႁဝ်းၶႃႈလႆႈ ဝၼ်းမိူဝ်ႈၼႆႉ။ မွၵ်ႈၶႄႉႁႂ်ႈၶဝ် ၵုမ်းထိင်းလႆႈႁူဝ်မိူင်းလႄႈ ၶဝ်တေဢမ်ႇႁဵတ်းပၼ်လႆႈ။ မွၵ်ႈၶႄႉႁႂ်ႈၶဝ်တူၺ်းထိုင်မၼ်း ၵူၼ်းၶိူဝ်းတႆးယူႇၼႂ်းမိူင်းထႆး ၶဝ်တေဢမ်ႇႁဵတ်းပဵၼ်လႆႈ။ ယႃႇဝႃႈတေပူၵ်းပွင်ပၼ် ၸွႆႈထႅမ်ပၼ် ပီႈၼွင်ႉၵူၼ်းၶိူဝ်းတႆးယူႇၼႂ်းမိူင်းထႆးလႃႈ၊ ပႆတင်ႈမူႇတင်ႈၸုမ်းသေ ၵဵပ်းၵိၼ် ၶၢၼ်းၵိၼ်ႁႅင်းၵၢၼ်ၼႂ်းမိူင်းထႆးထႅင်ႈသေၵွၼ်ႇ။ ၸုမ်းၵေႃႈပဵၼ် ဢမ်ႇႁူႉလႆႈၸုမ်း လွၵ်ႇလႅၼ်ၵိၼ်ၵူၼ်းမိူင်းတႆး ၸိူဝ်းႁဵတ်းၵၢၼ်ယၢၼ်မိူင်းၼႂ်းမိူင်းထႆးၼၼ်ႉ။ ၵမ်းမႃးၵေႃႈ ယွၼ်းၸွႆႈထႅမ်တင်းဢၼ်ၼၼ်ႉၼႃႇ ၸွႆႈထႅမ်သိုၵ်းၵၼ်ၼၼ်ႉၵၼ်ၼႃႇ ၵေႃႈယွၼ်းၵိၼ်ၵူၼ်းႁႅင်းၵၢၼ်ယၢၼ်မိူင်းၼႂ်းမိူင်းထႆးထႅင်ႈသေၵွၼ်ႇ။ ယႃႇဝႃႈလႆႈၸွႆႈတႆးႁဝ်းလႃႈ ၼႃႇ။ မွၵ်ႈၼႆႉၵေႃႈ သူတေဢမ်ႇပႆႇပွင်ႇၸႂ်ထႅင်ႈၵွၼ်ႇ။ ၸွင်ႇသူတွၼ်ႉယၢမ်ႈႁၼ် တပ်ႉသိုၵ်းၸိုင်ႈတႆး SSA ၵႂႃႇတင်ႈမူႇတင်ႈၸုမ်းသေ ၵေႃႈယွၼ်းလူၶၢမ်ႇသူတၢင်းမိူင်းထႆးႁႃႉ။ ဢမ်ႇၸႂ်ႈဝႃႈ ၵူၼ်းပၼ်ႁႅင်းၶူဝ်း ၶူဝ်းလၢႆးၵူၺ်းၼႃႇ မီးမိူင်းထႆးၼႃႇ။ SSA ၵေႃႈ ၵူၼ်းပၼ်ႁႅင်းၶဝ်ၼမ်ၼႃႇ မိူင်းထႆးၼႆႉ။ ယဝ်ႉၵေႃႈ ၸွင်ႇသူတွၼ်ႈယၢမ်ႈႁၼ် ၸုမ်းၵူၼ်းမိူင်းသေ ၵႂႃႇတင်ႈၸုမ်းၼႂ်းမိူင်းၶႄႇ ယွၼ်းလူၶၢမ်ႇပၼ် တပ်ႉသိုၵ်းၸိုင်ႈတႆး SSA ၼႆ ၸွင်ႇတွၼ်ႈမီးႁႃႉ။ မီးသေပွၵ်ႈၶႃႈ။ သူတိုၵ်ႉၵႂႃႇသႄႉၵႂႃႇၼႄးၶဝ် တိၵ်းတိၵ်းၼႆၼႄႇ။ ၼႆႉၶဝ်ဝႃႈၼႃႇ ၵူၼ်းႁၵ်ႉၶူဝ်းလၢႆးၼႆႉ ပဵၼ်ၵူၼ်းပိင်ႇၺႃႇၵႂၢႆးလၢႆလၢႆဢႃႈ၊ ပဵၼ်ၵူၼ်းတိူၵ်ႈၵူၼ်းတၢၼ် ၵူၼ်းဢမ်ႇမီးတၢင်းႁူႉတၢင်းႁၼ်သင်လၢႆလၢႆဢႃႈ၊ ဢမ်ႇႁူႉၸၵ်းတီႈပွင်ႇသင် ၼႃႇ ပီႈၼွင်ႉၵူၼ်းမိူင်းတႆးႁဝ်း။ မိူဝ်ႈလဵဝ်ၼႆႉ ၼႂ်းၵႄႈၵၢင် တပ်ႉသိုၵ်းၸိုင်ႈတႆး SSA လႄႈတင်း ၸုမ်းၶူဝ်းလၢႆးၼႆႉ မၼ်းမိူၼ်တင်းလွၼ်ႉၼႂ်းၵူၼ်းလူင် ႁဵတ်းလဵၼ်ႈလွၼ်ႉပႄႉ ပေႃးႁဵတ်းတႄႉမႃး လွၼ်ႉတေႁၢႆႉ ၼႃႇ။ ၵူၼ်းမိူင်းပူး ၶဝ်ႈမႃးလၢတ်ႈၸွမ်းၵေႃႉၼိုင်ႈၼေႃႈ၊ ယွၼ်ႉမဝ်းၵူၺ်းယဝ်ႉ ဢဝ်ၵူၼ်းတႆးႁဝ်းယုမ်ႇၽိတ်း။ ပေႃးၼၼ် မဝ်းလၢတ်ႈမႃးတူၺ်း မိူဝ်ႈပူၼ်ႉမႃး 4-5 ဝၼ်းၼႆႉ တီႈမိူင်းပူးမဝ်းၼႆႉ ၼႃႈတီႈမၢႆ 11 ၼႃႈတီႈၵုမ်းၵမ်ၶူဝ်းလၢႆး ၸဝ်ႈၸမ်ႇၽႃႉ ပဵၼ်ၽူႈၵုမ်းၵမ်ထိင်းဝႆႉၼၼ်ႉ ဢၼ်သူၵႂႃႇၵၢၼ်ႉၸၼ်လူလႆ ၼၢင်းယိင်းၵႂႃႇပိတ်းၼဵင်ႈၼၼ်ႉ ဢသၢၵ်ႈ 40 ပၢႆၼၼ်ႉ သူၵၢၼ်ႉၸၼ်ယဝ်ႉသေ သူႁႅမ်တၢႆပႃးထႅင်ႈၼၼ်ႉ။ မိူဝ်ႈလဵဝ် ၵူၼ်းမိူင်းၼႂ်းပိုၼ်ႉတီႈ ပိူၼ်ႈဝႃႈပဵၼ်ၸုမ်းၶူဝ်းလၢႆးသူႁဵတ်းၼႆၼႆႉ သူတေဝႃႈၸိူင်ႉႁိုဝ်။ ငဝ်းႁၵ်းၸႅတ်ႈၼႃႇ မႂ်ႇသုင်မိူၼ်ၵၼ်ၶႃႈ မႂ်ႇသုင်မိူၼ်ၵၼ်။ သူတေဝႃႈၸိူင်ႉႁိုဝ်။ မိူင်းပူးသူၼႆႉ ၵမ်းလဵဝ်ဝႃႈ သြႃႇဝႃႈ သၼ်လွႆၸၢင်ႉ မိူင်းပူးလူင်ၼႆႉၼေႃႈ မိူင်းပူးဝၢၼ်ႈၼႆႉဝႃႈ ၶဝ်ငဝ်းလိုဝ်းလင် မိူဝ်ႈၶဝ်တင်းတႃႈၶီႈလဵၵ်းၵေႃႈ ပိူၼ်ႈတၢင်ႇၵၼ် သမ်ႉတဵမ်ၵႂႃႇသဵင်ႈၼိူဝ်ၵၢင်ႁၢဝ်ၼႆႉ။ ပိူၼ်ႈဝႃႈ တီႈၼၼ်ႈၼၼ်ႉ မီးၸုမ်းသိုၵ်းၶူဝ်းလၢႆးယူႇဝႆႉ ၽၢႆႇတဝ်ႈၵုမ်းၵမ် ၸဝ်ႈၸမ်ႇၽႃႉ ၼႃႈတီႈမၢႆ 11 မီးလွင်ႈၵၢၼ်ႉၸၼ်လူလႆ ၼၢင်းယိင်းၵႂႃႇပိတ်းၼဵင်ႈ တီႈႁိမ်းတပ်ႉပၢင်သဝ်းသူ ယဝ်ႉၵေႃႈ ယိုဝ်းတၢႆ။ မိူဝ်ႈလဵဝ် ၵူၼ်းမိူင်းၼႂ်းပိုၼ်ႉတီႈ ပိူၼ်ႈဢမ်ႇၶႂ်ႈလဵင်ႉၶဝ်ႈသူယဝ်ႉ တွၼ်ႈပွတ်းတွၼ်ႈၼၼ်ႉ။ မိူဝ်ႈဢွၼ်တၢင်း မိူဝ်ႈသူပႆႇၵႂႃႇယူႇသၢင်ႈတၢင်သဝ်းဝႆႉ ပူၼ်ႉမႃး 4-5 ပီၼၼ်ႉ ၵူၼ်းမိူင်းၵႂႃႇလႂ်မႃးလႂ်ၵေႃႈ ၵႂႃႇငၢႆႈမႃးငၢႆႈယူႇ။ ဝၢႆးသေသူၵႂႃႇတၵ်းပၵ်းတမ်တပ်ႉသူယဝ်ႉ ၵူၼ်းဝၢၼ်ႈၵူၼ်းမိူင်း ၵႂႃႇတၢင်းလႂ်ၵေႃႈ ၵႂႃႇၺႃးပျီႇတူႉၸိတ်ႉမူႇသိူဝ်းၶဝ် ၸႅတ်ႈထၢမ် ၵႂႃႇမႃးၵေႃႈယၢပ်ႇ။ သိုၵ်းမၢၼ်ႈလႄႈတင်း ပျီႇတူႉၸိတ်ႉပဢူဝ်းၶဝ် ပျီႇတူႉၸိတ်ႉလႃးႁူႇၶဝ် ပိူၼ်ႈမႃးတင်ႈၵဵတ်ႉတင်ႈတၢၼ်ႇ ပဵၼ်သၢမ်သီႇတီႈ ပၼ်တၢင်းယၢပ်ႇၽိုတ်ႇၵူၼ်းမိူင်း တင်းပိုၼ်ႉတီႈၼၼ်ႉ ၵူၼ်းတႆးႁဝ်းၼမ်လိူဝ်သေပိူၼ်ႈ။ ၵူၺ်းၵႃႈ ထုၵ်ႇၺႃးသိုၵ်းပျီႇတူႉၸိတ်ႉၶဝ် ပိူၼ်ႈပႄႉၵိၼ် ၵူၼ်းမိူင်းတႆးႁဝ်း။ ၸုမ်းၶူဝ်းလၢႆးသူ ဢမ်ႇဢဝ်ပုၼ်ႈၽွၼ်းသင်လႆႈ ၼႆႉလၢတ်ႈပၼ်ၵူၼ်းမိူင်းၽွင်ႈလူး။ ယႃႇပေၶတ်းၸႂ်သႄႉၼႄတႄႉ တပ်ႉသိုၵ်းၸိုင်ႈတႆးပွတ်းႁွင်ႇတႄႉတႄႉၵူၺ်း။ ၶတ်းၸႂ်တူၺ်းၼႂ်းၼႃႈတီႈသူဢိတ်းၼိုင်ႈ။ မိူဝ်ႈလဵဝ် ၵူၼ်းသိုၵ်းသူၵေႃႈ ပၢႆႈၼမ်မႃး ပၢႆႈၼမ် ၼႃႇ။ မိူဝ်ႈဢွၼ်တၢင်းၼႆႉ ၵဝ်ၶႃႈလႆႈႁဵတ်းၵေႃႉၵၼ် မိုတ်ႈၵိုဝ်းၸမ်ၸႂ်ၵၼ် တင်းၵူၼ်းၼုမ်ႇတႆး တင်းပွတ်းတွၼ်ႈ တင်းမိူင်းပူးဢွၼ်ႇ မိူင်းပူးလူင်ၼႆႉ ႁဝ်းၶႃႈလႆႈဢုပ်ႇၵၼ်တႃႇသေႇ။ ၶဝ်ၸူႉတုမ်ႁႅင်းၵူၼ်းၼုမ်ႇဝႆႉ 300 ထိုင် 500 ၵေႃႉ တွၼ်ႈတႃႇတေပေႃးႁၢပ်ႇၵၢၼ်ၸွႆႈ ၼႂ်းၸုမ်းၶူဝ်းလၢႆး။ ၵူၺ်းၵႃႈ ၶၢဝ်းတၢင်း 4-5 ပီပူၼ်ႉမႃးၼႆႉ ၸုမ်းၶူဝ်းလၢႆးၶဝ် ဢမ်ႇၼႄၽွၼ်းလီသင် ဢမ်ႇပူၵ်းပွင်သင်ပၼ် ပေႃႈမႄႈၵူၼ်းမိူင်း။ မီးႁူႉတႄႉ မေႃၵဵပ်းၵိၼ်ၶွၼ်ႇၼႆႉ ၵဵပ်းၵိၼ်ၵူၼ်းမိူင်းၵူၺ်း၊ ဢမ်ႇမေႃသၢင်ႈလွင်ႈၸမ်ၸႂ်ယုမ်ႇၸႂ်တီႈၵူၼ်းမိူင်း။ ၵွပ်ႈၼၼ်ၼႆႉ ၵူၼ်းသိုၵ်းဢၼ် 300 ထိုင် 500 ၼၼ်ႉ မိူဝ်ႈလဵဝ် တမ်ႉထိုင် 100 ယဝ်ႉ မီးတီႈသူမိူဝ်ႈလဵဝ်။ ၼႆႉ လၢတ်ႈပၼ်ၵူၼ်းမိူင်းၽွင်ႈလႄႈ လၢတ်ႈပၼ်ၵူၼ်းမိူင်းၽွင်ႈလႄႈဝႃႈ ၵူၼ်းၶူဝ်းလၢႆးပၢႆႈႁူဝ်ပၢၵ်ႇမၼ်း တင်းပွတ်းတွၼ်ႈၼၼ်ႉ လၢတ်ႈပၼ်ၵူၼ်းမိူင်းၽွင်ႈလႄႈ။ သူဢမ်ႇတွၼ်ႉလၢတ်ႈလွင်ႈၸိူဝ်းၼႆႉ ၵူၺ်းၵႃႈ ႁဵတ်းသင်ၵဝ်ၶႃႈလႃႇ ႁဵတ်းသင်လႄႈ မႂ်းဢမ်ႇလၢတ်ႈဝႃႈၼၼ်။ ၵွပ်ႈပိူဝ်ႈၵဝ်ၶႃႈ ဢမ်ႇၶႂ်ႈယႃႉလွင်ႈသုၵ်ႉသၵ်ႉ ၼႂ်းၵႄႈၵၢင်သူ၊ ၵဝ်ၶႃႈဢမ်ႇၶႂ်ႈယႃႉၸိုဝ်ႈသဵင်ၶူဝ်းလၢႆးသူ။ တၢင်းဢွၵ်ႇၶူင်းၼႆႉ ၵဝ်ၶႃႈပၼ်ႁႅင်းႁႂ်ႈသူၶတ်းၸႂ်တဵမ်တီႈ။ ၵူၺ်းၵႃႈဝႃႈ သူၸဝ်ႈတႄႉ ဢမ်ႇႁဵတ်းသင်သေမဵဝ်း၊ လိူဝ်သေမႃးယႃႉ ဝၼ်းဝၼ်းမႃးယႃႉတႄႉ တပ်ႉသိုၵ်းတႆး SSA ပွတ်းႁွင်ႇၵူၺ်း။ သူတေယႃႉပွင်ႇလွင်ႈသင်။ ၵဝ်ၶႃႈလၢတ်ႈၵႄႈၵၢင်ၶူဝ်းၶဵဝ်လႄႈၶူဝ်းလၢႆးၼႆႉ ပေႃးဝႃႈဢမ်ႇမီးပၢင်တိုၵ်းၵၼ် ၵဝ်ၶႃႈဢမ်ႇတွၼ်ႉဝႃႈ လွင်ႈၶူဝ်းလၢႆးဢမ်ႇလီသေပွၵ်ႈ။ လွင်ႈသူၵဵပ်းသိုၵ်း ၵဝ်ၶႃႈပၼ်ႁႅင်း၊ လွင်ႈသူလူင်းပိုၼ်ႉတီႈ ၵဝ်ၶႃႈပၼ်ႁႅင်း။ ဢၼ်ၵဝ်ၶႃႈဢမ်ႇပၼ်ႁႅင်းၼႆႉ သွင် လွင်ႈသူမႃးသွတ်ႉမၢၵ်ႇၵၢင်မၢၵ်ႇႁၢင်ႈမၢၵ်ႇ လၵ်ႉယိုဝ်းမူၵ်းယိုဝ်း ၼႃႈတီႈၵဝ်ႇၼႃႈတီႈမဝ်းၸိူဝ်းၼႆႉ ၵဝ်ၶႃႈဢမ်ႇပၼ်ႁႅင်း။ လွင်ႈသူႁဵတ်းဢၼ်ၼႆႉ ၵဝ်ၶႃႈဢမ်ႇပၼ်ႁႅင်း ၼႃႈ။ ပေႃးၶႂ်ႈႁူႉၵေႃႈ ဢၼ်ၵဝ်ၶႃႈပၼ်ႁႅင်းၼႆႉ ႁႂ်ႈသူၶဝ်ႈၵဵပ်းသိုၵ်းၼမ်ၼမ်၊ ၼႂ်းၼႃႈတီႈသူပူၵ်းပွင်ၼမ်ၼမ်၊ ၶဝ်ႈဢွၵ်ႇၵူၼ်းမိူင်းၼမ်ၼမ်၊ ႁူမ်ႇလူမ်ႈၵူၼ်းမိူင်းၼမ်ၼမ်။ ၵူၺ်းၵႃႈ သူဢမ်ႇႁဵတ်းပဵၼ်လႆႈ။ ပေထၢင်ႇလဵၵ်ႉဝႃႈ ၵဝ်ၶႃႈတႆးမၼ်းၼႆႉ ၶေႃလႆႈဢမ်ႇၵႂႃႇတၢင်းလႂ်ၼႃႈ။ ၵဝ်ၶႃႈယူႇမိူင်းတႆးၼႆႉ ၵဝ်ၶႃႈႁဵတ်းၵၢၼ်ၼႆႉ လူၺ်ႈၵမ်းသိုဝ်ႈၼႆႉ ၵဝ်ၶႃႈတေလဵပ်ႈႁဵတ်းလွင်ႈၼႆႉသေ ၸင်ႇၵွႆႈလၢတ်ႈၶႃႈဢေႃႈ ၼႃႈ။ ႁဵတ်းသိုၵ်းၵေႃႈ လူဝ်ႇလႆႈႁူႉလွင်ႈသိုၵ်း၊ ႁဵတ်းသိုၵ်းၵေႃႈ လူဝ်ႇလႆႈႁူႉလွင်ႈၵၢၼ်တိုၵ်းၵၢၼ်သိုၵ်း ၸႂ်ႈႁႃႉ။ ႁဵတ်းႁွင်ႉၵွမ်ႈၵေႃႈ လူဝ်ႇလႆႈမေႃႁွင်ႉၵွမ်ႈ လူဝ်ႇလႆႈမေႃလဵတ်းတိင်ႇ၊ လူဝ်ႇလႆႈမေႃပျေႃႇမေႃမူၼ်ႈ ၸင်ႇႁွင်ႉ ၸင်ႇၵိုင်ႇတၢၼ်ႇၼႃႈႁွင်ႉ ပဵၼ်ၽူႈႁွင်ႉၵႂၢမ်း။ ၵူၼ်းလၢတ်ႈၶၢဝ်ႇ တိုၵ်းသူၼ်းၶၢဝ်ႇၵေႃႈ လူဝ်ႇလႆႈမေႃႁူႉဝႃႈ ဢၼ်လႂ်ၶဝ်ၵိုင်ႇလီလၢတ်ႈ ဢဝ် ဢၼ်လႂ်ဢမ်ႇၵိုင်ႇလီလၢတ်ႈ၊ ဢၼ်လႂ်ပဵၼ်ၽွၼ်းလီတႃႇၸိူဝ်ႉၶိူဝ်း ဢၼ်လႂ်ပဵၼ်ၽွၼ်းလီတႃႇၸိူဝ်ႉၸၢတ်ႈ၊ ဢၼ်လႂ်ပဵၼ်ၽွၼ်းၸႃႉ ဢၼ်လႂ်ပဵၼ်ၽွၼ်းႁၢႆႉ။ ပေႃးလၢတ်ႈၶၢဝ်ႇသေ ဢမ်ႇမေႃၸႅၵ်ႇၽႄၸိူင်ႉၼႆၼႆၸိုင် ဢမ်ႇၸႂ်ႈဝႃႈပဵၼ်ၶၢဝ်ႇၶႃႈ၊ ပဵၼ်ၶႂၢႆးၵူၺ်းၶႃႈ ဝႃႈမဵဝ်းၼၼ်ႉၼႃႇ၊ မၼ်းဢမ်ႇၸႂ်ႈၶၢဝ်ႇၶႃႈ။ ၵၢၼ်တိုၵ်းသူၼ်းၵေႃႈ တိုၵ်းသူၼ်းႁႂ်ႈမီးလွင်ႈမီးတၢင်းၼႆႉ ႁွင်ႉဝႃႈၵၢၼ်တိုၵ်းသူၼ်းၶႃႈ။ ပေႃးတိုၵ်းသူၼ်းသေ ဢမ်ႇႁူႉလွင်ႈႁူႉတၢင်း တိုၵ်းသူၼ်းၼႆႉ ႁွင်ႉဝႃႈၵူၼ်းငိူဝ်ႈ ၵူၼ်းငဝ်ႈ ၵူၼ်းမဝ်း ၵူၼ်းမိင်းၼႆႉ လၢတ်ႈဝႆႉၶႃႈ။ တေလၢတ်ႈၼႄ ႁေႃးတြႃးၵေႃႈ တေလႆႈတႅၵ်ႈၼိူင်းၼႄပၼ်ဝႃႈ ဢၼ်ၼႆႉဢမ်ႇလီ ဢၼ်ၼႆႉဢၼ်လီ ဢၼ်ၼႆႉလီ ဢၼ်ၼႆႉဢမ်ႇလီၼႆ တေလႆႈမေႃတႅၵ်ႈၼိူင်းၼႄပၼ် သၢင်ႈၼိူင်းၼႄပၼ် ၸင်ႇႁွင်ႉဝႃႈတြႃးၶႃႈ။ ပေႃးဝႃႈဢမ်ႇဢဝ်ဢၼ်ႁၢႆႉလႄႈဢၼ်လီ မႃးတႅၵ်ႈၼိူင်းၼႄပၼ်ၵၼ် သမ်ႉတေဢွၵ်ႇမႃးႁၼ်လႆႈဢၼ်လီလႄႈဢၼ်ႁၢႆႉၶႃႈလႃႇ။ ပေႃးဝႃႈလၢတ်ႈမႃးဝႃႈ ၶူဝ်းၶဵဝ်ၶူဝ်းလၢႆးၼႆႉ မၼ်းၽိတ်းၸိူင်ႉႁိုဝ်ၼႆ ပေႃးဝႃႈႁဝ်းၶႃႈဢမ်ႇလၢတ်ႈမႃး ဢၼ်လႂ်ပဵၼ်ၸိူင်ႉႁိုဝ် ဢၼ်လႂ်ပဵၼ်ၸိူင်ႉႁိုဝ် ႁဝ်းၶႃႈတေႁူႉဝႃႈ ၶူဝ်းၶဵဝ်ၽိတ်းၼႆ ၶူဝ်းလၢႆးၽိတ်းၼႆ။ ပေႃးဝႃႈၶႃႈဢမ်ႇမေႃၸႅၵ်ႇၽႄၸိူင်ႉၼႆ သူလၢတ်ႈပေႃးတၢႆၵေႃႈ ၵူၼ်းထွမ်ႇၵေႃႈမိူၼ်ၵႂၢႆးဢႃႈ ၵူၼ်းလၢတ်ႈၵေႃႈမိူၼ်ၵႂၢႆးၵူၺ်းၶႃႈ။ ပီႈၼွင်ႉၵူၼ်းမိူင်းတႆးႁဝ်းၼႃႇ ၵဝ်ၶႃႈမႃးလၢတ်ႈၼႆႉ ၵဝ်ၶႃႈမႃးလၢတ်ႈတေႃႇၵူၼ်းၶႃႈ၊ ၵဝ်ၶႃႈမႃးလၢတ်ႈတေႃႇၵႂၢႆးၶႃႈၼႃႇ။ ၵဝ်ၼႆႉယဝ်ႉ သိုၵ်းၶူဝ်းလၢႆး၊ သိုၵ်းၶူဝ်းလၢႆးသူၼႆႉ ၵဝ်ၶႃႈဢမ်ႇမႆႈၵႃႈၶၼ်သင်ၶႃႈ ဝၼ်းမိူဝ်ႈၼႆႉ။ မီးၵႃႈၶၼ်သင်ၼႂ်းသၢႆတႃၵဝ် သူဢမ်ႇႁတ်းတိုၵ်းပိူၼ်ႈ။ တႃႇဝၼ်းမႂ်ႇမႃး သူမိူၼ်ၵၼ်ၶႃႈ။ သိုၵ်းၶူဝ်းလၢႆးသူၼႆႉ ဢမ်ႇႁတ်းတိုၵ်းပိူၼ်ႈ၊ ႁတ်းတိုၵ်း SSA ႁတ်းတိုၵ်းၶိုၼ်းသိုၵ်းတႆးၵူၺ်း။ သူဝႃႈတၢင်းဢွၵ်ႇ သူဝႃႈတၢင်းမိူင်းၵိုင် ၸိူင်ႉၼႆၸိူင်ႉၼႆ ဝႃႈမႃးယူႇၸွမ်းဢႃႈ။ တၢင်းဢွၵ်ႇၶူင်းၼႆႉ ဝႃႈသိမ်းႁူဝ်သူ သူဢမ်ႇႁတ်းတၵ်ႉသဵင်သင်သေမဵဝ်း၊ ၵွပ်ႈပိူဝ်ႈဢမ်ႇမီးသိုၵ်းတႆးလႄႈ သူဢမ်ႇတိုၵ်းပိူၼ်ႈၼႃႇ သူဢမ်ႇႁတ်းတိုၵ်းၼႃႇ။ တၢင်းတူၵ်းၶူင်းၼႆႉ သူလူဝ်ႇယႃႉၸိုဝ်ႈသဵင်တႆးလႄႈ သူဢၢင်ႈဝႃႉ ဢၢင်ႈၸိုဝ်ႈသိုၵ်းဝႃႉၵေႃႈ ယိုဝ်းတႆးလႆႈၼႃႇ၊ သူယႃႉတႆးၵူၺ်း သိုၵ်းၶူဝ်းလၢႆးသူၼႆႉ။ သူဢမ်ႇၸႂ်ႈႁဵတ်းၵၢၼ်တႃႇတႆး၊ သူယႃႉတႆးၵူၺ်း ဝၼ်းမိူဝ်ႈၼႆႉၼႃႇ၊ သူယႃႉတႆးၵူၺ်း သူဢမ်ႇလႆႈႁဵတ်းၵၢၼ်တႃႇတႆး။ ဝၼ်းၼၼ်ႉ မၼ်းၵုမ်ႇလၢတ်ႈဝႃႈ သီႇပေႃႉၵျွၵ်ႉမႄးသူ ပဵၼ်ႁိုဝ်ၽွင်ႈဢႃႈ။ ၵဝ်ထၢမ်သူ သူဢမ်ႇတွပ်ႇလႃႈ။ သီႇသႅင်ႇပၢင်လွင်း သူဢမ်ႇႁဵတ်း မိူဝ်းၵႂႃႇၵႅတ်ႇၶႄ၊ မိူင်းပၢႆးၽႆႇၶုၼ် တၢႆၵူႈဝၼ်းၼႆႉ သင်သူဢမ်ႇၵႂႃႇၵႅတ်ႇၶႄ မိူင်းတႆးပွတ်းၸၢၼ်းဢၼ်ၼၼ်ႉ။ တၢင်းၽိတ်းတူဝ်ၵဝ်ႇ ဢမ်ႇႁတ်းလၢတ်ႈ ၵႂႃႇလၢတ်ႈသႂ်ႇတၢင်းၽိတ်းပိူၼ်ႈတိၵ်းတိၵ်း။ မီးၵူၼ်းၸႂ်ၵူဝ်း ၸႂ်ၵူဝ်း သမ်ႉၸႂ်ၵူဝ်းတေႃႇပိူၼ်ႈ သမ်ႉၸႂ်ၵူဝ်းတေႃႇပီႈၼွင်ႉႁဝ်းၼင်ႇၵၼ်။ သမ်ႉႁၵ်ႉပီႈၼွင်ႉ သမ်ႉႁၵ်ႉၸိူဝ်ႉၶိူဝ်း သမ်ႉလွင်ႈၵျွၵ်ႉ လွင်ႈယွၵ်ႇ လွင်ႈၵႅၵ်ႉ သမ်ႉမႃးၸႂ်ႉတေႃႇႁဝ်းပီႈၼွင်ႉၼင်ႇၵၼ်တိၵ်းတိၵ်း။ သမ်ႉၵႂႃႇၸႂ်ႉတေႃႇပိူၼ်ႈ သမ်ႉႁၵ်ႉၸိူဝ်ႉၶိူဝ်း ႁၵ်ႉပီႈၼွင်ႉဝႃႈ ႁၵ်ႉဝၢၼ်ႈမိူင်းဝႃႈ ဢၼ်လူဝ်ႇႁိမ်ၼႂ်းမိုဝ်းပိူၼ်ႈ သမ်ႉဢမ်ႇႁိမ် သမ်ႉမႃးႁိမ်ၼႂ်းမိုဝ်းႁဝ်းပီႈၼွင်ႉၼင်ႇၵၼ်တိၵ်းတိၵ်း။ ဝၼ်းမိူဝ်ႈၼႆႉ ၶူဝ်းလၢႆးၼႆႉ မိူၼ်လုၵ်ႈဢွၼ်ႇ၊ ၶူဝ်းၶဵဝ်ၼႆႉ မိူၼ်ၵူၼ်းလူင်ၼႃႇ။ ၶူဝ်းလၢႆးၼႆႉ မႃးၵဝ်းတင်းပေႃးထွင်ႇ တင်းဝၼ်းတင်းဝၼ်း၊ ၶူဝ်းၶဵဝ်ဢမ်ႇပႆႇႁဵတ်းသင်ၶိုၼ်းၼႆၼႃႇ။ မၼ်းမိူၼ်ၼင်ႇ မိူဝ်ႈပီ 2015 တေႃႇထိုင်ပီ 2021 ၶဝ်ႈတင်း 5 ပီၼႆႉ ၶူဝ်းလၢႆးၼႆႉ ၵဝ်းတင်းပေႃးထွင်ႇ ၽိုတ်ႉၸိပ်ႇႁိမ်ၼႃႈတီႈပေႃးထွင်ႇ သီႇပေႃႉ ၵျွၵ်ႉမႄး ပုင်ႇဝူဝ်း ႁၢႆးၵုၺ် ၵႂႃႇတၢင်းမိူင်းၼွင် မိူင်းၼၢင်း ၵႂႃႇၽႅဝ်တၢင်းၵေးသီး မိူင်းယၢႆးၼႆႉ တၢင်းမိူင်းသူႈၼႆႉ ၶူဝ်းလၢႆးၽိုတ်ႉၸိပ်ႇႁိမ်ၼႃႈတီႈၶူဝ်းၶဵဝ် ထၢင်ႇလဵၵ်းၶူဝ်းၶဵဝ်ထူၼ်ႈၼႃႇ လႅၼ်ၵူၼ်ႇပင်းၵၼ်ၶူဝ်းၶဵဝ် ၶူဝ်းၶဵဝ်ၵေႃႈ SSA သမ်ႉပဵၼ် PI ပိူၼ်ႈၼႃႇ ဢမ်ႇၶႂ်ႈႁဵတ်းတၢင်းၼွင်ႉၼၼ်ႉၼႃႇ ပေႃးႁဵတ်းၵေႃႈ မၼ်းပေႃးၵႂၢမ်းၼၼ်ႉၼႃႇ။ ၶူဝ်းလၢႆးၵဝ်းၼႆႉ ၶဝ်ႈတင်း 5 ပီ ၵဝ်းၼႃႈတီႈ SSA ပေႃးထွင်ႇၼႆႉ မိူဝ်ႈၵဝ်းတင်းသီႇပေႃႉ ၵျွၵ်ႉမႄး ပုင်ႇဝူဝ်း ႁၢႆးၵုၺ် တင်းႁူးသူၼ်ၶဝ် တင်းလွႆႁူၼ်းၶဝ် တင်းမိူင်းၼွင် မိူင်းၼၢင်း တင်း တေႃႇပေႃးႁွတ်ႈထိုင်မိူင်းသူႈ တင်းမိူင်းယၢႆးၼႆႉ ၶူဝ်းလၢႆးမိူဝ်ႈၵဝ်း 5 ပီ မိူဝ်ႈၵဝ်း SSA ပေႃးထွင်ႇၼႆႉ ၼႆႉၵေႃႈ တေတဵမ် 5 ပီထႅင်ႈၼႃႇ။ ၶူဝ်းလၢႆးၵဝ်း တင်းၸၼ်ႉယုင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 ်ႉၼႃႇ ပေႃးဝႃႈတပ်ႉသိုၵ်းၸိုင်ႈတႆး SSA ႁဵတ်းထႅင်ႈၼႆ ပႄႇၼႄတၢင်းၽိတ်းၸိုင်ႈတႆးႁဝ်းၼႃႇ။ ပႄႇၼႄတၢင်းၽိတ်းတပ်ႉသိုၵ်းၸိုင်ႈတႆးႁဝ်းၼႃႇ။ ယႃႇပေၼႄတပ်ႉသိုၵ်းၸိုင်ႈတႆး SSA လၢမ်းတိုၵ်းၶူဝ်းလၢႆးထႅင်ႈၼႃႇ ၼႃႇ။ ၵဝ်ၶႃႈတေပၼ်ႁႅင်း ၵမ်းၼႆႉဝၼ်းၼၼ်ႉၼႆႉ ၵဝ်ၶႃႈဢမ်ႇပၼ်ႁႅင်းတပ်ႉသိုၵ်းၸိုင်ႈတႆး SSA လၢမ်းတိုၵ်းလၢမ်းယိုဝ်းၶူဝ်းလၢႆး ၵဝ်ၶႃႈဢမ်ႇပၼ်ႁႅင်းဝၼ်းၼၼ်ႉတႄႉ။ တႄႇမိူဝ်ႈလဵဝ်ၼႆႉ ၵဝ်ၶႃႈႁူႉဝႃႈ ယွၼ်ႉသင်ထိုင်တီႈပေႃးလႆႈလၢမ်းလႆႈတိုၵ်းလႆႈယိုဝ်း ပေႃးပဵၼ်ၼၼ်ၼၼ်ႉ ၵွပ်ႈပိူဝ်ႈၶဝ်ႁဵတ်းၸိူင်ႉၼႆၶႃႈၼႃႇ။ ပေႃးထွင်ႇပိူၼ်ႈယူႇလီလီ ပိူၼ်ႈၼမ်ၵႂႃႇထႅင်ႈၼႆႉ တိုၵ်းၵၼ်လႄႈၵေႃႈ ပိူၼ်ႈယူႇၵၼ်ၼႆႉ မၼ်းၵိုတ်းၵၼ်ၵူၺ်း။ တႄႇၶူဝ်းလၢႆးတႄႉ ႁဝ်းတေဢဝ်ၶိုၼ်းၼႃႈတီႈၵဝ်ႇႁဝ်း ၼႃႈတီႈမၢႆ 6 ႁဝ်း ၼႃႈတီႈမၢႆ 7 ႁဝ်းဢႃႈ ႁဝ်းတေဢၢၼ်းဢဝ်ၶိုၼ်းဝႃႈ။ ၶူဝ်းလၢႆးၶီႈမႄႈ ၶူဝ်းလၢႆးၶီႈၵူဝ် ၶူဝ်းလၢႆးၶီႈဢုပ်ႇ ၶူဝ်းလၢႆးလူမ်းလူင် ၶူဝ်းလၢႆးဢမ်ႇလႆႈလွင်ႈ ၼႃႈတီႈသူၼၼ်ႉ မၼ်းဢမ်ႇၸႂ်ႈဝႃႈ မီးတီႈၼႆႈၵူၺ်း ဢၼ်ပိူၼ်ႈဢဝ်။ ပေႃးၼင်ႇၵၼ်ၼႆ တေဢၼ်ဢဝ်ၶိုၼ်းႁႂ်ႈလႆႈ ပေႃးတီႈပိူၼ်ႈဢဝ်တႄႉ ဢမ်ႇႁတ်းတၵ်ႉသဵင်။ သမ်ႉမႃးဝႃႈ ဝႃႈၸၢင်ႈဝႃႈ ဝႃႈဢဝ်ၼႃႈတီႈၶဝ်တႄႉ ဢမ်ႇႁတ်းတၵ်ႉသဵင် တေႃႇဝႃႉသင်သေဢိတ်း။ ပူင်ပႃႇၶႅမ်ၼႃးၵွင်းမူး မိူင်းသၼ်ႇမိူင်းတူၼ်ၵေႃႈ ဢမ်ႇႁတ်းတၵ်ႉသဵင်။ ၼၼ်ႉဢမ်ႇႁတ်းတၵ်ႉသဵင်၊ မီးႁိမ်းတိၼ်တႄႉလႅင်းႁွႆႈ ဢမ်ႇႁတ်းတၵ်ႉသဵင်။ ပေႃးတၢင်းၼႆႉ ႁဝ်းပီႈၼွင်ႉၼင်ႇၵၼ် သမ်ႉမႃးတေဢဝ်ၶိုၼ်းတိၵ်းတိၵ်း တေဢၼ်မၢင်ႇၵၼ် တေဢဝ်ၵၼ်တၢႆတိၵ်းတိၵ်း။ လၵ်ႉယိုဝ်းၶူဝ်းၶဵဝ် တင်းဝၼ်းတင်းဝၼ်း ၼႆႉႁႃႉ ပီႈၼွင်ႉတႆး သူဝႃႈ ၶေႃႈလႆႈလီၼႆႉႁႃႉ သိုၵ်းလီ သိုၵ်းၸိူင်ႉၼႆႁႃႉ။ ၼႃႈတီႈမိူင်းတႆးပွတ်းၸၢၼ်း တူၼ်ႈတီးၵေႃႈ ပီႈၼွင်ႉပဢူဝ်းၶဝ် တေမၵ်းမၼ်ႈပဵၼ်ၸႄႈမိူင်းၶဝ်ယဝ်ႉ။ ၶေႃႈလႆႈဢမ်ႇႁတ်းတၵ်ႉသဵင်သင်၊ ၵူၼ်းပၼ်ႁႅင်းၶေႃႈလႆႈၵေႃႈ ဢမ်ႇႁတ်းလၢတ်ႈဢွၵ်ႇ ၵူဝ်ပိူၼ်ႈထၢင်ႇလဵၵ်ႉၶေႃႈလႆႈ။ ပီႈၼွင်ႉပဢူဝ်းၶဝ် တေဢၢၼ်းမၵ်းမၼ်ႈပဵၼ်ၸႄႈမိူင်းပဢူဝ်းၶဝ်ယဝ်ႉ။ ဝဵင်းလူင်တူၼ်ႈတီး တေပဵၼ်ဝဵင်းလူင်ၶွင်ပီႈၼွင်ႉပဢူဝ်းယဝ်ႉ ၼေႃႈ။ ပီႈၼွင်ႉပဢူဝ်းၶဝ် ယိူင်းဢၢၼ်းဝႆႉၼႆႉ ပၢင်လူင် လွႆလႅမ် မိူင်းပွၼ် ႁူဝ်ပူင်း တူၼ်ႈတီး သီႇသႅင်ႇ ပၢင်လွင်း မိူင်းပၢႆး ၽၢႆႇၶုၼ် သီႇၵိပ်ႇ ၼွင်ဢိၼ်းလေး ပီႈၼွင်ႉပဢူဝ်းၶဝ် တေမၵ်းမၼ်ႈပဵၼ်ၸႄႈမိူင်းၶဝ်ယဝ်ႉ။ ၸုမ်းၶူဝ်းလၢႆး သူဢမ်ႇႁတ်းတၵ်ႉသဵင်သင်သေမဵဝ်း၊ ၵူၼ်းဢွၵ်ႇၶၢဝ်ႇပၼ်သူၵေႃႈ ဢမ်ႇႁတ်းလၢတ်ႈသေဢိတ်းသေၶေႃႈ။ ဝၼ်းမိူဝ်ႈၼႆႉ သူပႆႇၵႅတ်ႇၶႄၸွႆႈပဢူဝ်းထႅင်ႈသေၵွၼ်ႇ၊ သူၵူဝ်သိုၵ်းတႆး SSA ၶႃႈ လူင်းၵႂႃႇတၢင်းဢေးတႃႇယႃႇ လူင်းၵႂႃႇတၢင်းၼႂ်းၵႄႈၵၢင် ၵႄႈၵၢင်သိုၵ်းမၢၼ်ႈၼႆႉ သိုၵ်းပဢူဝ်း တၢင်းၼွင်ဢိၼ်းလေး ၼွင်ႁၢႆးယႃႈၼႆႉ တႆးႁဝ်းၼမ်ၼႃႇ။ ပေႃးဝႃႈသိုၵ်းတႆးလူင်းလႆႈၼၼ်ႉ တၢင်းၼၼ်ႉတႆးတေၵိုၼ်း။ ၵွပ်ႈၼၼ် သူၵူဝ်သိုၵ်းတႆးႁဝ်းလူင်းၵႂႃႇလႆႈတၢင်းၼၼ်ႉ။ သူဢွၼ်ၵၼ်တင်းပျီႇတူႉၸိတ်ႉပဢူဝ်းဢေႃႈ တင်းမၢၼ်ႈဢေႃႈ ဢွၼ်ၵၼ်ႁႄႉၼႃႈဝႆႉ တင်းဢေးတႃႇယႃႇၶဝ် တင်းၸဝ်ႈၵႂၢင်တေႃႇၼႆႉ ၶူဝ်းလၢႆးဢေႃႈ ၸုမ်းပျီႇတူႉၸိတ်ႉဢေႃႈ သိုၵ်းမၢၼ်ႈဢေႃႈ ႁႄႉတၢင်းသိုၵ်းတႆးႁဝ်းဝႆႉတၢင်းၼႆႉ။ မွၵ်ႈၼႆႉၵေႃႈ ၵူၼ်းဢွၵ်ႇလၢႆးၵၢၼ်လၢႆးသူတ်ႇ ၵူၼ်းလၢတ်ႈၵၢၼ်မိူင်း ၼမ်ပႆႇမီးတၢင်းပွင်ႇၸႂ်ၵေႃႈ ပွင်ႇဝႃႈ ၵူၼ်းၵေႃႉၼၼ်ႉ မၼ်းၸႂ်ႈႁဵတ်းၵၢၼ်တႃႇၸိူဝ်ႉၶိူဝ်း တႃႇၸိူဝ်ႉၸၢတ်ႈၶႃႈ ပီႈၼွင်ႉၵူၼ်းမိူင်းတႆးႁဝ်း။ ၼႃႈတီႈၶူဝ်းလၢႆးတႄႉ မၼ်းၸႂ်ႈတေလႆႈမႃးၶႅၼ်ႇၼႃႈတီႈၵျေႃႇၵႂၢင်ႇတေႃႇၵူၺ်းၶႃႈလူး။ ယဝ်ႉ ၼႃႈတီႈၵျေႃႇၵႂၢင်ႇတေႃႇၼႆႉ မၼ်းမီးၼႃႈတီႈၶူဝ်းလၢႆး ၶဝ်ပေႃးသုမ်းမူတ်းယဝ်ႉ။ မိူဝ်ႈလဵဝ် ၶဝ်ယူႇၼၼ်ႉ ၼႃႈတီႈသိုၵ်းမၢၼ်ႈဢေႃႈ။ ၵွပ်ႈပိူဝ်ႈဝႃႈ ၼိူဝ်သၢၼ်လွႆတၢင်းႁွင်ႇ ဝဵင်းပႃႉထူးၼႆႉ မၼ်းပဵၼ်သၢၼ်လွႆႁႄႉၵင်ႈဝႆႉ တိူင်းပႃႉထူးသိုၵ်းမၢၼ်ႈ။ ဢၼ်ၶူဝ်းလၢႆးယူႇမိူဝ်ႈလဵဝ် ဢဝ်ႁူမ်ႇလူမ်ႈမိူဝ်ႈလဵဝ် ပိုတ်ႇပၢင်တိုၵ်းယႂ်ႇမိူဝ်ႈလဵဝ်ၼႆႉ ၶူဝ်းလၢႆးႁဵတ်းၵၢၼ်ပၼ်မၢၼ်ႈ ႁဵတ်းၵၢၼ်ပၼ်ပဢူဝ်း PNO သူၶႂ်ႈႁူႉၵေႃႈ ႁဵတ်းသင်လႄႈ သူဢွၵ်ႇလၢႆးသူတ်ႇလၢႆးသူ လၢတ်ႈၵၢၼ်ဝၢၼ်ႈၵၢၼ်မိူင်း သူဢမ်ႇလႆႈၽႅၼ်ႇသေဝႃႈ ပိုၼ်ႉတီႈမိူင်းတႆး ဢွင်ႈတီႈၼႆႉ မၼ်းပဵၼ်ဢွင်ႈတီႈၽႂ်။ ပေႃးတႆးယူႇၼႆ မၼ်းတေပႄႉပုၼ်ႈၸိူင်ႉႁိုဝ်၊ ပေႃးတႆးဢမ်ႇယူႇ မၼ်းတေသုမ်းပုၼ်ႈၸိူင်ႉႁိုဝ်ၼႆ သူပေႃးဢမ်ႇမေႃလႆႈၽႅၼ်ႇသေ လၢတ်ႈပၼ်ၵူၼ်းမိူင်းႁႃႉ။ ၵဝ်ၶႃႈလၢတ်ႈပၼ်ၵူၼ်းမိူင်းၼႆႉ ပေႃးၵူၼ်းမိူင်းလႆႈၽႅၼ်ႇၵၢၼ်မိူင်းၼႆ ၵူၼ်းမိူင်းပိူၼ်ႈပွင်ႇၸႂ်ၵမ်းလဵဝ်ဝႃႈ ဢၢႆႈတႆးဢွၼ်ႇမၼ်းလၢတ်ႈတီႈၵျေႃႇၵႂၢင်ႇတေႃႇၼႆႉ ပေႃးဝႃႈတပ်ႉသိုၵ်းၸိုင်ႈတႆးႁဝ်းယူႇလႆႈၸိုင် မၢၼ်ႈလႄႈတင်းသိုၵ်းပျီႇတူႉၸိတ်ႉပဢူဝ်းၼႆႉ ၶဝ်တေမီးလွင်ႈလႆႈၵူဝ်လႆႈႁႄ ဢမ်ႇမီးလွင်ႈမၼ်ႈၸႂ် တႃႇတေမၼ်ႈၵိုမ်းလႆႈယဝ်ႉလႄႈ ၵွပ်ႈၼၼ်လႄႈ ၶဝ်ၵူဝ် SSA ၼႆႉလူင်းမႃးၼႆ သူဢမ်ႇမေႃထတ်းထွင်တူၺ်းႁႃႉ။ ၵွပ်ႈဝႃႈ ပေႃးဝႃႈမီးၸုမ်းၶူဝ်းလၢႆးယူႇဝႆႉၼႆ ၶူဝ်းလၢႆးယူႇမႃးတင်ႈတႄႇပၢၼ်ၶုၼ်ပွၼ်သၼဵၼ်း ပၢၼ်ၸဝ်ႈၵၢၼ်းၸဵတ်းပုၼ်ႉ တေႃႇထိုင်မႃးပၢၼ်မိူဝ်ႈပီ 2021 ၼႆႉ ၶူဝ်းလၢႆးဢမ်ႇႁဵတ်းသင်ပၼ်သေမဵဝ်း ႁဵတ်းႁႂ်ႈသိုၵ်းပဢူဝ်း ပျီႇတူႉၸိတ်ႉပဢူဝ်းၼႆႉ ယိင်ႈယႂ်ႇမႃး ယိင်ႈယႂ်ႇမႃး ၵူႈဝၼ်းၵူႈဝၼ်း တင်းပွတ်းတွၼ်ႈၼၼ်ႉ။ လုၵ်ႉဢဝ်တီႈၵျွၵ်ႉတလုင်းသေ ၶႂၢၵ်ႈဢႃႇၼႃႇမႃးၽႅဝ်ပင်းတလႃႉပုၼ်ႉၵွၼ်ႇ ပဢူဝ်းၶဝ် သူၶႂ်ႈႁူႉၵေႃႈ။ ၸိူင်ႉၼႆ ၸွင်ႇသူႁူႉ သူဢမ်ႇတွၼ်ႉလၢတ်ႈသေပွၵ်ႈ။ ပေႃးသူလၢတ်ႈၵႂႃႇၼႆ ၸိုဝ်ႈသဵင်ၶူဝ်းလၢႆးတေလူႉၼၼ်ႉၼႃႇ သူဢမ်ႇႁတ်းတၵ်ႉသဵင် ဢမ်ႇႁတ်းတၵ်ႉသဵင်။ သူလူဝ်ႇဢဝ်တၢင်းၽိတ်းၶူဝ်း သူလူဝ်ႇဢဝ်တၢင်းၽိတ်း ႁႃတၢင်းၽိတ်း တပ်ႉသိုၵ်းတႆး SSA ပွတ်းႁွင်ႇၵူၺ်း။ သူဢမ်ႇႁတ်းတၵ်ႉသဵင် ပေႃးဝႃႈၼႃႈတီႈသူတႄႉ သူဢမ်ႇႁတ်းတၵ်ႉသဵင်။ ဢဝ်လွႆႁေႃႈၶိုၼ်ႈၵႃး လွႆႁေႃႈၶိုၼ်ႈၵႃး ႁေႃႈၶိုၼ်ႈၵႃး ပဵၼ်ၵၢၼ်သိုၵ်းၼၼ်ႉတႄႉ ပိူၼ်ႈႁေႃႈၵေႃႈ ႁဝ်းသုမ်းၵေႃႈဢမ်ႇၸႂ်ႈ။ တေႃႈၼင်ႇၸုမ်းသူမီးပဵၼ် 20 30 ၼႆႉ ပိူၼ်ႈၺွပ်းၸေႃသႂ်ႇၶျွၵ်ႉပွၵ်ႉၼၼ်ႉၵေႃႈ တၢင်ႇၼႆသူၼၼ်ႉ ၸွင်ႇႁႃၼေႃႈ။ ပေႃးမၢင်ႇသႄႉၼႄၵၼ် လွင်ႈၸိူဝ်းမၼ်းပွင်လွင်ႈသင် သိုၵ်းလွႆ လိုပ်ႈႁေႃႈၶိုၼ်ႈၵႃး ႁဝ်းၵေႃႈ လိုပ်ႈႁေႃႈၶိုၼ်ႈၵႃးၶိုၼ်းၼေႃႈ။ ဢၢႆႈငိူဝ်ႉ ၼေႃႈ။ မႃးပႆႇဢဝ်ၸိုဝ်ႈသဵင်ၵူၼ်းမိူင်းပူးလူင်မႃးလူး။ မိူဝ်ႈလဵဝ် ၵူၼ်းမိူင်းပူးၼႆႉ ပိူၼ်ႈဢဝ်ၶူဝ်းလၢႆးသူၼႆႉ ပီႈၼွင်ႉၵူၼ်းမိူင်းတႆးၶႃႈၼႃႈ ၶဝ်လႆႈလၢတ်ႈပၼ်ထႅင်ႈမဵဝ်းၼိုင်ႈၼႃႈ။ ၼႂ်းထုင်ႉၼွင်ႁၢႆးယႃႈၼႆႉ ဝၢၼ်ႈတႆးႁဝ်းၶႃႈၼမ်ၼႃႇ။ ၵူၺ်းၵႃႈ ပဢူဝ်း PNO ၶဝ် ပိူၼ်ႈမီးၽႅၼ်ၵၢၼ်ဢူမ်ဢိုၼ်တႆးပႅတ်ႈ။ ဝၢၼ်ႈတႆးၼႆႉ မွၵ်ႇပီၼႄႇ လိၼ်လမ်ၼႄႇ ပၢင်ၵၢၼ်းၼႄႇ ၵႂႃႇၼင်ႇပုၼ်ႉၼႆႉ ဝၢၼ်ႈတႆးႁဝ်းၼမ်မႃးၼမ် တင်းၼွင်ႁၢႆးယႃႈၼႆႉ ၸဝ်ႈသိုၵ်းၶဝ် ဢမ်ႇၵႂႃႇတိုၵ်းသူၼ်းသေပွၵ်ႈ ဢမ်ႇၵႂႃႇတူၺ်းထိုင်သေပွၵ်ႈ။ မိူင်းပၢႆးၽၢႆၶုၼ် ၵူႈပွၵ်ႈၼႆႉ ၼၢင်းမွၵ်ႇၸမ်ၶမ်းၶဝ်ၵေႃႈ ႁွင်ႉၽဵင်းၵွမ်ႈၽႅဝ် မိူင်းပၢႆးၽၢႆၶုၼ်ၼႆႉ တႆးႁဝ်းၼမ်မႃးၼမ် မိူဝ်ႈပၢၼ်ၸၢႆးသၢႆမႃးႁေႃတိုၵ်ႉႁိူင်းၼၼ်ႉ။ ၵူၺ်းၵႃႈ ၸုမ်းၸဝ်ႈသိုၵ်း ဢမ်ႇၵႂႃႇတူင်ႉၼိုင်သေပွၵ်ႈ။ ၼႃႈတီႈၵေႃႈ ဢမ်ႇၸႂ်ႈၼႃႈတီႈၽႂ်တင်းၼၼ်ႉ။ ၵွပ်ႈသင်ဢႃႈ ၵွပ်ႈသင် ၸဝ်ႈသိုၵ်းဢမ်ႇၵႂႃႇလႃႇ။ ၵွပ်ႈပိူဝ်ႈဝႃႈ ပေႃးၵႂႃႇၵေႃႈ မၼ်းပၼ်ၽွၼ်းလီတႃႇမၢၼ်ႈ၊ ပေႃးၵႂႃႇၵေႃႈ တေၸၢင်ႈပၼ်ၽွၼ်းလီတႃႇတႆးၵူၺ်းလႄႈ ဢမ်ႇပၼ်ၽွၼ်းလီတႃႇမၢၼ်ႈလႄႈ ၶဝ်ဢမ်ႇၵႂႃႇၶႃႈ။ ပေႃးဝႃႈၶဝ်ၵႂႃႇ ၶဝ်လႆႈဢဵၼ်ႁႅင်းတင်းၼမ်တင်းလၢႆ ယဝ်ႉၵေႃႈ တေမုင်ႈၼႃႈၸူးလူင်းၵႂႃႇ ႁူဝ်မိူင်း မိူင်းမၢၼ်ႈၵမ်းလဵဝ်ဢႃႈ။ ပေႃးၶဝ်ၵႂႃႇၼႂ်းပၢင်လွင်းၼႆႉ ပၢင်လွင်းၼႆႉ မၼ်းတေသုင်လူင်သေ ၼေႇပျီႇတေႃႇ တပ်ႉတိူင်းသိုၵ်းမၢၼ်ႈ ဢၼ်ယႂ်ႇသုတ်းၵေႃႈ မီးတီႈတိၼ်လွႆ တၢင်းတူၵ်းပၢင်လွင်းပုၼ်ႉ။ ၼႆႉ ၵူၼ်းမိူင်းတႆး လဵပ်ႈႁဵၼ်းၵၢၼ်မိူင်း ၵူၼ်းမိူင်းတႆး လၢတ်ႈၵၢၼ်ၶၢဝ်ႇ မီးၽႂ်ႁူႉႁႃႉ လွင်ႈၸိူဝ်းၼႆႉ ၶဝ်ဢမ်ႇလၢတ်ႈပၼ်သေပွၵ်ႈ။ ၼႆႉ တီႈၵဝ်ၶႃႈမႃးလၢတ်ႈတႄႉပၢၼ်ၼႆႉ ႁႂ်ႈၵူၼ်းမိူင်းတႆးပွင်ႇၸႂ်ဝႃႈ ၸုမ်းၸဝ်ႈသိုၵ်းၶဝ်ၼႆႉ မၼ်းယဵၼ်းပဵၼ်ၵႂႃႇၸုမ်း BGF ယဝ်ႉ။ ဢမ်ႇၸႂ်ႈ PDF ၼႃႇ BGF ၼႃႇ။ ၸုမ်းၸဝ်ႈသိုၵ်းၶဝ်ၼႆႉ ပဵၼ်တပ်ႉသိုၵ်းတီႈၵိၼ်ၸၢင်ႈမၢၼ်ႈသေ ႁဵတ်းၵၢၼ်ပၼ်မၢၼ်ႈယဝ်ႉ။ ပဵၼ်တပ်ႉပဝ်ႉလႅၼ်လိၼ်ၸွမ်းမၢၼ်ႈၵႂႃႇယဝ်ႉ။ ၵွပ်ႈၼၼ်လႄႈ ဝၼ်းမိူဝ်ႈၼႆႉ တီႈၸဝ်ႈသိုၵ်း ၶတ်းၸႂ်ပိုတ်ႇပၢင်တိုၵ်းယူႇၵူႈဝၼ်းၼႆႉ ပဵၼ်ပၢင်တိုၵ်း ၵႅတ်ႇၶႄၸွႆႈၼႃႈတီႈမၢၼ်ႈၵူၺ်း။ တၢင်းၵျွၵ်ႉၵူႇဢၢင်ႇတေႃႇၼႆႉ မၼ်းတေတိုၵ်းႁဵတ်းသင်၊ မၼ်းတေတိုၵ်းႁဵတ်းသင်။ ၼႃႈတီႈၵဝ်ႇမၼ်း တမ်ႇပႃႇလႆႈၶိုၼ်းတင်းသဵင်ႈ သမ်ႉတေၵႂႃႇတိုၵ်းတၢင်းၵျွၵ်ႉၵူႇဢၢင်ႇတေႃႇ မၼ်းၵေႃႈတိုၵ်းႁႃတၢႆသင်။ မၼ်းၵႅတ်ႇၶႄပၼ်ၽႂ်ၶႃႈ။ ပေႃးဢမ်ႇၵႅတ်ႇၶႄပၼ်ၼႃႈတီႈပဢူဝ်း တင်းၼႃႈတီႈမၢၼ်ႈ မၼ်းတေၵႅတ်ႇၶႄပၼ်ၽႂ် ၸုမ်းၶူဝ်းလၢႆး။ ဢဝ်ၸိုဝ်ႈၼႃႈတိူဝ်ႈဝႃႈ ၶူဝ်းလၢႆးၼႆသေ တၢင်းလင်မၼ်းသမ်ႉပဵၼ်မၢၼ်ႈၼႆ ပဵၼ် PNO ၶဝ်ယူႇၸွမ်း။ ဢဝ်ၸိုဝ်ႈသဵင်ၶူဝ်းလၢႆးဢွၵ်ႇသေ ၵႅတ်ႇၶႄၼႃႈတီႈ PNO ၵႅတ်ႇၶႄၼႃႈတီႈတိူင်းသိုၵ်းမၢၼ်ႈ ပႃႇထူႇၼႆႉ ၵူၼ်းလဵၼ်ႈၵၢၼ်မိူင်း ၵူၼ်းထတ်းသၢင်ၵၢၼ်မိူင်းၶဝ် ၵူၼ်းႁူႉၵၢၼ်မိူင်းၵၼ် ပိူၼ်ႈႁူႉၵၼ်တင်းသဵင်ႈတင်းမူတ်းယဝ်ႉ။ လွင်ႈၼႆႉ မီးၵူၼ်းငိူဝ်ႈၸိူင်ႉတႆးႁဝ်းၶႃႈၼႆႉၵူၺ်း ဢမ်ႇႁူႉတီႈပွင်ႇမၼ်းဝႃႈ ၸႂ်ႈသိုၵ်းၶဝ်ၼၼ်ႉ ႁဵတ်းသင်လႄႈ တေမႃးၵဝ်းတၢင်းပွတ်းတွၼ်ႈၼႆႉ တိၵ်းတိၵ်း ႁဵတ်းသင်တေမႃးၵဝ်းတိၵ်းတိၵ်း ႁဵတ်းသင်လႄႈ တေမႃးၵဝ်းမႃးႁႄႉၵင်ႈတၢင်းၼႆႉတိၵ်းတိၵ်း။ ၵူၼ်းမိူင်းတႆးႁဝ်းၶႃႈ ဢမ်ႇမီးၽႂ်ႁူႉၶႃႈ လွင်ႈၸိူဝ်းၼႆႉ ဢမ်ႇပႆႇမီးၽႂ်လၢတ်ႈၼႄၶႃႈ ၼႃႈ ပီႈၼွင်ႉၵူၼ်းၶိူဝ်းတႆးႁဝ်း။ ၶူဝ်းၶဵဝ်မၢဝ်းလူး လႆႈထွၼ်ပႆပွတ်းႁွင်ႇ တီႈၺွပ်း ၶူဝ်းၶဵဝ်ၼႆႉ ၵဝ်ၶႃႈဢမ်ႇလႆႈမႆႈၸႂ်ၶႃႈ။ ဢၼ်သူဝႃႈ ပိူၼ်ႈၺွပ်းၵၼ်ၵေႃႈလႆႈ သူမိူဝ်းလႆႈတူၺ်း ၵဝ်ၶႃႈဝႃႈၼႃႇ၊ မႃးၸွမ်းၵဝ်လႄႈ ႁဝ်းမိူဝ်းၸွမ်းၵၼ် ၵဝ်ၶႃႈဝႃႈၼၼ်။ လွင်ႈပိူၼ်ႈသႄႉၼႄပီႈ ပေႇဢဝ်သႂ်ႇၸႂ်ၶႃႈ ပီႈယိၼ်းၸူမ်းၶွပ်ႈၸႂ်တႄႉတႄႉၶႃႈ။ ဢေႃႈၶႃႈ ၸႂ်ၶႃႈ ဢမ်ႇလူဝ်ႇသႂ်ႇၸႂ်ၶႃႈၼေႃႈ။ ဝၼ်းမိူဝ်ႈၼႆႉ ၶဝ်မႃးသၢင်ႈလင်ၼႆ ပၢၼ်တီႈၶဝ်သႄႉၼႄတပ်ႉသိုၵ်းတႆးဝႆႉၼၼ်ႉၶႃႈၼႃႇ၊ ၶဝ်သႄႉၼႄတပ်ႉသိုၵ်းၸိုင်ႈတႆး SSA ၶႃႈ။ ဢူၺ်း သႄႉတၢင်းမၼ်းၼၼ်ႉ ပေႃးဝႃႈတၢင်းသိုဝ်ႈမၼ်းၼႆႉ ႁဝ်းၶႃႈလူဝ်ႇလႆႈယုၵ်ႉယွင်ႈတပ်ႉသိုၵ်းၸိုင်ႈတႆး SSA ႁဝ်းၶႃႈၵွၼ်ႇၶႃႈ။ ၵဝ်ၶႃႈယွမ်းႁပ်ႉဝႃႈ ၶဝ်ၸဝ်ႈၼႆႉ ပဵၼ်တပ်ႉသိုၵ်းတီႈၵႅၼ်ႇၶႅင် တွၼ်ႈတႃႇပေႃႈမႄႈၵူၼ်းမိူင်းတႆး ပိုင်ႈဢိင်လႆႈတႄႉတႄႉဢႃႈ။ တေႃႇသူႈၵူႈၽၢႆႇ လႆႈတေႃႇသူႈၵူႈႁူးၵူႈတၢင်း လႆႈတေႃႇသူႈၶိုၼ်း ၵူၼ်းၸိူဝ်ႉၶိူဝ်းလဵဝ်ၵၼ်ၶိုၼ်းထႅင်ႈ။ ၶဝ်ၸဝ်ႈၼႆႉ လႆႈတေႃႇသူႈတင်းၼမ်တင်းလၢႆ။ ၵူၺ်းၵႃႈ ၵူၼ်းမိူင်းတႆးႁဝ်းသမ်ႉ ငိူဝ်ႈၼမ် ဢမ်ႇပွင်ႇၸႂ်ပၼ်လွင်ႈၵွၼ်ႇတေႃႇသူႈၵၼ် ၶဵင်ႇတႃႉၼႆႉ တွၼ်ႈတႃႇတပ်ႉသိုၵ်းတႆး SSA ၶဝ်ၵေႃႈယုမ်ႇယမ်ၸႂ်သိုၵ်းတီႈလူမ်းလူင် ဢမ်ႇႁဵတ်းသင်ဝၼ်းဝၼ်း ၵႂႃႇၶၢႆထူင်လူမ်းဝႆႉ ဢမ်ႇႁဵတ်းသင် တႅင်ႇတူဝ်တႅင်ႇၼႃႈၼႆႉ ႁဵတ်းထၢင်ႇႁဵတ်းၽၢင်ၵၼ်ၼၼ်ႉၵူၺ်း ဢမ်ႇႁဵတ်းသင်သေမဵဝ်း။ သင်ဝႃႈၶႂ်ႈတိုၵ်းဢဝ်ၼႃႈတီႈၵဝ်ႇၶိုၼ်းၵေႃႈ တိုၵ်းၼႃႈတီႈ တီႈဢၼ်မီးၼႂ်းမိုဝ်းပိူၼ်ႈဢွၼ်တၢင်းၵွၼ်ႇလႄႈ။ ပေႃးတေမၢင်ႇလၢတ်ႈလွင်ႈၼႃႈတီႈၵဝ်ႇၼႆ ၼႃႈတီႈၵဝ်ႇ SSA ၼႆႉ ၽႅဝ်ႁူဝ်မိူင်း ၽႅဝ်မိူင်း ၽႅဝ်ၵႂႃႇတၢင်းမိူင်းပၢၼ်ႇပုၼ်ႉၵွၼ်ႇၼေႃႈ။ ၼႆႉၶႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼႃႈ။ ၵွပ်ႈပိူဝ်ႈၸိူင်ႉၼၼ် မႂ်းၵေႃႈၶႃႈ တေလၢတ်ႈၼႄပၼ် ႁႂ်ႈပေႃးလႆႈၸႅင်ႈလႅင်းဢိတ်းၼိုင်ႈၼေႃႈ။ တီႈၼႂ်းတိူင်းပႃႉထူးသိုၵ်းမၢၼ်ႈၼႆႉ တိူင်းသိုၵ်းမၢၼ်ႈၼႆႉ ၵိုတ်းထႅင်ႈတိူင်းပႃႉထူး ဢၼ်တီႈမၢၼ်ႈၵိုမ်းမၢၼ်ႈၵႅၼ်ႇ ၵိုတ်းထႅင်ႈတိူင်းၼႆႉ တိူင်းလဵဝ်ၵူၺ်း တိူင်းပႃႉထူးၼႆႉၵူၺ်း ၼႃႈ။ ယဝ်ႉၵေႃႈ တီႈၼႆႈၼႆႉၼႆႉ မၼ်းမီးလွင်ႈယႂ်ႇၸိူင်ႉၼႆ မၼ်းမီးလွင်ႈယႂ်ႇ တီႈဝႃႈ တိူင်းသိုၵ်းမၢၼ်ႈၼႆႉ တင်းသိုၵ်းပဢူဝ်း PNO ၼႆႉ ၶဝ်လႆႈပဵၼ်ဢူၺ်းလီၵၼ် ၶၢမ်ႇပဵၼ်ၶၢမ်ႇတၢႆၸွမ်းၵၼ်မႃး ပၢၼ်သိုပ်ႇပၢၼ်ဢႃႈ PNO တင်းသိုၵ်းမၢၼ်ႈၼႆႉ။ ၵွပ်ႈၼၼ် မိူဝ်ႈလဵဝ်ၼႆႉ ၶဝ်ယူႇၸပ်းၵၼ်ဝႆႉ ၼႃႈ ယူႇၸပ်းၵၼ်ဝႆႉ။ တီႈၶဝ်ယူႇၸပ်းၵၼ်ဝႆႉၼႆႉ ၶဝ်ပဵၼ်လႅၵ်ႈလၢႆႈၸွႆႈထႅမ်ၵၼ်လႆႈမႃးတႃႇသေႇ ၵႂႃႇမႃးလႆႈတႃႇသေႇ။ ၵွပ်ႈၼၼ် သင်ဝႃႈသိုၵ်းတႆးၶႃႈ လူင်းၵႂႃႇယူႇၸွမ်းၼႂ်းပိုၼ်ႉတီႈၼၼ်ႉၼႆၸိုင် လွင်ႈၵၢၼ်တူင်ႉၼိုင် လွင်ႈၵၢၼ်ၶွၼ်ႈႁႅင်းၵႄႈၵၢင် PNO လႄႈ သိုၵ်းမၢၼ်ႈၼႆႉ တေၸၢင်ႈမီးလွင်ႈယၢပ်ႇၽိုတ်ႇ။ ဢၼ်တီႈပဢူဝ်း တေၶႂ်ႈမၵ်းမၼ်ႈပဵၼ်ၸႄႈမိူင်းပဢူဝ်း ဝဵင်းလူင်တူၼ်ႈတီးၼႆႉၵေႃႈ ပဢူဝ်းၵေႃႈ တေၸၢင်ႈႁၢင်ႇၵႆတၢင်းယိူင်းဢၢၼ်းၶဝ်ၵႂႃႇပႅတ်ႈ။ သင်ဝႃႈသိုၵ်းတႆးၶႃႈ ဢမ်ႇၸၢင်ႈၵႂႃႇတူင်ႉၼိုင်ၼႂ်းပွတ်းတွၼ်ႈၼၼ်ႉၼႆၸိုင် လွင်ႈၼႃႈၵၢၼ်တၢင်းငၢၼ်း ၵၢၼ်ႁၢင်ႈႁႅၼ်းၶဝ်ၼၼ်ႉ မၼ်းတေၸၢင်ႈဢွင်ႇမၢၼ် ၼႆႉ ပဢူဝ်းတင်းမၢၼ်ႈၶဝ် ၶဝ်ႁဵတ်းၵၢၼ်ၵၼ်ဝႆႉ။ ၵွပ်ႈပိူဝ်ႈၸိူင်ႉၼၼ် ၸဝ်ႈယွတ်ႈသိုၵ်းၼႆႉ မၼ်းပဵၼ်ၵူၼ်းတီႈႁဵတ်းၵၢၼ်ပၼ် ၵဝ်ၶႃႈတေဢမ်ႇလၢတ်ႈၸိုဝ်ႈမၼ်းတင်းသဵင်ႈၼေႃႈ၊ ၵဝ်ၶႃႈတေလၢတ်ႈၸိုဝ်ႈႁွင်ႉဝႃႈ ၵူၼ်းတီႈၸႂ်ႉၵိၼ်ၸဝ်ႈသိုၵ်းယူႇမိူဝ်ႈလဵဝ်ၼႆႉ ၸိုဝ်ႈႁွင်ႉဝႃႈ ၶုၼ်မိၼ်း၊ ၶုၼ်မိၼ်းၼႆႉၼႃႇ။ ၵဝ်ၶႃႈတေဢမ်ႇသႂ်ႇတၢင်းပၢႆမၼ်းၼႃႇ။ ၸဝ်ႈယွတ်ႈသိုၵ်းၼႆႉ မၼ်းႁဵတ်းၵၢၼ်ပၼ်ၶုၼ်မိၼ်း ပဵၼ်ၸဝ်ႈၶိူဝ်းမၢၼ်ႈ တီႈယူႇၼႂ်းပဢူဝ်း၊ ၸဝ်ႈၶိူဝ်းပဢူဝ်း ယူႇမိူင်းမၢၼ်ႈမႃး၊ ဢမ်ႇၼၼ်ၵေႃႈ ၸဝ်ႈၶိူဝ်းမၢၼ်ႈၼႆႉ ယူႇၼႂ်းပဢူဝ်း။ ၸဝ်ႈယွတ်ႈသိုၵ်းဝၼ်းမိူဝ်ႈၼႆႉ မၼ်းႁဵတ်းၵၢၼ်ပၼ်ၶုၼ်မိၼ်း ၵွပ်ႈပိူဝ်ႈဝႃႈ မၼ်းႁဵတ်းၵၢၼ်ပၼ်ၶုၼ်မိၼ်းလႄႈ မၼ်းၸင်ႇတေလႆႈၸွႆႈၵၢၼ်ၵႅတ်ႇၶႄပၼ် ၼႃႈတီႈၶုၼ်မိၼ်းၼႆႉ တင်းၼႃႈတီႈမၢၼ်ႈ ပႃႉထူးလႄႈတင်း ၵျွၵ်ႉတလူင်း။ မွၵ်ႈၼႆႉၵူၺ်း သူဢမ်ႇပႆႇလဵပ်ႈႁဵၼ်းႁူႉပွင်ႇလႅင်းၸႂ်လႅင်းၵေႃႈ ၵဝ်ဝႃႈသူငိူဝ်ႈၼၼ်ႉ သူလႄႈ ဢေႃႈ ၶႃႈၶုၵ်းၶဝ်ႇဝႆႈယွမ်းႁပ်ႉၵႂႃႇၼေႃႈ။ တၢင်းငိူဝ်ႈသူငိူဝ်ႈမွၵ်ႈၵိူဝ်ၵူၼ်းတႆးႁဝ်းၵမ်ႈၽွင်ႈ သူဢမ်ႇႁၼ်သေဢိတ်းႁႃႉလွင်ႈၼႆႉ။ သူဢမ်ႇဢဝ်မၢၵ်ႇတႃၵၢၼ်မိူင်းသေတူၺ်းၸိူင်ႉႁိုဝ်။ ႁဵတ်းသင်လႄႈ ၶူဝ်းလၢႆးၶဝ် ၸင်ႇပေႉမႃးၶႅၼ်တႄႉၶႅၼ်ဝႃႈ ၸင်ႇပေႉမႃးၶၢမ်ႇလိပ်းၶၢမ်ႇတၢႆ တႅၼ်းတၢင်ပၼ် ပွတ်းတွၼ်ႈတၢင်း တွင်ႇၼီႇ ဢေးတယႃႇ ပၢင်တလႃႉ ပႃႉထူး ႁဵတ်းသင်ၶူဝ်းလၢႆးၶဝ်သမ်ႉ ၸင်ႇပေႉမႃးၶႅၼ်တႄႉၶႅၼ်ဝႃႈ။ ပေႃးတၢင်းၼမ်ႉမူၶဝ် ၼမ်ႉၸၢင်ႈၼႆႉ သင်ဝႃႈ တၢင်းတပ်ႉသိုၵ်းတႆး SSA ယူႇၼႆၸိုင် ၶဝ်တေဢမ်ႇပေႃးႁတ်းၵဝ်းၵႃႈႁိုဝ်၊ ၵွပ်ႈပိူဝ်ႈဝႃႈ ၶဝ်ဢမ်ႇပေႃးလႆႈမႆႈၸႂ်ၵႃႈႁိုဝ်၊ ၶဝ်မႆႈၸႂ်ၵေႃႈ တေပဵၼ်ၵႂၢင်းႁိူဝ်းမိၼ်သိုၵ်းမၢၼ်ႈ တီႈၼမ်ႉၸၢင်ႈဝႆႉ ၼႃႈ။ တူၺ်းလႄႈ တၢင်းၼႆႉ ၶဝ်တေဢမ်ႇႁတ်းတိုၵ်းတႄႉတႄႉ၊ တႄႇၶဝ်တေၵႂႃႇသႂ်ႇႁႅင်းၾႆးတိုၵ်းတႄႉတႄႉဝႃႈၼႆ တၢင်းတူၵ်း တၢင်းၵျွၵ်ႉၵူႇဢၢင်ႇတေႃး။ ၵွပ်ႈပိူဝ်ႈမၼ်းပဵၼ်ၼႃႈတီႈၼႆႉ ပဵၼ်ၼႃႈတီႈသၢမ်ၸုမ်းယူႇၸွမ်းၵၼ်ဝႆႉ။ ၸုမ်းၼိုင်ႈၵေႃႈ ၸုမ်းၶူဝ်းလၢႆး၊ ၸုမ်းသွင်ၵေႃႈ သိုၵ်းမၢၼ်ႈ၊ ၸုမ်းသၢမ်ၵေႃႈ PNO ပဢူဝ်း။